ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတရႃႇပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈ ဢွၼ်ၵၼ် ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇလႄႈ ပိၵ်ႉပတူ ဢပႄႇသီႇၽုမ်ႇမိ ပဵၼ်ၶမ်ႈၶိုၼ်းဝၼ်းလိုၼ်းသုတ်းၼႆလႄႈ ယွၼ်ႉပိူဝ်ႈၼၼ်ၼႆၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉၶိုၵ်ႉၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၼၼ်ႉလႄႈ ႁဝ်းပေႃးတေလႆႈထွမ်ႇ ပွင်ႇၸႅင်ႈလႅင်းသႂ်ၼႆၵေႃႈ ပိူဝ်ႈ ႁဝ်းၵေႃႈတေလႆႈထွမ်ႇ ဢၼတ်ႉတ ဢၼတ်ႉတ ၵူႈၶိင်ႇၵူႈၶၢဝ်းယၢမ်းၼႃႇ။ ၵွပ်ႈပိူဝ်ႈ တိုၵ်းသွၼ်ၵမ်ႇမထၢၼ်းႁဝ်းၼႆႉၼႆၵေႃႈ ဢဝ်ဢၼတ်ႉတဝိပတ်ႉသၼႃႇ မိူၼ်တီႈၵၢတ်ႇၵူႇၼႆႉၼႆၵေႃႈ ဢွၼ်တၢင်း တီႈပေႃႈဝုၼ်ထဵဝ် လႆႈမႃးတင်ႈ တႄႇတၢင်းဢွၼ်တၢင်းသုတ်း ၸွင်းဢွၼ်တၢင်း ဝတ်ႉဢွၼ်တၢင်းသုတ်း ၼႃႇ တီႈမီးတီႈ ဢၼ်ႁဝ်းလႆႈဢွၼ်ၵၼ်ၼင်ႈယူႇ သၢင်ႈတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းမိူင်းတႆးပွတ်းၸၢၼ်း ၵေႃႈပဵၼ်တီႈၼႆႈ ၼမ်ႇပၢတ်ႈၼိုင်ႈၼႆႉ။ သွင်မႃးၼႆႉၵေႃႈ ဝတ်ႉပႃႇ ဢၼတ်ႉတဝိပသ်သၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး ဢၼ်ၼႆႉၵေႃႈ ပဵၼ်တီႈၼမ်ႇပၢတ်ႈသွင်ၼႃႇ။ ၵေႃႈၼႆ သၢမ်မႃး တီႈပွတ်းဢွၵ်ႇၶူင်းၼၼ်ႉၼႆႉၵေႃႈ ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ၵိုင်ႇဝၢၼ်ႈလူမ်း ၸႄႈဝဵင်းတႃႈၶီႈလဵၵ်း ၸႄႈတွၼ်ႈၵဵင်းတုင် ၼႆႉပဵၼ်မိူင်းတႆးပွတ်းဢွၵ်ႇၶူင်း။ သမ်ႉပေႃႇၵိူတ်ႇၶိုၼ်ႈမႃးထႅင်ႈ တၢင်းမိူင်းတႆးပွတ်းဢွၵ်ႇၶူင်း တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၽြႃးထၢတ်ႈၸွမ်ၼၢၵ်ႈ မၼ်းၵေႃႈဢိူင်ႇမိူင်းလင်း ဝဵင်းၵဵင်းတုင်ၼႆႉ ဢၼ်ၼႆႉၵေႃႈပဵၼ်မိူင်းတႆးပွတ်းဢွၵ်ႇၶူင်းၼႆႉ။ ၼႂ်းဢၼတ်ႉတႁဝ်းၼႆႉ ၼႆႉၵေႃႈ ၽုတ်းပေႃႇဢွၵ်ႇမႃးယဝ်ႉ သီႇတီႈ သီႇဢွင်ႈတီႈၼႆႉ သင်ႇတၵႃႇႁဝ်းၶဝ် လႆႈၵႂႃႇ ၵေႃႈႁႂ်ႈႁဝ်းတွင်းဝႆႉလီလီ တင်း ထမ်ႈပွင်ႇ ၼၼ်ႉၼႆႉၵေႃႈ ၸဝ်ႈသုၼၼ်ႇတႃႇ ႁႂ်ႈမၼ်းၸဝ်ႈဢွၼ်ႁူဝ်ဝႆႉ တၢင်ႇတြႃးၼႂ်းဝႃႇၼႆႉၵေႃႈ ဢွၼ်ၶတ်းၸႂ် တီႈဝၢၼ်ႈပူင်းလဝ်းၼႆႉၵေႃႈ ဢုပ်ႇၵၼ်ၼၼ်ႉလႄႈ တီႈလႆႈႁဵတ်းမိူဝ်ႈလႂ် မႃးၸွႆႈၵၼ် သင်ႇၶႃႇႁဝ်းၶဝ်ၵေႃႈ သင်ဝႃႈလႆႈၵႂႃႇယဝ်ႉ ၼႂ်းမိူင်းပွတ်းဢွၵ်ႇၶူင်းၼႆႉၵေႃႈ ယႃႇပေလိုမ်း ၵႂႃႇဝႄႈၵႂႃႇထၢမ်တူၺ်း ၵွပ်ႈပိူဝ်ႈမၼ်းတိတ်းၼႄၸၢပ်ႈ ပေႃးတႃႈၶီႈလဵၵ်းၼႆႉ တိတ်းၼႄၸၢပ်ႈမႄႈသၢႆ လုၵ်ႉဢဝ်တီႈၶူဝ်မႄႈသၢႆမႃးတႄႉၵေႃႈ ၸႂ်ႉၶၢဝ်းယၢမ်း 15 မိၼိတ်ႉၵူၺ်းၼႃႇၵေႃႈ ၸႂ်ႈဝႃႈၵႆယဝ်ႉၼၼ်ႉၵေႃႈ သင်လႆႈႁွင်ႉၼွင်ၶဵဝ်ၼႆႉ ၼႂ်းႁူၺ်ႈလွႆၼၼ်ႉ မၼ်းမီးၼွင်ယႂ်ႇယႂ်ႇဝႆႉ ပေႃးပုၼ်ႈထဵဝ်ႈ ၵႂႃႇႁၼ်ၼႆႉ တၢင်ႇၸိုဝ်ႈဝႆႉဝႃႈ ၼွင်ၶဵဝ် ၵွပ်ႈပိူဝ်ႈၼွင်မၼ်းၶဵဝ်ၼႆႉလႄႈ ၸင်ႇလႆႈႁွင်ႉဝႃႈ တၢင်ႇၸိုဝ်ႈၼွင်ၶဵဝ်။ ဢမ်ႇၸႂ်ႈၼွင်ၶဵဝ်တၢင်း ၵႂႃႇတၢင်းမၼ်းတလေးပုၼ်ႉ ဢမ်ႇၸႂ်ႈၼၼ်ႉၵေႃႈ ဢမ်ႇၸႂ်ႈၼွင်ၶဵဝ်တီႈဢၼ်ယူႇၼႂ်းမိူင်းပဵင်းၼၼ်ႉ ဢမ်ႇၸႂ်ႈၼၼ်ႉၵေႃႈ မၼ်းပဵၼ်ၼွင်ၶဵဝ်ၼႆႉ ႁွင်ႉၵပ်းၸိုဝ်ႈၼွင်မၼ်း ဢၼ်တၵႃႇႁဝ်းၶဝ်မၢင်ၵေႃႉၵေႃႈ လႆႈၵႂႃႇႁွတ်ႈၵႂႃႇထိုင် မႃးၵေႃႈမီး မၢင်ၵေႃႉယင်းပႆႇႁွတ်ႈပႆႇထိုင် မၢင်ၵေႃႉၵေႃႈလႆႈထွမ်ႇဢဝ်ၼႂ်းၽဵတ်ႉလႄႈသင် လႆႈထွမ်ႇဢဝ်ၼႂ်းယူႇထုပ်ႉၼၼ်ႉလႄႈသင်ၵၼ်ၼၼ်ႉ ၵေႃႉၵေႃႈလႆႈထွမ်ႇတြႃး ယင်းပႆႇလႆႈထူပ်းလႆႈၺႃး ပႆႇလႆႈၵႂႃႇထိုင် ၼႆၵေႃႈမီး။ ႁဝ်းဝႃႈ ပေႃးမိူင်းတႆးပွတ်းဢွၵ်ႇၶူင်းၼႆၵေႃႈ တၢင်းၵဵင်းတုင်ၼၼ်ႉၵေႃႈ လုၵ်ႉဢဝ်တီႈ ၼႂ်းဝဵင်းၵႂႃႇၵေႃႈ ၵွပ်ႈပိူဝ်ႈသဵၼ်ႈတၢင်းပိူၼ်ႈသိူဝ်ႇမူတ်းယဝ်ႉဢႃႈ ၼၼ်ႉၵေႃႈ သဵၼ်ႈတၢင်းၵေႃႈလီယူႇ။ မၼ်းပဵၼ်တီႈၵွင်းမူး ၸမ်ၵွင်းမူး တီႈဢၼ်မီးၸိုဝ်ႈသဵင် မိူၼ်ၼင်ႇၵွင်းမူးမူၺ်ႇတေႃႇၵတ်ႉၵူႇ မိူၼ်ၼင်ႇ တီႈဝၢၼ်ႈပူင်းလဝ်းၼႆႉ မၼ်းယူႇၸမ်တီႈၼၼ်ႈ ႁွၼ်တၢင်းတီႈထိုင် ၵပႃႇဢေးၼႆႉ ႁွင်ႉဝႃႈ ထၢတ်ႈၸွမ်လွႆးၼႆႉၼႃႇ။ ၵပႃႇဢေး ထၢတ်ႈၸွမ်လွႆးၼႆႉ မၼ်းမီးမူၺ်ႇတေႃႇ မီးသဵၼ်ႈၶူၼ်ႁူဝ်ပုတ်ႉထၽြႃးပဵၼ်ၸဝ်ႈႁဝ်း မီးဝႆႉသၢမ်သဵၼ်ႈ ပဵၼ်တီႈထွတ်ႈတီႈမျၢတ်ႈ။ ၸင်ႇဝႃႈ ပေႃးဝႃႈၵႂႃႇထိုင်ၵဵင်းတုင်ၼႆႉ ပေႃးဢမ်ႇပႆႇႁွတ်ႈထၢတ်ႈၸွမ်လွႆး ဢမ်ႇပႆႇႁွတ်ႈၵပႃႇဢေးၼႆႉတႄႉၵေႃႈ ဢမ်ႇပႆႇႁွတ်ႈထိုင်ၵဵင်းတုင်တႄႉဝႃႈ။ ၵွပ်ႈပိူဝ်ႈတီႈၼၼ်ႈ မၼ်းပဵၼ်တီႈဢွင်ႈတီႈမျၢတ်ႈ တီႈထွတ်ႈတီႈမျၢတ်ႈ တီႈၽြႃးပဵၼ်ၸဝ်ႈႁဝ်း ယၢမ်ႈၵႂႃႇယူႇ ယၢမ်ႈၵႂႃႇ မိူဝ်ႈၶိင်ႇၼၼ်ႉ ၶၢဝ်းယၢမ်းၼႂ်းမိူင်းၵဵင်းတုင်ၼႆႉ ၼမ်ႉထူမ်ႈမူတ်းမူတ်း ၼမ်ႉထူမ်ႈသဵင်ႈသဵင်ႈ။ ဝၢႆးသေၼၼ်ႉမႃး ပေႃးၼမ်ႉႁႅင်ႈမႃးယဝ်ႉၼႆၵေႃႈ မၼ်းၸင်ႇတေပဵၼ်ဝၢၼ်ႈပဵၼ်မိူင်းမႃး မိူၼ်ၼင်ႇမေႃၶၢင်ဝႆႉ တီႈဝဵင်းၵဵင်းတုင်ၼၼ်ႉ ၵေႃႈလႆႈဝႃႈပဵၼ်တီႈထွတ်ႈတီႈမျၢတ်ႈဢၼ်ၼိုင်ႈ တီႈထၢတ်ႈၸွမ်လွႆးၼၼ်ႉ။ လုၵ်ႉဢဝ်ၼႂ်းဝဵင်းမႃးၵေႃႈ တေမီးမွၵ်ႈၵႃႈ ၼမ်ၼမ်ၵေႃႈ ပေႃးႁေႃႈၵႃးထိူင်းဢိတ်းၼိုင်ႈၵေႃႈ 20 မိၼိတ်ႉ၊ ပေႃးဝႆးဢိတ်းၼိုင်ႈၵေႃႈ မွၵ်ႈ 15 မိၼိတ်ႉၵေႃႈထိုင် တီႈၵပႃႇဢေး။ ၵွပ်ႈပိူဝ်ႈမၼ်းယူႇၸမ်တီႈၼၼ်ႈၼႃႇ ႁွင်ႉဝႃႈထၢတ်ႈၸွမ်ၼၢၵ်ႈ ႁွင်ႉဝႃႈဝၢၼ်ႈလူမ်းဝၢၼ်ႈတႅၼ်ၼႆႉ။ သင်ဝႃႈႁဝ်းလႆႈမိူဝ်းႁွတ်ႈထိုင်တီႈၼၼ်ႈ ႁဝ်းမီးဝႆႉၵေႃႉပီႈၼွင်ႉတၢင်းပုၼ်ႉ သင်ဝႃႈၶႂ်ႈႁဵတ်းၵၢၼ်တြႃးၼႆၵေႃႈ တေမီးတီႈၼၼ်ႈတီႈၼိုင်ႈ။ သင်ဝႃႈတႃႈၶီႈလဵၵ်းၼႆၵေႃႈ ၵမ်ႈၼမ်တႄႉ ၸဝ်ႈႁဝ်းတေယူႇဝႆႉတီႈတႃႈၶီႈလဵၵ်း လႄႈၵေႃႈ ၼႂ်းဝႃႇဢသင်ၵေႃႈ မၼ်းပႆႇတဵမ်ထူၼ်ႈလီငၢမ်းတိူဝ်ႉၼႆလႄႈ ၵေႃႈယူႇဝႆႉတီႈၼၼ်ႈ သွၼ်တြႃးဝႆႉတီႈၼၼ်ႈ။ ၼႂ်းဝႃႇတႄႉၵေႃႈ ႁဝ်းၵေႃႈပိုတ်ႇ 3 လိူၼ် သင်ဝႃႈသၢင်ႇထုၵ်ႇသၢင်ႇတေႃႇ ပေႃးႁဝ်းလႆႈမိူဝ်းဢႅဝ်ႇမိူဝ်းလဵၼ်ႈတၢင်းမိူင်းထႆးၼႆၵေႃႈ မိူဝ်းဝႄႉမိူဝ်းၸၢင်ႈမိူဝ်းႁဵပ်ႇႁဵၼ်းတူၺ်း လၢႆးၸၢင်ႈလၢႆးတိူဝ်းလၢႆးၵမ်ၵေႃႈ မၼ်းပဵၼ်ဢၼ်လဵဝ်ၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇဝႃႈ တီႈဢၼ်ႁဝ်းလႆႈမႃးပိုတ်ႇ ၼင်ႇႁိုဝ်လႄႈ ပိူၼ်ႈပေႃး ႁဝ်းပေႃးတေလႆႈၶဝ်ႈၸႂ်ငၢႆႈလႄႈ ဢၼ်ၵၢၼ်ႁဝ်းႁဵတ်းၵၢၼ်ဢၼတ်ႉတၼၼ်ႉ ႁဝ်းၵေႃႈသႂ်ႇၸိုဝ်ႈဝတ်ႉ ႁဝ်းၵေႃႈႁွင်ႉဝႃႈ ဢၼတ်ႉတ။ ပဵၼ်ပေႃးဝၼ်းတီႈႁဝ်း ဢွၼ်တႄႇတင်ႈမႃး ႁွင်ႉဝႃႈ ဢၼတ်ႉတဝိပတ်ႉသၼႃႇ။ ယူႇလၢႆဝတ်ႉႁဝ်း ၵူႈတီႈၵူႈတၢင်းၼႆႉၵေႃႈ ႁွင်ႉၸွမ်းၸိုဝ်ႈဢၼတ်ႉတ မၼ်းတေလႆႈပွင်ႇၸႅင်ႈလႅင်းၸႂ်ငၢႆႈ။ မိူၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈထွမ်ႇဢၼတ်ႉတၼႆႉတႄႉ ထွမ်ႇပေႃးဢမ်ႇပေႉထွမ်ႇဢႃႈ။ ၵွပ်ႈပိူဝ်ႈတြႃးၼႆႉၵေႃႈ မၼ်းၵေႃႈ တီႈယဝ်ႉယဝ်ႉမၼ်းၼႆႉၵေႃႈ မၼ်းၵေႃႈႁၢင်ႈပဵၼ်တီႈဢၼတ်ႉတ ယဝ်ႉတီႈဢၼ်ႁဝ်းမေႃပွႆႇဝၢင်း ဢမ်ႇလူဝ်ႇလႆႈယိုတ်းယပ်းၵပ်းမၼ်ႈဝႆႉဢၼ်လႂ် ႁႂ်ႈႁဝ်းမေႃပွႆႇဝၢင်း။ ၵွပ်ႈပိူဝ်ႈႁဝ်းယိုတ်းယပ်းၵပ်းမၼ်ႈဝႆႉမႃးႁိုင်ၼႃႇယဝ်ႉၼႆႉ လႆႈလႄႈ ၵေႃႈတေလႆႈၵႆႉၵႆႉထွမ်ႇ ၵႆႉၵႆႉလႆႈယိၼ်းဢၼတ်ႉတၼႆႉ တီႈၵႃႈတြႃးႁူဝ်လႂ်ႁူဝ်လႂ် ပွၵ်ႈလႂ်ၵမ်းလႂ်ၼႆႉၵေႃႈ ၼင်ႇပေႃးဝုၼ်ႁဝ်းႁေႃးမႃးၵေႃႈ မိူၼ်ၼၼ်ၼၼ်ႉၵေႃႈ ဢၼ်မၼ်းၸဝ်ႈပိဝ်သႃႇသၼႃႇ ၼႂ်းမိူင်းထႆးမႃးၼႆႉၵေႃႈ ၶေႃႈတွၼ်ႈဢၼ်လႂ်ၼႆႉ မၼ်းပဵၼ်ဢၼတ်ႉတ မၼ်းမီးပဵၼ်ဢၼတ်ႉတတႄႉတႄႉ လူပ်းပၢႆဢၼတ်ႉတတႄႉတႄႉ။ ၵွပ်ႈၼၼ်လႄႈ မၼ်းလူဝ်ႇၸႂ်ႉၶၢဝ်းယၢမ်းသင်ၵႃႈႁိုဝ်ယဝ်ႉၼႆႉ ၵူၺ်းၵႃႈ ႁဝ်းလူဝ်ႇမီးလွင်ႈတၢင်းႁတ်းႁၢၼ်လႄႈ ႁတ်းႁဵတ်းႁႂ်ႈလႆႈၼႃႇ။ ပေႃးႁဵတ်းလႆႈၵေႃႈ ထိုင်ႁွတ်ႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈ ထိုင်ၼႆႉ ၵမ်းလိုၼ်းသုတ်းမႃးတႄႉၼႆႉၵေႃႈ ႁဝ်းဝႃႈၵူႈၵေႃႉၵေႃႈ ၼႂ်းၸူဝ်ႈဢၼ်ႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇ ႁဝ်းဢွၼ်ၵၼ်လႆႈႁဵတ်းမႃး ယၢဝ်းၶၢဝ်းႁိုင် လွင်ႈတႃႇၼ သီႇလလႄႈသင်ၼႆႉ လွင်ႈၼွၼ်းဝတ်ႉၼွၼ်းဝႃး ၼွၼ်းၵျွင်းလႄႈသင် ၶဝ်ႈၵမ်ႇမထၢၼ်းလႄႈသင်ၸိူဝ်းၼႆႉ ႁဝ်းၵေႃႈ ၵူႈၵေႃႉၵေႃႈ ပေႃးၶႂ်ႈႁူႉၸၵ်းသဵၼ်ႈတၢင်းၼိပ်ႉပၢၼ်ႇ ၶႂ်ႈပိုတ်ႇၽတူၼိပ်ႉပၢၼ်ႇ ၶႂ်ႈပိၵ်ႉဢပႄႇသီႇၽုမ်ႇမိၵၼ် ၵူႈၵေႃႉ ယုမ်ႇယမ်ဝႃႈ ၵေႃႉလႂ်ၵေႃႈ ၶႂ်ႈႁဵတ်းတြႃး ၶႂ်ႈလႆႈတြႃးၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇတေလႆႈမီးပၢင်ပိုတ်ႇၵမ်ႇမထၢၼ်းၼၼ်ႉၼႃႇ။ ပေႃးဝႃႈမႃးၽွမ်ႉႁူမ်ႈၵၼ်ၼႆၵေႃႈ မၼ်းၵႂႃႇၸွမ်းၵၼ်ငၢႆႈ မၼ်းပဵၼ်ဢၼ်လဵဝ်ၵၼ်ၼၼ်ႉၼႃႇ။ ႁဝ်းပဵၼ်ႁိုဝ်လႃႇ ႁဝ်းပဵၼ်ဢၼတ်ႉတ ၵေႃႉသွင်ၵေႃႉ 10 ၵေႃႉ ၸိူင်ႉၼႆ။ ပေႃးႁဝ်းမႃးယူႇၸွမ်းၵူၼ်းၼမ် ပိူၼ်ႈႁႂ်ႈပဵၼ်ဢၼတ်ႉတၼႆၵေႃႈ မၼ်းၵေႃႈတေပဵၼ်ဢၼတ်ႉတပႅတ်ႈ။ ဢၼ်လႂ်ၼမ်ၵေႃႈ ဢၼ်ၼၼ်ႉပေႉ။ ပေႃးဢတ်ႉတၵႄႇ ဢတ်ႉတၼမ်ၼႆႉ ဢၼတ်ႉတၵႄႇ ႁႂ်ႈမၼ်းယဵၼ်းပဵၼ်ဢတ်ႉတၼႆၵေႃႈ ၵွပ်ႈပိူဝ်ႈၼၼ် ဢၼ်လႂ်ၼမ်ၵေႃႈ ႁဝ်းလူဝ်ႇႁႃၼၼ်ႉ ႁဝ်းလူဝ်ႇႁႃတၢင်းၵတ်းယဵၼ် ဢၼ်လႂ်တီႈမၼ်းသုၵ်ႉယုင်ႈ ဢၼ်လႂ်တီႈမၼ်းဢူၼ်မေႃး ဢၼ်လႂ်တီႈမၼ်းႁဵတ်းႁႂ်ႈႁဝ်းၸႂ်ၵတ်းယဵၼ် တူဝ်ၵတ်းယဵၼ် ႁဵတ်းႁႂ်ႈႁဝ်းမီးၸႂ် လေႃးၽ တေႃးသ မေႃးႁ မႃႇၼ တိတ်ႉထိယႂ်ႇၵေႃႈ ႁဝ်းလူဝ်ႇဝႄႈၼင်ႇၵဝ်ႇ။ ပေႃးတေႁဵတ်းႁႂ်ႈမၼ်းမီးလွင်ႈတၢင်းသုၵ်ႉယုင်ႈ သုၵ်ႉၸႂ်ယူႇ ဢမ်ႇႁဵတ်းႁႂ်ႈၵတ်းယဵၼ်ၸႂ်လႆႈၼႆတႄႉၵေႃႈ ႁဝ်းၵေႃႈသမ်ႉလူဝ်ႇမီးၺၢၼ်ႇပိင်ႇၺႃႇ ႁဝ်းဝူၼ်ႉထတ်းသၢင်တူၺ်း တီႈလႂ်လႄႈ ႁဵတ်းႁႂ်ႈႁဝ်းၸႂ်ၵတ်းယဵၼ်လႆႈ ႁဵတ်းႁႂ်ႈႁဝ်းလေႃးၽယွမ်းလူင်း တေႃးသယွမ်းလူင်း ၸိူင်ႉၼႆ ႁဵတ်းႁႂ်ႈႁဝ်းႁူႉၼမ်ႉႁူႉတူဝ်လႆႈၼႆၵေႃႈ ႁဝ်းၵေႃႈသမ်ႉလူဝ်ႇလိူၵ်ႈဢဝ်ၼင်ႇၵဝ်ႇ။ ၵွပ်ႈပိူဝ်ႈပိူၼ်ႈဢမ်ႇပင်ၶပ်ႉ ပိူၼ်ႈဢမ်ႇၸႂ်ႈၸီႉသင်ႇႁဝ်း ဢမ်ႇၸႂ်ႈမိူၼ်ဢႃႇၼႃႇသိုၵ်းလႄႈ ဢမ်ႇႁဵတ်းဢမ်ႇလႆႈ ဢမ်ႇၼင်ႈဢမ်ႇလႆႈၵေႃႈ ဢမ်ႇဝႃႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလိူၵ်ႈၵိူတ်ႇၼႆႉ လိူၵ်ႈဢမ်ႇလႆႈ၊ ႁဝ်းၵိူတ်ႇမႃးပဵၼ်သင်ၼႆႉ ႁဝ်းဢမ်ႇလိူၵ်ႈလႆႈ။ ၵူၺ်းၵႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ၊ မၼ်းမီးတီႈႁဝ်း၊ ႁဝ်းတေၵႂႃႇၼႄးပိူၼ်ႈဢမ်ႇလႆႈ။ ၶွင်ႁဝ်းယွၼ်းၼိပ်ႉပၢၼ်ႇ ၼိပ်ႉပၢၼ်ႇ ႁဝ်းၵေႃႈယွၼ်းယူႇၵူႈသိၼ်ႈသိၼ်ႈၼႃႇ။ ပေႃးႁဝ်းၵႂႃႇဝတ်ႉၵႂႃႇဝႃး ႁဝ်းၵႂႃႇၵၼ်ႇတေႃး ဝတ်ႉဝႃးၼႆႉၵေႃႈ ၸဝ်ႈၶဝ်ၵေႃႈ ပိူၼ်ႈပၼ်ၼိပ်ႉပၢၼ်ႇႁဝ်း ႁဝ်းၵေႃႈယွၼ်းၼိပ်ႉပၢၼ်ႇ၊ မၼ်းယဝ်ႉတီႈၼိပ်ႉပၢၼ်ႇတိၵ်းတိၵ်းဢႃႈ။ ၵူၺ်းၵႃႈ ၼိပ်ႉပၢၼ်ႇသမ်ႉ တေလႆႈႁဵတ်းၸိူင်ႉႁိုဝ် တေလႆႈၵျၢင်ႉၸိူင်ႉႁိုဝ်လႆႈမိူဝ်းၼႆႉ ဢၼ်ၼၼ်ႉၼႃႇ ဢမ်ႇႁူႉလၢႆးမၼ်းၼႃႇ။ မၼ်းယွၼ်းၵၼ်လႆႈၼႆႉ ၼိပ်ႉပၢၼ်ႇဝႃႈၼၼ်ႉ မၼ်းၸႂ်ႈပဵၼ်မဵဝ်းယွၼ်းလႆႈ ဢမ်ႇပၼ်ၵၼ်လႆႈ။ သင်ဝႃႈပၼ်ၵၼ်လႆႈတႄႉ ၽြႃးပဵၼ်ၸဝ်ႈပၼ်ႁဝ်းမူတ်း ႁဝ်းၵေႃႈတေဢမ်ႇမႃးၵိုတ်းၶၢင်ႉၶမ်ဝႆႉတီႈၼႆႈ။ ႁဝ်းၵႂႃႇၸွမ်းၽြႃးပဵၼ်ၸဝ်ႈမူတ်း တေလႆႈႁဵတ်းလႆႈၵျၢင်ႉလႆႈတိုဝ်းၵမ်ဢဝ်ၼႆႉ တေလႆႈယၢင်ႈၸွမ်းဢရိယမၵ်ႉၵပႅတ်ႇပိူင်ၼႆႉ ပွင်ႇသႅင်လႅင်းၸႂ်ၼႂ်းသဵတ်ႈၸႃႇတြႃးသီႇပိူင် ၼႆႉပဵၼ်သဵၼ်ႈတၢင်း ဢၼ်ယွတ်ႈ ၸင်ႇတေဝႃႈ ဢၼတ်ႉတသုတ်းယွတ်ႈၼၼ်ႉၼႃႇ ပဵၼ်သဵၼ်ႈတၢင်းထိုင်ၸိၵ်းထိုင်ၸွမ်ထိုင်ယွတ်ႈ။ ပေႃးပဵၼ်မဵဝ်းၸဵပ်းၵေႃႈၸဵပ်း ပေႃးသုတ်းပေႃးယွတ်ႈၼၼ်ႉၼႃႇ၊ ပေႃးပဵၼ်မဵဝ်းတုၵ်ႉၶၵေႃႈ သုတ်းပၵ်းသုတ်းပိူင်မၼ်းၼႃႇ။ ၼႂ်းလေႃးၵလူင်ၼၼ်ႉ ယၢမ်ႈတုၵ်ႉၶမိူၼ်တၢၼ်ႇၼႆႉၼႆႉ တၵႃႇႁဝ်းၶဝ်ပႆႇယၢမ်ႈၼင်ႈၼေႃႈ၊ ယၢမ်ႈၼင်ႈ 1 ၸူဝ်ႈမူင်းလႄႈသင် ပႆႇယၢမ်ႈၼင်ႈ ဢီႈပွၵ်ႈၵေႃႈမီးၼႃႇ။ ဢလူဝ်း မၼ်းပေႉမႃးတၢင်းလႂ်ၵေႃႈဢမ်ႇႁူႉ တုၵ်ႉၶၶၢၼ်ၸႂ်ၼႆႉ ၸဵပ်းဝႃႈၸဵပ်း ၶၢၼ်ၸႂ်ဝႃႈၶၢၼ်ၸႂ်ၼႃႇ။ ၵူၺ်းၵႃႈ ပေႃးသမ်ႉႁၢႆမူတ်းၼႃႇ သမ်ႉလီဢၢမ်း ၶွင်ဝႃႈႁဝ်းႁႃမၼ်းၼႃႇၼေႃႈ။ မိူဝ်ႈႁဝ်းႁဵတ်းၵၢၼ်မၼ်းတႄႉ ၸဵပ်းဢေႃႈ တုၵ်ႉၶဢေႃႈ။ ၵူၺ်းၵႃႈ ပေႃးလူင်းၵႂႃႇ သမ်ႉဝဝ်တူဝ်ဝဝ်ၸႂ်။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈႁဝ်းၶႂ်ႈပူၼ်ႉတုၵ်ႉၶၼႆၵေႃႈ ႁႂ်ႈမၼ်းသုတ်းသုတ်း ႁႂ်ႈမူတ်းမူတ်းမႃးသဵင်ႈသဵင်ႈ ယူႇၸွၵ်းလႂ်ၸဵင်ႇလႂ်ၵေႃႈ ယႃႇပေၵႂႃႇၵိုတ်းၵႂႃႇၶၢင်ႉၵႂႃႇၶမ်ဢႃႈ မႃးမူတ်းမူတ်း မႃးသဵင်ႈသဵင်ႈ ႁႂ်ႈမၼ်းၸဵဝ်းမူတ်း ၸဵဝ်းသုတ်း ၸဵဝ်းသဵင်ႈဢႃႈ။ ပေႃးတုၵ်ႉၶသုတ်းၵေႃႈ သုၶၵိူတ်ႇၵမ်းလဵဝ်၊ ပေႃးဢၼိၸ်ႉၸသုတ်းၼႆၵေႃႈ ၼိၸ်ႉၸၼႆႉၵိူတ်ႇၵမ်းလဵဝ်၊ ပေႃးဢၼတ်ႉတသုတ်းၼႆၵေႃႈ ဢမတ ဝႃႈၼႆႉၵိူတ်ႇၵမ်းလဵဝ်။ မၼ်းမီးလွင်ႈတၢင်းသၢၼ်ၶတ်းၵၼ်ဝႆႉၸိူင်ႉၼႆ ၼႂ်းလေႃးၵၼႆႉ။ ၶွင်ဝႃႈ ႁဝ်းၵေႃႈတေလႆႈထွမ်ႇ လႆႈလၢတ်ႈလႆႈႁေႃး ၼင်ႇၵဝ်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ႁဝ်းၵေႃႈယၢမ်ႈလၢတ်ႈယၢမ်ႈႁေႃး ဢဝ်ပေႃးႁဝ်းတေၼွၼ်းၸိူင်ႉၼႆ ဢၼိၸ်ႉၸ တုၵ်ႉၶ ဢၼတ်ႉတ ၸိူင်ႉၼႆ ႁဝ်းၵေႃႈၵႆႉႁဵတ်းယူႇ။ ၵူၺ်းၵႃႈ ဢၼိၸ်ႉၸပဵၼ်သင် တုၵ်ႉၶပဵၼ်သင် ဢၼတ်ႉတပဵၼ်သင်ၼႆႉ ၵေႃႈၼႆၵေႃႈ ယုမ်ႇဝႃႈ ႁဝ်းမႃးၵျၢင်ႉတိုဝ်းၵမ်တြႃး ၵွၼ်ႇထိုင်မႃး 10 ၶိုၼ်းဝၼ်းမိူဝ်ႈၼႆႉတႄႉၵေႃႈ ဢမ်ႇၼမ်ၵေႃႈၵႄႇ ႁဝ်းၵေႃႈတေႁူႉၽွင်ႈဢႃႈ။ ဢၼ်ႁဝ်းဢမ်ႇႁူႉၼႆၵေႃႈ ႁဝ်းၵေႃႈႁူႉမႃးလွႆးလွႆးၼၼ်ႉၼႃႇၼေႃႈ။ ဢၼ်ႁဝ်းႁူႉဢိတ်းဢိတ်း ႁဝ်းၵေႃႈသမ်ႉႁူႉမႃးၼမ်ၼမ်ၼၼ်ႉၼႃႇ။ ဢၼ်ႁဝ်းႁူႉမႃးၼမ်ၼမ်ၵေႃႈ သမ်ႉၶၢၼ်ႉႁူႉတူဝ်ႈတွၼ်းထႅင်ႈ တေႃႇထိုင်ႁဝ်းပေႃးတေလႆႈပူၼ်ႉ ၼႂ်းဢေႃးၶလူင်လၢႆးပူၼ်ႉ မၼ်းတေလႆႈႁဵတ်းၸိူင်ႉႁိုဝ်ပူၼ်ႉ တေလႆႈၵျၢင်ႉတိုဝ်းၵမ်ၸိူင်ႉႁိုဝ်လႆႈပူၼ်ႉၼႆၵေႃႈ ႁဝ်းၵေႃႈယုမ်ႇဝႃႈ ႁူႉယူႇၼႂ်းတူဝ်ၽႂ်သႂ်မၼ်း။ ပေႃးႁဝ်းၶၢမ်ႇလႆႈႁဵတ်းလႆႈတႄႉၼႆ တူၺ်းႁႂ်ႈပေႃးသုတ်းတႄႉၼႆၵေႃႈ မၼ်းၵေႃႈတေသုတ်းတႄႉၼင်ႇၵဝ်ႇ။ ၵွပ်ႈၼၼ်လႄႈ ၼႂ်းလေႃးၵလူင်ၼႆႉ ပေႃးတေဢဝ်ၸွမ်းလေႃးၵဝႃႈတႄႉ မၼ်းသုတ်းဢီႈပွၵ်ႈၼၼ်ႉ မၼ်းပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ပဵၼ်ဢၼိၸ်ႉၸသၽေႃး တိုၼ်းဢမ်ႇမၼ်ႈဢမ်ႇၵိုမ်းလႆႈလႃးလႃး။ ပေႃးယင်းတိုၵ်ႉပၼ်တူင်ႇယူႇ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ။ ပဵၼ်ၵူၼ်းၵေႃႈဢမ်ႇမၼ်ႈၵိုမ်း ပဵၼ်ၽီၵေႃႈဢမ်ႇမၼ်ႈၵိုမ်း ပဵၼ်သၢင်ၵေႃႈဢမ်ႇမၼ်ႈၵိုမ်း မၼ်းတိုၼ်းပဵၼ်ဢၼိၸ်ႉၸပႅတ်ႈသဵင်ႈသဵင်ႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းၵေႃႈတုၵ်ႉၶ ၽီၵေႃႈတုၵ်ႉၶ သၢင်ၵေႃႈတုၵ်ႉၶ သတ်ႉတဝႃႇတင်းမူတ်းတင်းသဵင်ႈၼႆႉ မၼ်းဢပႄႇသီႇၽုမ်ႇမိ ၶႅၼ်းတုၵ်ႉၶလိူဝ်ၵူၼ်းႁဝ်းထႅင်ႈ။ သတ်းတိရိတ်ႉသၢၼ်ႇ ပဵတ်ႉတ ဢသုရၵၢႆႇ ၼႃႇရၢႆး ၸိူဝ်းၼႆႉ ယွၼ်ႉပိူဝ်ႈပဵၼ်ၼၼ်လႄႈ ၸင်ႇဝႃႈပဵၼ်တုၵ်ႉၶၼႆႉ ယွၼ်ႉပိူဝ်ႈဝႃႈ လုၵ်ႉတီႈဢၼ်ဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇတေပဵၼ်တုၵ်ႉၶ။ လုၵ်ႉတီႈတုၵ်ႉၶယဝ်ႉၼႆႉ မၼ်းၸင်ႇတေပဵၼ်ဢၼတ်ႉတ တီႈတႄႉမၼ်းဢုပ်ႉပိူင်ႇလႆႈႁႅၼ်း မီးၽႂ်တေလိူၵ်ႈလႆႈ မီးၽႂ်တႃႇတေႁႂ်ႈမၼ်းမိူၼ်ၸႂ်မိူၼ်ၶေႃးလႆႈၼႆႉ ၽီလႄႈသင် သၢင်လႄႈသင် ၵူၼ်းလႄႈသင် သတ်ႉတဝႃႇတင်းမူတ်းလႄႈ တင်းမူတ်းတင်းပိုၵ်းၼၼ်ႉလႄႈသင်ၼႆႉၵေႃႈ မီးၽႂ်တႃႇတေလိူၵ်ႈလႆႈၼႆႉ ယွၼ်ႉပိူဝ်ႈမၼ်းပဵၼ်သၽႃႇဝဢၼတ်ႉတ တီႈဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈႁဝ်းယင်းတိုၵ်ႉပဵၼ်ၵူၼ်းၼႆႉၼႆၵေႃႈ ႁဝ်းမီးၵႃႈမီးၶၼ် ႁဝ်းမီးသုၼ်ႇမၢၼ် သုၼ်ႇလႆႈသုၼ်ႇပဵၼ် မီးတိုဝ်ႉတၢင်းဢၼ်သင်ႇထုၵ်ႇတႄႉတႄႉ မျၢတ်ႈလိူဝ်သေပိူၼ်ႈသဵင်ႈသဵင်ႈ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ။ ဢၼ်ၽႂ်ဢမ်ႇၶွႆႁဝ်းၼႆႉ ဢမ်ႇမီးၼႃႇ၊ ၽီၵေႃႈၶွႆ သၢင်ၵေႃႈၶွႆဢႃႈ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ။ သတ်ႉတဝႃႇၶဝ်တင်းမူတ်းတင်းသဵင်ႈလႄႈသင် ပဵတ်ႉတ ဢသုရၵၢႆႇ ၼႃႇရၢႆးၼၼ်ႉလႄႈသင်ၵေႃႈ ၶဝ်ၵေႃႈၶႅၼ်းၶွႆႁဝ်းဢႃႈ။ ၵွပ်ႈပိူဝ်ႈမိူဝ်ႈၶဝ်ဢမ်ႇႁူႉၼႆႉ ၶဝ်ႁဵတ်းၵႂႃႇၵႃႈဝႃႈၵႃႈပဵၼ် ၶဝ်ၵေႃႈပဵၼ်သတ်းတိရိတ်ႉသၢၼ်ႇ ၶဝ်ဢမ်ႇၸၢင်ႈလၢတ်ႈၵႂၢမ်းၵႄႈ ၶဝ်ၵေႃႈပဵၼ်ပဵတ်ႉတၸိူဝ်းၼၼ်ႉ။ မၢင်ပွၵ်ႈၶဝ်မႃးပျႃးမႃးၼႄႁဝ်း ထၢင်ႇဝႃႈႁဝ်းတေႁူႉၼႆ ႁဝ်းသမ်ႉၵူဝ်ၶဝ်ဢႃႈ ၶဝ်သမ်ႉပဵၼ်ဢၵုသူဝ်ႇထႅင်ႈၼႆ ၵွပ်ႈပိူဝ်ႈၶဝ်ၶႂ်ႈပူၼ်ႉၼႆၵေႃႈမီးဢႃႈ ၽီၼႆႉ ပဵတ်ႉတၸိူဝ်းၼႆႉ သုရၵၢႆႇၸိူဝ်းၼႆႉ မၢင်ပွၵ်ႈၶဝ်မႃးပျႃးၽၢင်ႁၢင်ႈၼႄႁဝ်းၸိူဝ်းၼႆႉ တီႈတႄႉၶဝ်ဢမ်ႇၸႂ်ႈမႃးလွၵ်ႇႁဝ်းၼင်ႇၵဝ်ႇ ၶဝ်မႃးပျႃးၼႄႁဝ်းဝႃႈ ၶဝ်ၶႂ်ႈပူၼ်ႉ ႁႂ်ႈပၼ်ၵုသူဝ်ႇၶဝ်ၽွင်ႈၼႆ။ ဢၼ်ၼၼ်ႉ ဢၼ်တူၵ်းၼႃႇရၢႆးၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ ၵွပ်ႈပိူဝ်ႈၶဝ်လႆႈႁဵတ်းဢၵုသူဝ်ႇၵၢၼ် မိူၵ်ႈတုၸရိူၵ်ႈဝႆႉ လွင်ႈမၼေႃးတုၸရိူၵ်ႈ ဝၸီႇတုၸရိူၵ်ႈ ၵႃႇယတုၸရိူၵ်ႈ ၵွပ်ႈပိူဝ်ႈၶဝ်ႁဵတ်းလွင်ႈတၢင်းမိူၵ်ႈၼႆႉ ၶဝ်လူင်းတၢင်းတၢႆ၊ ၵွပ်ႈပိူဝ်ႈၶဝ်ဢမ်ႇႁဵတ်းလွင်ႈတၢင်းလီ ၶဝ်ၵေႃႈသမ်ႉလူင်းတၢင်းတၢႆ။ ယွၼ်ႉပိူဝ်ႈၼၼ်ၼႃႇ ဢၼ်ၵႂႃႇပဵၼ်ဢပႄႇသီႇၽုမ်ႇမိၼၼ်ႉ ၵွပ်ႈပိူဝ်ႈၵိူတ်ႇမႃးပဵၼ်ၽဝၵူၼ်းၼႆႉ ႁဵတ်းဝႃႈလွင်ႈလီၼႆႉ ဝူၼ်ႉလီၵေႃႈဢမ်ႇမေႃဝူၼ်ႉဝႃႈ လၢတ်ႈလီၵေႃႈဢမ်ႇမေႃလၢတ်ႈဝႃႈ ႁဵတ်းလီၵေႃႈဢမ်ႇမေႃႁဵတ်းဝႃႈ ယွၼ်ႉပိူဝ်ႈဝႃႈပဵၼ်ၸႂ်တုၸရိူၵ်ႈလႄႈသင် ယွၼ်ႉပိူဝ်ႈလွင်ႈလၢတ်ႈလွင်ႈတၢင်းဢမ်ႇလီလႄႈသင် ယွၼ်ႉပိူဝ်ႈလွင်ႈႁဵတ်းၵၢၼ်လွင်ႈဢၼ်ဢမ်ႇလီၼၼ်ႉလႄႈသင်ၼႆႉ ဢွၼ်ၵၼ်ၵႂႃႇတူၵ်းယူႇၼႂ်းဢပႄႇသီႇၽုမ်ႇမိ။ ယွၼ်ႉပိူဝ်ႈဝႃႈဢမ်ႇႁဵတ်းၵေႃႈပိူင်ၼိုင်ႈ ယွၼ်ႉပိူဝ်ႈဝႃႈႁဵတ်းၼၼ်ႉၵေႃႈပိူင်ၼိုင်ႈ သမ်ႉၵုမ်ႇၵႂႃႇဝူၼ်ႉလွင်ႈဢမ်ႇလီ လၢတ်ႈလွင်ႈဢမ်ႇလီ ႁဵတ်းလွင်ႈဢမ်ႇလီ လွင်ႈဢၼ်လီသမ်ႉဢမ်ႇမေႃဝူၼ်ႉ လွင်ႈဢၼ်လီသမ်ႉဢမ်ႇမေႃလၢတ်ႈ လွင်ႈဢၼ်လီသမ်ႉဢမ်ႇမေႃႁဵတ်းၼႆႉ ၵွပ်ႈပိူဝ်ႈဢမ်ႇႁဵတ်းလွင်ႈလီ လႄႈ ၵွပ်ႈပိူဝ်ႈႁဵတ်းလွင်ႈမိူၵ်ႈၼႆႉ ယွၼ်ႉပိူဝ်ႈၼၼ်လႄႈ ၸင်ႇလႆႈလူင်းၵႂႃႇတၢင်းတႂ်ႈၼႆႉၵေႃႈ ၶဝ်ၵေႃႈပဵၼ်ဢၼ်တုၵ်ႉၶၶၢၼ်ၸႂ် ႁႃမိူဝ်ႈပျေႃႇမိူဝ်ႈမူၼ်ႈ ၸူဝ်ႈလဵတ်ႈမိူဝ်ႈဢွၼ်ႇၵမ်းလဵဝ်ၵေႃႈဢမ်ႇမီး။ ယွၼ်ႉပိူဝ်ႈၼၼ်ၼႆႉ ၶဝ်ၵေႃႈယုမ်ႇဝႃႈ တၢင်းၼႃႈမႃးၼၼ်ႉ သင်ဝႃႈၵေႃႈလႆႈပူၼ်ႉ ၼႂ်းၼႃႇရၢႆးၼၼ်ႉလႄႈသင် လႆႈပူၼ်ႉဢပႄႇသီႇၽုမ်ႇ၊ ၼႂ်းပဵတ်ႉတႃႇၼၼ်ႉလႄႈသင် သင်ဝႃႈလႆႈပူၼ်ႉ ဢသုရၵၢႆႇၼၼ်ႉလႄႈသင် သင်ဝႃႈလႆႈပူၼ်ႉ လွင်ႈဢၼ်ပဵၼ်သတ်ႉတဝႃႇၼၼ်ႉလႄႈသင် တိုၼ်းတေဢမ်ႇႁဵတ်းထႅင်ႈယဝ်ႉ။ လွင်ႈဢၼ်ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼႆႉ ယွၼ်ႉပိူဝ်ႈတူဝ်ၸဝ်ႈၵဝ်ႇ ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီလႄႈ ၸင်ႇလႆႈမႃးၶၢမ်ႇဢၵုသူဝ်ႇ လွင်ႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉ ဢမ်ႇမီးၽႂ်မႃးႁဵတ်းပၼ်ၼႆ။ ဢၼ်ၼႆႉ ၶဝ်ၵေႃႈမုင်ႈမွင်း ၶဝ်လႆႈမႃးၵိူတ်ႇပဵၼ်ၵူၼ်းဝႃႈ။ ၽီၶဝ်သၢင်ၶဝ်ၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးၵႂႃႇယူႇမိူင်းၽီ ၶဝ်ၵေႃႈၶွႆၵူၼ်းႁဝ်းၼင်ႇၵဝ်ႇဝႃႈ။ ဢၼ်လီၶွႆၼႃႇၼႆႉ ၵႃႈပၼ်ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထၼႆႉဝႃႈ။ ၵွပ်ႈပိူဝ်ႈၼႂ်းသႃႇသၼႃႇပုတ်ႉထၸဝ်ႈၼႆႉ မၼ်းမိူၼ်ၼင်ႇၸိူဝ်ႉၽၼ်း၊ ႁဝ်းလူႇတၢၼ်ႇၸိူဝ်ႉ ႁဝ်းႁဵတ်းတၢၼ်ႇၸိူဝ်ႉ မၼ်းသမ်ႉတေလႆႈတၢၼ်ႇတူၼ်ႈဝႃႈ။ လိူဝ်သေမႃးထူပ်းၺႃး သႃႇသၼႃႇပုတ်ႉထၸဝ်ႈ သႃႇသၼႃႇယင်းတိုၵ်ႉႁိူဝ်ႈႁိူင်းပိူင်းသႂ်၊ လွင်ႈတၢင်းဝိပသ်သၼႃႇၼႆႉ ယင်းတိုၵ်ႉၵိုၼ်း ယင်းတိုၵ်ႉမီးၵူၼ်းသူၼ်ၸႂ် ယင်းတိုၵ်ႉမီးၵူၼ်းလၢတ်ႈပၼ်ႁေႃးပၼ်ယူႇလႄႈ မီးၵူၼ်းၶဝ်ႈဢူၵ်းၶဝ်ႈၸႂ်ယူႇလႄႈ ဢၼ်ၼႆႉလႄႈ ၽီၶဝ်ၼႆႉၶွႆၼႃႇ သေလၢႆၼႃႇ လီၶွႆၼႃႇဝႃႈ။ ၵွပ်ႈပိူဝ်ႈၶဝ်တေမႃးထွမ်ႇမႃးသင်ၼႆႉ မၼ်းငၢႆႈငၢႆႈ၊ ၵွပ်ႈပိူဝ်ႈၶဝ်ပႅဝ်ႇပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၼႆႉ မၢင်ပွၵ်ႈလိုမ်းၵႂႃႇ ၽီၼႆႉၵေႃႈ မၢင်ပွၵ်ႈၼႆႉ ၼိုင်ႈ ၽီၶဝ်ၼႆႉ မၢင်ပွၵ်ႈပႅဝ်ႇပူၼ်ႉတီႈ ပေႃးလိုမ်းၵိၼ်ဢႃႇႁႃႇရၵေႃႈမီးဝႃႈ။ ၽီၶဝ်ၼႆႉ ပေႃးတေတၢႆၼႆႉ လိုမ်းၵိၼ်ဢႃႇႁႃႇရဝႃႈ၊ သွင်မႃးၼႆႉ ၵုသူဝ်ႇသဵင်ႈဝႃႈ၊ သၢမ်မႃးၼႆႉ ဢသၢၵ်ႈသုတ်းဝႃႈ။ ပေႃးပဵၼ်ၼၼ် ၶဝ်တၢႆဢႃႈ ၽီၵေႃႈ။ ၽီၶဝ်ၵေႃႈ ၶွႆႁဝ်းၼင်ႇၵဝ်ႇဢႃႈၼႆႉ။ ၵွပ်ႈပိူဝ်ႈၶဝ်ၵေႃႈ ယူႇၼႂ်းမိူင်းၽုင်းၽီၼၼ်ႉ ၵွပ်ႈပိူဝ်ႈမၢင်ပွၵ်ႈမၢင်ၵေႃႉၼႆႉ ၽုင်းတၶူဝ်းၶဝ် ၶဝ်မိူၼ်ၼင်ႇၽီဢၼ်တေလႆႈထူပ်းၺႃး သႃႇသၼႃႇပုတ်ႉထၸဝ်ႈ။ ၽီဢၼ်ၶဝ်လႆႈထူပ်းၺႃး သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈလႆႈၸွႆႈ လိူဝ်ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ပေႃးၶဝ်တၢႆၵႂႃႇယဝ်ႉၼႆၵေႃႈ ၶဝ်ၵေႃႈယူႇၼႂ်းႁေႃ ၼႂ်းႁၢင်ႈ ၼႂ်းႁေႃ ႁၢင်ႈလီႁၢင်ႈငၢမ်း ပဵၼ်ဢၼ်လီၶွႆလီဢႃးမေႃးၼၼ်ႉၼႃႇ။ တွၼ်ႈၼင်ႇၶုၼ်သႄႉၸႃးယင်းၶွႆၼႃႇ ၵွပ်ႈပိူဝ်ႈၶုၼ်သႄႉၸႃး ၶုၼ်မႃႇၶၼႆႉ မိူဝ်ႈၵၢပ်ႈပၢၼ် ဢၼ်မၼ်းလႆႈထၢင်ႇသႅမ်ပၢၼ်ပၢၼ်မီးၼၼ်ႉၼႆႉ ၵွပ်ႈပိူဝ်ႈဢမ်ႇၺႃး ဢမ်ႇထူပ်းၺႃးပုတ်ႉထၸဝ်ႈ ဢမ်ႇထူပ်းၺႃးသႃႇသၼႃႇပုတ်ႉထၸဝ်ႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ၸႃႉပိူၼ်ႈလႆႈထူပ်းၺႃးသႃႇသၼႃႇပုတ်ႉထၸဝ်ႈ ပေႃးတၢႆၵႂႃႇယဝ်ႉၼႆႉ ၵႂႃႇႁွတ်ႈမိူင်းၽီ ၽုင်းတၶူဝ်း ငဝ်းလႅင်းၼႆႉ မၼ်းငဝ်းၼႃႇဝႃႈ။ သၢႆငဝ်း သၢႆပႃႇရမီႇ သၢႆၵုသူဝ်ႇၶဝ်ၼၼ်ႉ ပေႃးႁိူဝ်ႈၵႂႃႇမိူၼ်ၼင်ႇတႃဝၼ်းဝႃႈ။ ၶုၼ်သႄႉၸႃးၼႆႉ မိူၼ်ၼင်ႇလိူၼ်ၵူၺ်းဝႃႈ၊ ပေႃးယူႇၼႂ်းၵႄႈလၢဝ်တႄႉၵေႃႈ လႅင်းဢဝ်ၼင်ႇၵဝ်ႇဝႃႈ။ ပေႃးယူႇၼႂ်းၸုမ်းဢၼ်တီႈၶဝ်လႆႈႁဵတ်းမႃးၸွမ်းၵၼ်ၼႆႉ ဢမ်ႇလႆႈထူပ်းၺႃးသႃႇသၼႃႇပုတ်ႉထၸဝ်ႈတႄႉၵေႃႈ မိူၼ်ၼင်ႇလိူၼ်ယူႇၸွမ်းလၢဝ်ဝႃႈ။ ပေႃးမႃးထူပ်းၺႃးဢၼ်ၽီၶဝ်လႆႈလူႇလႆႈတၢၼ်း လႆႈႁဵတ်းတႃႇၼသီႇလ လႆႈၵျၢင်ႉတိုဝ်းၵမ် တီႈဢၼ်မိူဝ်ႈပၢၼ်ပုတ်ႉထၸဝ်ႈႁဝ်းယင်းတိုၵ်ႉယူႇၼၼ်ႉၵေႃႈ မိူဝ်ႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းယင်းတိုၵ်ႉႁိူဝ်ႈႁိူင်းယူႇၼၼ်ႉ လႆႈဝႃႈၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ႁဝ်းၼႆႉ ပေႃးပဵၼ်ၼၼ်ၼႆ ၽုင်းတၶူဝ်းၶဝ် ငဝ်းၶဝ်ၼႆႉ မိူၼ်ၼင်ႇတႃဝၼ်း၊ ပေႃးတႃဝၼ်းၽုတ်းဢွၵ်ႇမႃးၵေႃႈ လိူၼ်ၼႆႉႁၢႆပႅတ်ႈ။ ၵွပ်ႈပိူဝ်ႈၼၼ် ဢမ်ႇၸၢင်ႈၶဝ်ႈၵၢင်ၵႄႈပိူၼ်ႈဝႃႈ ၶုၼ်မႃႇၶၼၼ်ႉ။ ယွၼ်ႉပိူဝ်ႈၼၼ် ထိုင်ဝၼ်းၼိုင်ႈမႃးၼႆႉ ဢသၢၵ်ႈမၼ်းၵေႃႈ တေသုတ်းသဵင်ႈယဝ်ႉၼႆလႄႈ မၼ်းၸင်ႇတေ တူၺ်းၶဝ်ႈၵႂႃႇၼႂ်းမိူင်းလေႃးၵလူင်ၼႆႉ ၵေႃႈလႆႈမီးၸဝ်ႈမႁႃႇၵတ်ႉသပ ဢၼ်တေလႆႈဢေႇတၵတႃႇ ၼႂ်းထုတင်ႇၵဝတ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်းယုၵ်ႉယွင်ႈဝႃႈ ဢၼ်ယူႇၼႂ်းထိူၼ်ႇၼႂ်းပႃႇ ဢၼ်ၸွမ်းၼႂ်းထုတင်ႇၵဝတ်ႈလႆႈၼႆႉ ၸဝ်ႈမႁႃႇၵတ်ႉသပၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းၸဝ်ႈၼႆႉ ၵႆႉၶဝ်ႈၼိရေႃးထသမႃႇပတ်ႉတိၵ်းတိၵ်းၼႃႇ၊ ၶဝ်ႈ 7 ဝၼ်းၼႃႇ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၼမ်ႉ။ ပေႃးထိုင်မိူဝ်ႈ 7 ဝၼ်းမႃးယဝ်ႉၼႆၵေႃႈ လႆႈဢွၵ်ႇမႃး၊ ပေႃးဢွၵ်ႇမႃး ၸင်ႇတေဝူၼ်ႉဝႃႈ ဢေႃႈ ၼႂ်းဝၼ်းမိူဝ်ႈၼႆႉၼႆႉ ၵဝ်တေၵႂႃႇၶျွတ်ႈၽႂ်ၼေႃႈ၊ ဝၼ်းမိူဝ်ႈၼႆႉ သင်ဝႃႈၵဝ်ၵႂႃႇတုင်းသွမ်းၼႆႉ သင်ဝႃႈပဵၼ်ၵူၼ်းၽၢၼ်ၼႆႉ ပေႃးဝႃႈလႆႈလွင်းသပိတ်ႈၵဝ်ယဝ်ႉၼႆၵေႃႈ တိုၼ်းတေပဵၼ်သထေးမႃး ဝၼ်းၼၼ်ႉၵမ်းလဵဝ်။ ထုၵ်ႇလီပဵၼ်ၶုၼ်ၵေႃႈ ပဵၼ်ဝၼ်းၼၼ်ႉၵမ်းလဵဝ်။ ၼမ်ႉတွၼ်းၽွၼ်းလီ တီႈဢၼ်လႆႈလူႇၸဝ်ႈ ဢၼ်ၶဝ်ႈၼိရေႃးထသမႃႇပတ်ႉၼၼ်ႉ။ ပေႃးမၼ်းဝူၼ်ႉမႃးၸိူင်ႉၼၼ်ၼႆ ၼၢင်းၸုမ်းၽီၶဝ်ၼၼ်ႉ သမ်ႉလႆႈႁူႉ ၵွပ်ႈပိူဝ်ႈ ႁူၶဝ်ပဵၼ်ႁူတိပ်ႉၼႃႇ၊ ၸဝ်ႈႁဝ်းဝူၼ်ႉၸိူင်ႉသမ်ႉႁူႉၼင်ႇၵဝ်ႇၼၼ်ႉ။ ၵမ်းၼႆႉ ၶဝ်ၸင်ႇလႆႈဢွၼ်ၵၼ်လူင်းမႃး ပဵၼ်ၼင်ႇၼၢင်းၽီ ႁဵတ်းႁၢင်ႈလီႁၢင်ႈငၢမ်းမႃး တေမႃးလွင်းသပိတ်ႈၸဝ်ႈမႁႃႇၵတ်ႉသပဝႃႈ။ သူဢမ်ႇပဵၼ်ၽႂ်လႃႇၼႆ ၼႆဝႃႈ။ ၶဝ် ၶဝ်ပဵၼ်ၼၢင်းၽီဢေႃႈ ၼႆ တေလႆႈမႃးလွင်းသွမ်း တေမႃးသႂ်ႇၶဝ်ႈဢၢင်ႈဝၢၼ်ႇ လွင်းသွမ်းပၼ်ၸဝ်ႈႁဝ်းဢေႃႈ။ ဢမ်ႇႁပ်ႉဝႃႈ ၸဝ်ႈမႁႃႇၵတ်ႉသပၼႆႉ တိုၵ်ႉပွၵ်ႈၵႂႃႇၶိုၼ်းဝႃႈ မၼ်းဢမ်ႇၸႂ်ႈပုၼ်ႈသူ ၼႆဝႃႈ။ သူပေႃးပဵၼ်ၶုၼ်ၼၢင်းၽီယဝ်ႉ သူပေႃးပျေႃႇပေႃးမူၼ်ႈယဝ်ႉ သူမႃးႁိမ် ဢလူဝ်ႇပိူၼ်ႈ ၼႂ်းဝၼ်းမိူဝ်ႈၼႆႉၼႆႉ ၵဝ်ဢမ်ႇႁပ်ႉ။ ၶဝ်ၵေႃႈဢမ်ႇယွမ်းဢႃႈ၊ ပေႃးဢမ်ႇယွမ်း မၼ်းလဵတ်းမိုဝ်းသႂ်ႇ၊ ပေႃးလဵတ်းမိုဝ်း ၶဝ်ၵူဝ် ၸဝ်ႈၵတ်ႉသပ ပၢႆႈၵၼ်ၵႂႃႇသဵင်ႈသဵင်ႈ ၼၢင်းၽီၶဝ်ၼၼ်ႉ။ ၵေႃႈလႆႈၵႂႃႇႁွတ်ႈထိုင်တီႈၶုၼ်သႄႉၸႃး ၶုၼ်မႃႇၶၼၼ်ႉ။ ၶုၼ်မႃႇၶထၢမ်ၶဝ် ႁဵတ်းသင်ၼႆ သူၵႂႃႇတီႈလႂ်မႃး။ ႁဝ်းၶဝ်တေဢၢင်ႈတီႈၵႂႃႇ လွင်းသပိတ်ႈ လွင်းၶဝ်ႈ ပၼ်ၸဝ်ႈမႁႃႇၵတ်ႉသပ မၼ်းလိုပ်ႈၶႃႈႁဝ်းၶဝ်။ သူသမ်ႉႁဵတ်းၸိူင်ႉမိူဝ်းလႃႇ၊ ၶႃႈႁဝ်းၶဝ်ႁဵတ်းမိူၼ်ၼႆမိူဝ်း ဢလူဝ်း။ သူဢမ်ႇပေႃးဢမ်ႇလႅတ်းသေဢိတ်းၼႆဝႃႈ။ ၵမ်းၼႆႉ ၶုၼ်ၽီၵေႃႈ လႆႈတိုဝ်ႉတၢင်းဢဝ်လူး ဢဝ်ပႃးၼၢင်းၸုမ်းမၼ်းၼႆႉၵေႃႈ လူင်းမႃး။ ပေႃးလူင်းမႃးယဝ်ႉၼႆ ၶဝ်ၵေႃႈၽၢၼ်ႇႁဵတ်းမိူၼ်ၼင်ႇၵူၼ်းထဝ်ႈ ၵူၼ်းတုၵ်ႉၶၼႃႇ ၽၢၼ်ႇႁဵတ်းဝႆႉ ႁဵတ်းမိူၼ်ၼင်ႇ ႁိူၼ်းၵေႃႈတုၵ်ႉၶ ထဝ်ႈၵေႃႈထဝ်ႈမႃးယဝ်ႉ ပဵၼ်ဢၼ်မိူၼ်ၼင်ႇပဵၼ်တုၵ်ႉၶ။ ၵူၺ်းၵႃႈ ၸဝ်ႈမႁႃႇၵတ်ႉသပၼႆႉ မၼ်းၸဝ်ႈဢမ်ႇတၼ်းဢဝ်ၺၢၼ်ႇမၼ်းၸဝ်ႈတူၺ်းဝႃႈ ၸႂ်ႈယဝ်ႉ ဢၼ်တီႈၵဝ်တေၵႂႃႇၶျွတ်ႈၶဝ်ၼႆႉ မၼ်းၸဝ်ႈၸင်ႇလႆႈပႆမႃးလႄႈ ၵႂႃႇယူႇဝႆႉၼႃႈႁိူၼ်းၶဝ် သွင်ၽူဝ်မေးၼႃႇ။ ၶဝ်ၵေႃႈႁဵတ်းၵႅင်ႈမိူၼ်ၼမ်ႁၼ်ဝႃႈ ပႆၵႂႃႇပႆမႃးတင်းႁိုင်ဝႃႈ။ ပေႃးလီၵႅင်ႈႁၼ်ၵမ်းလဵဝ် ၵူဝ်ၸဝ်ႈမႁႃႇၵတ်ႉသပႁူႉတၼ်းၶဝ်ၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ၶဝ်ၵေႃႈႁဵတ်းၶိင်ႇ ပႆၵႂႃႇပႆမႃး ဢသင်မိူၼ်ၼင်ႇတႃမူဝ်းလူႇလူႇၼၼ်ႉၼႃႇ။ ႁဵတ်းသင်ၼၼ်ႉ ပဵၼ်ၽႂ်ၼၼ်ႉ မႃးၸူၵ်းယူႇၼႃႈႁိူၼ်းႁဝ်းၼၼ်ႉ ၼၢႆးထဝ်ႈ တူၺ်းလူး ပဵၼ်ၽႂ်ၼၼ်ႉၼႆ။ တူၺ်းၵႂႃႇတူၺ်းမႃး ဢေႃႈ ဢမ်ႇၸႂ်ႈၸဝ်ႈမႁႃႇၵတ်ႉသပႁႃႉၼႆၼႆ။ ဢေႃႈ ၸႂ်ႈလူးၼၼ်ႉၼႆ။ ၶဝ်ၸင်ႇတေၵႂႃႇယွၼ်းၶႂၢင်ႉလႄႈ ဢဝ်ယွၼ်းႁွပ်ႇသပိတ်ႈမႃးဝႃႈ။ ပေႃးယွၼ်းႁွပ်ႇသပိတ်ႈယဝ်ႉ ၶဝ်ဢဝ်ၶဝ်ႈၼၼ်ႉ ဢဝ်သႂ်ႇပၼ်။ ပေႃးဢဝ်သႂ်ႇပၼ်ယဝ်ႉၼႆၵေႃႈ ၶဝ်ၸင်ႇတေဢဝ်ၽႃပိၵ်ႉပၼ်ၼၼ်ႉလႄႈ ၵမ်းၼႆႉ ပေႃးဢဝ်ယိုၼ်ႈပၼ်ၸဝ်ႈမႁႃႇၵတ်ႉသပယဝ်ႉၼႆ ဢၢႆၶဝ်ႈမၼ်းဢွၵ်ႇမႃး။ ဢၢႆၶဝ်ႈၼႆႉ မၼ်းဢမ်ႇၸႂ်ႈမိူၼ်ၶဝ်ႈမိူင်းၵူၼ်းၼေႃႈ၊ ၶဝ်ႈမိူင်းၽီၼႆႉ မၼ်းႁွမ်ၼႃႇ။ မၼ်းၶဝ်ႈမဵဝ်းၼႆႉ မၼ်းဢမ်ႇၸႂ်ႈမီးၼႂ်းမိူင်းၵူၼ်းၼေႃႈၼႆႉ၊ ပဵၼ်ၶဝ်ႈမိူင်းၽီလူးၼႆႉ၊ ၶဝ်သွင်ၵေႃႉၼႆႉ ဢမ်ႇၸႂ်ႈၵူၼ်းလူးၼႆႉ။ မၼ်းၸဝ်ႈၸင်ႇတေဢဝ်တႃၺၢၼ်ႇမၼ်းၸဝ်ႈ ဝူၼ်ႉတူၺ်းလႄႈ မၼ်းဢမ်ႇၸႂ်ႈဝႃႈၼႆ မၼ်းပဵၼ်ၵူၼ်းဝႃႈ၊ ပဵၼ်ၶုၼ်မႃႇၶလႄႈ ၼၢင်းၸုမ်းမၼ်းဝႃႈ။ ၼၢင်းၸုမ်းသုၸရႃႇၼၼ်ႉ။ ပေႃးပဵၼ်ၼၼ်မႃးၵေႃႈ မၼ်းၸင်ႇတေလႃႇပၼ်မၼ်းဝႃႈ ႁဵတ်းသင် မႂ်းပဵၼ်ၶုၼ်သဵတ်ႈၸႃး ဢမ်ႇၸႂ်ႈႁိုဝ်ၼႆ၊ ပဵၼ်ၶုၼ်မႃႇၶ ဢမ်ႇၸႂ်ႈႁိုဝ်ၼႆ၊ ႁဵတ်းသင်လႄႈ မႂ်းမႃးႁိမ်သုၼ်ႇလႆႈသုၼ်ႇပဵၼ်ပိူၼ်ႈၼႃႇၼႆၼႆ။ ၸဝ်ႈမႁႃႇၵတ်ႉသပ လႃႇပၼ်ၶဝ် ထႃႉပၼ်ၶဝ်ဢႃႈ၊ ထႃႉပၼ်ၶဝ် လႃႇပၼ်ၶဝ်ဢႃႈ။ ပေႃးပဵၼ်ၼၼ်ၼႆ ၶဝ်လူႇၼႆႉ ၸွင်ႇလႆႈၵုသူဝ်ႇႁႃႉၼႆဝႃႈ၊ ၵေႃႈလင်ဝႃႈလႆႈၼႆဝႃႈ။ ပေႃးလႆႈယဝ်ႉၵေႃႈ ၵုသူဝ်ႇဢၼ်ဝႃႈၼၼ်ႉ မၼ်းပဵၼ်ပုၼ်ႈတႃႇၶႃႈၶဝ်ၼႆဝႃႈ။ ၸဝ်ႈၶုၼ်မႃႇၶၼႃႇ ၵမ်းၼႆႉ ယႃႇပေႁဵတ်းထႅင်ႈ ယႃႇပေမႃးပႅတ်ႉၵဝ်ထႅင်ႈၼႆဝႃႈ၊ ပွၵ်ႈတီႈမႃးၼႆႉ ယႃႇပေႁဵတ်းၸိူင်ႉၼႆထႅင်ႈဝႃႈ။ သင်ဝႃႈမိူဝ်ႈၼႆႉၼႆႉ ပိူၼ်ႈလႆႈလွင်းသွမ်းၵဝ်တႄႉ ပေႃးပဵၼ်တုၵ်ႉၵတၼႆႉ မၼ်းတေပဵၼ်သထေးၵမ်းလဵဝ်၊ ထုၵ်ႇလီပဵၼ်ၶုၼ်မိူင်းၵေႃႈ ပဵၼ်ၵမ်းလဵဝ်။ ဢေႃႈ ၶႃႈၼႆႉ မိူဝ်ႈၼႆႉ သမ်ႉပဵၼ်ၶုၼ်ၽီၼႆႉ မႅတ်ႈလွၼ်ႉတွၼ်းၵႄးပိူၼ်ႈယူႇၼႂ်းမိူင်းၽီၼႆႉ မိူဝ်ႈသမ်ႉမႃးႁိမ်သုၼ်ႇလႆႈသုၼ်ႇပဵၼ်ပိူၼ်ႈၼႆႉ မိူဝ်ႈမႃးပႅတ်ႉၵဝ်ၸိူင်ႉၼႆၼႆႉ ယႃႇပေႁဵတ်းထႅင်ႈဢီႈပွၵ်ႈ။ ဢလူဝ်း ယႃႇပေဝႃႈၸိူင်ႉၼၼ်ၶႃႈ ၸဝ်ႈမႁႃႇၵတ်ႉသပ မထေႇႁဝ်းၼႆႉ၊ ၶႃႈၼႆႉ တုၵ်ႉၶ ၽၢၼ်လိူဝ်ပိူၼ်ႈၼေႃႈ၊ ႁဵတ်းသင်သမ်ႉဝႃႈၼၼ်ၼႆဝႃႈ။ ၶွင်မိူဝ်ႈၶႃႈပဵၼ်ၶုၼ်ၽီၼႆႉ ဢမ်ႇလႆႈထူပ်းၺႃးသႃႇသၼႃႇပုတ်ႉထၸဝ်ႈလူးၼႆဝႃႈ။ ၵွပ်ႈပိူဝ်ႈၼၼ် ပေႃးၽီဢၼ်မီးၽုင်းတၶူဝ်း ၽီဢၼ်လႆႈထူပ်းၺႃးသႃႇသၼႃႇပုတ်ႉထၸဝ်ႈလႄႈ လႆႈၶိုၼ်ႈၵႂႃႇၼႂ်းမိူင်းၽီတႄႉ ငဝ်းၶဝ်လႅင်းၼႃႇဝႃႈ၊ ၽုင်းတၶူဝ်းၶဝ်ၼႆႉယႂ်ႇၼႃႇ။ ပေႃးဝႃႈၶဝ်မႃးၼႆ ၶႃႈပေႉပေႃးဢမ်ႇၸၢင်ႈယူႇ။ ယွၼ်ႉပိူဝ်ႈၼၼ်လႄႈ ၵၢမ်ႇၶႃႈၶဝ်ၼႆႉ မၼ်းလဵၵ်ႉၼႃႇ ၵွပ်ႈပိူဝ်ႈဢမ်ႇလႆႈလူႇလႆႈတၢၼ်း ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆလႄႈ ယွၼ်ႉပိူဝ်ႈၼၼ် ဢီးလူၼိူဝ်ၶႃႈၶဝ်ဢိတ်းၵမ်း။ ၸိူဝ်းၵေႃႈယဝ်ႉ ဢီႈပီႈမႃးပႅတ်ႉတေႃႇထႅင်ႈၵမ်းၼႆႉ။ ပေႃးတေဝႃႈ ၸဝ်ႈမႁႃႇၵတ်ႉသပ ႁႂ်ႈတူၺ်းၼႃႈလဵၵ်ႉၼႃႈယႂ်ႇ၊ ပေႃးတေဝႃႈတူၺ်းၼႃႈယႂ်ႇ ႁႂ်ႈဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉ ႁဝ်းဝႃႈလွင်ႈတၢင်းၽီၶဝ် ဢၼ်ဝႃႈၼၼ်ႉ ၶဝ်ၶွႆၵူၼ်းႁဝ်းဢႃႈ။ ၽီၶဝ်ၵေႃႈၶွႆ သၢင်ၶဝ်ၵေႃႈၶွႆဢႃႈ။ ၵွပ်ႈပိူဝ်ႈဢၼ်သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းၶႂ်ႈလႆႈသင် ၶႂ်ႈႁဵတ်းသင်ၵေႃႈ ႁဝ်းတေလႆႈႁဵတ်းၼႂ်းမိူင်းၶူင်းၵၢင်ၼႆႉ ပေႃးႁဝ်းဝႆႉၸႂ်ၸေႇတၼႃႇလီလီငၢမ်းငၢမ်းၼႆႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ မီးၵႃႈမီးၶၼ်တႄႉတႄႉ၊ မီးသုၼ်ႇလႆႈသုၼ်ႇပဵၼ်တႄႉတႄႉ၊ မီးၵုသူဝ်ႇယႂ်ႇၼမ်တႄႉတႄႉ၊ ႁဝ်းယႃႇပေၵႂႃႇၶွႆပိူၼ်ႈ။ ပိူၼ်ႈၶႂ်ႈမၢၵ်ႈမီးလီပဵၼ်ၵႃႈႁိုဝ်ၵေႃႈယဝ်ႉ ၼႃႈတီႈပုၼ်ႈၽွၼ်းႁဝ်းၼႆႉ ႁဝ်းႁဵတ်းႁႂ်ႈမီးဝႃႇသၼႃႇ ပႃးဢူၵ်းပႃးၸႂ် မီးၸေႇတၼႃႇလီလီငၢမ်းငၢမ်း တၢမ်မီးတၢမ်ၵိူတ်ႇ ယႃႇပေၼိပ်ႉၸၢၵ်ႈၸဝ်ႈၵဝ်ႇ။ ႁဝ်းၶႂ်ႈလူႇၶႂ်ႈတၢၼ်းၵေႃႈ ယႃႇပေလူႇပူၼ်ႉလူႇလိူဝ်။ ႁဝ်းၵေႃႈ တေႃႇတႄႉမၼ်းလိူဝ်မႃး ၵွႆႈလူႇၵေႃႈလႆႈ၊ ၸႂ်ႈမီးယၢင်ႇၵေႃႈ ၶၢႆလူႇတႄႉတႄႉၵေႃႈ ဢမ်ႇပၼ်ႁႅင်းၼင်ႇၵဝ်ႇ။ ပေႃးၼိပ်ႉၸၢၵ်ႈတူဝ်ႁဝ်း ၼိပ်ႉၸၢၵ်ႈၸႂ်ႁဝ်းလႄႈ ဢမ်ႇလီၼင်ႇၵဝ်ႇ။ ပေႃးမိူဝ်ႈလႂ်လႄႈ ႁဝ်းၵိၼ်ၵေႃႈ ပေႃးယဝ်ႉဢႃႈ၊ တႃႇတေၵဵပ်းဝႆႉတႃႇ ၼႃႈႁေႃတေႃႇႁိူၼ်းၵေႃႈ မီးယဝ်ႉဢႃႈ၊ တႃႇတေတႄႇဢလၢင်းႁဝ်းၵေႃႈ မီးယဝ်ႉဢႃႈ၊ တႃႇတေၵဵပ်းဝႆႉ ပေႃးမိူဝ်ႈထဝ်ႈမႃး ပေႃးယူႇဢမ်ႇလီၵိၼ်ဝၢၼ်မႃးၼႆၵေႃႈ မီးယဝ်ႉဢႃႈ။ ပေႃးလိူဝ်သေၼၼ်ႉ ၵွႆႈလူႇ။ ၵၢၼ်လူႇၵၢၼ်တၢၼ်းၼႆႉၵေႃႈ ပေႃးႁဝ်းဢမ်ႇမေႃလူႇၵေႃႈ သမ်ႉၼိပ်ႉၸၢၵ်ႈတူဝ် ၼိပ်ႉၸၢၵ်ႈၸႂ်ႁဝ်းၶိုၼ်း၊ ႁဝ်းပဵၼ်တုၵ်ႉၶယွၼ်ႉမၼ်း။ ႁဵတ်းၵႂႃႇႁဵတ်းမႃး သတ်ႉထႃႇႁဝ်းလူႉပႅတ်ႈဢႃႈ၊ သတ်ႉထႃႇႁဝ်းၸၢင်ႈလူႉဢႃႈ၊ သတ်ႉထႃႇႁဝ်းၸၢင်ႈလႅဝ်ပႅတ်ႈဢႃႈ။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇလူၺ်ႈၸေႇတၼႃႇၶွင်ႁဝ်း၊ ဢမ်ႇၸႂ်ႈဝႃႈ မႃးၶၢၼ်းၵၼ်ဝႃႈ လူႇလႆႈလူႇၵၼ်ၼၼ်ႉၵၼ်ၼႆႉ။ မိူၼ်ႁဝ်းမႃးၽွမ်ႉႁူမ်ႈၵၼ်ၼႆႉၵေႃႈ ပေႃးႁဝ်းဝႆႉၸႂ်ၸေႇတၼႃႇလီလီ လူႇဢိတ်းလူႇဢွတ်း မၼ်းၵေႃႈပဵၼ်ၵုသူဝ်ႇၼင်ႇၵဝ်ႇ၊ ဢမ်ႇဝႃႈပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ ဢၼ်မီးႁႅင်းႁဝ်းပဵၼ်လႆႈၵေႃႈ ႁဝ်းၵေႃႈလူႇၵႂႃႇၵႃႈၼၼ်ႉ။ လႆႈဝႃႈ တၵႃႇႁဝ်းၶဝ် တင်ႈတႄႇဢၼ်ႁဝ်းမႃးတႄႇ ပိုတ်ႇၵမ်ႇမထၢၼ်းမႃးတႄႉၵေႃႈ တၵႃႇႁဝ်းၶဝ်ၵေႃႈ တေႁၼ်ၵူႈၵေႃႉ။ တင်ႈတႄႇဢၼ်ႁဝ်းမႃးဢွၼ် ပိုတ်ႇပၢင်တြႃးမႃးတႄႉၼႆႉၵေႃႈ မၼ်းၵေႃႈဢမ်ႇတူၵ်းႁၢႆလၢႆၵႂႃႇတၢင်းလႂ်ၼႆႉ ႁဝ်းၵေႃႈသမ်ႉၶိုၼ်း တီႈလႂ်ဢၼ်မၼ်းထုၵ်ႇလီႁဵတ်းလီသၢင်ႈၼႆႉၵေႃႈ ႁဝ်းၵေႃႈသမ်ႉႁဵတ်း မၼ်းၸမ်ပဵၼ်ဢႃႈ မၼ်းလမ်ႇလွင်ႈၼႆႉ ႁဝ်းၵေႃႈႁဵတ်းၵႂႃႇ ပေႃးမၼ်းဢမ်ႇလမ်ႇလွင်ႈ ႁဝ်းၵေႃႈဢမ်ႇႁဵတ်းၼင်ႇၵဝ်ႇ။ ၵွပ်ႈပိူဝ်ႈတီႈယူႇတီႈသဝ်းႁဝ်းၼႆႉၵေႃႈ ဢမ်ႇတဵမ်ထူၼ်ႈ။ ၼင်ႇပီၼႆႉၼႆႉၵေႃႈ မိူၼ်ၼင်ႇတီႈၼွၼ်းတီႈသင်ၵေႃႈ ပေႃးႁဝ်းဢမ်ႇမႃးႁၢင်ႈႁႅၼ်းဝႆႉၵေႃႈ ႁဝ်းၵေႃႈဢမ်ႇၸၢင်ႈၼွၼ်းတီႈလႂ်။ ပေႃးႁဝ်းဢမ်ႇၼႅတ်ႈၶၢႆႉႁူင်းသွမ်းၵဝ်ႇ ၶဝ်ႈၵႂႃႇႁူင်းသွမ်းမႂ်ႇတႄႉၵေႃႈ ၸင်ႇဝႃႈ ၵုသူဝ်ႇတီႈတၵႃႇႁဝ်းၶဝ် လႆႈလူႇလႆႈတၢၼ်းဝႆႉ တင်ႈတႄႇမိူဝ်ႈပီၵၢႆဢႃႈ ႁဝ်းၵေႃႈ တီႈႁူင်းသွမ်းၵေႃႈ ဢမ်ႇပႆႇယဝ်ႉၼႃႇ မိူဝ်ႈပီၵၢႆၼၼ်ႉ ႁဝ်းၵေႃႈလႆႈႁဵတ်း လႆႈသိုဝ်ႉလဵၵ်းသိုဝ်ႉသင်မႃးႁဵတ်းဝႆႉ ဢၼ်မၼ်းလိူဝ်မၼ်းသင်ၼၼ်ႉ ႁဝ်းၵေႃႈႁဵတ်းဝႆႉ ပေႃးဝႃႈၼူၵ်ႉၶူဝ်မၼ်းၼမ်ဢႃႈ မၼ်းၶဝ်ႈၵႂႃႇၶီႈၵႂႃႇသင်ၼမ်ၼႃႇ။ ယွၼ်ႉပိူဝ်ႈၼၼ် မႃးၵမ်းၼႆႉၼႆႉၵေႃႈ ႁဵတ်းတီႈလၢင်ႉဝၢၼ်ႇလၢင်ႉသင်ၼႆႉၵေႃႈ ႁဵတ်းတီႈၶိင်း တီႈၼွၼ်း ယေႃးၵီႇႁဝ်းၶဝ်ၼႆႉ ယေႃးၵီႇႁဝ်းၶဝ်ၵေႃႈ ပေႃးမႃးပီလႂ်ၵေႃႈ ဢၼ်ႁဝ်းလႆႈလူႇလႆႈတၢၼ်း ၶဝ်ႈၼမ်ႉၽၵ်းသွမ်းၸိူဝ်းၼႆႉၵေႃႈ ဢၼ်မၼ်းလိူဝ်မႃးၵႃႈႁိုဝ်ၼႆႉၵေႃႈ မၼ်းၵေႃႈသမ်ႉၶိုၼ်းတႃႇတေႁဵတ်းတေသၢင်ႈ တီႈဝတ်ႉတီႈဝႃးႁဝ်းၵေႃႈ တေၶိုၼ်းသိုပ်ႇႁဵတ်းၵႂႃႇ တၵႃႇႁဝ်းၶဝ်တေလႆႈႁၼ်ယူႇ။ ၵွပ်ႈပိူဝ်ႈႁူင်းသွမ်းႁဝ်း ဢမ်ႇပႆႇယဝ်ႉလီ ႁဝ်းတေလႆႈသိူဝ်ႇၸူဝ်ႇပျႃး ပေႃးမၼ်းလိူဝ်ၵေႃႈ တေလႆႈသေႃးမၼ်းလူဝ်ႇ တႃးသီမၼ်းၼႆႉ ႁႂ်ႈမၼ်းယဝ်ႉဢၼ်လႂ်ဢၼ်ၼၼ်ႉၵႂႃႇ။ ဢၼ်လႂ်ထုၵ်ႇလီႁဵတ်းၵေႃႈ ၵွႆးၵွႆးႁဵတ်းၵႂႃႇလွႆးလွႆးၼၼ်ႉ ပေႃးမၼ်းမျၢတ်ႈၼႃႇၵေႃႈ ဢမ်ႇလီၼၼ်ႉၵေႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ငိုၼ်းၶမ်းၵေႃႈႁႃယၢပ်ႇ ဝၢၼ်ႈမိူင်းၵေႃႈဢမ်ႇမိူၼ်ၵဝ်ႇ ၵေႃႈၶဝ်ႈၸႂ်ပွင်ႇၸႂ်ယူႇ။ ၵူၺ်းၵႃႈ ပေႃးႁဝ်းဝႆႉၸႂ်ၸေႇတၼႃႇလီလီငၢမ်းငၢမ်းၼႆၵေႃႈ လႆႈဝႃႈ တႃႇၼၵေႃႈ ႁဝ်းၵေႃႈလႆႈဢႃႈ ၼမ်ၵေႃႈၵႄႇ ဢၼ်ႁဝ်းမႃးႁဵတ်းသၢင်ႈတိုဝ်းၵမ်တြႃးၼႆႉ သိၼ်သီႇလၼႆႉၵေႃႈ ႁဝ်းလႆႈဢဝ်ဢႃႈ ႁဝ်းၵေႃႈဢထိထၢၼ်ႇဢဝ်ဢႃႈ သိၼ်ၶေႃႈပႅတ်ႇၼႆႉ။ ၵမ်းၼႆႉ သမထသမႃႇထိၼႆႉ ဢၼ်ႁဝ်းမႃးၼင်ႈယူႇ ႁဝ်းဢမ်ႇပႆႇႁူႉဢမ်ႇပႆႇပွင်ႇ ၼင်ႈႁႂ်ႈၸႂ်ႁဝ်းၼိမ် ၸႂ်ႁဝ်းၵတ်းယဵၼ် မၼ်းပေႃးပဵၼ်သမႃႇထိ ပဵၼ်သမထယဝ်ႉ။ ၵမ်းၼႆႉ ႁဝ်းမီးၺၢၼ်ႇပိၺ်ႇၺႃႇ ဝူၼ်ႉထတ်းသၢင်ယူႇၼႆၵေႃႈ ပေႃးပဵၼ်ဝိပသ်သၼႃႇ။ ၵွပ်ႈဝႃႈ ၵုသူဝ်ႇတႄႉ မၼ်းၶိုၼ်ႈ မၼ်းလႆႈ မၼ်းၽွမ်ႉႁူမ်ႈၵၼ်သဵင်ႈသဵင်ႈ။ ပေႃးႁဝ်းမေႃဝႆႉၸေႇတၼႃႇလီလီၼႆၵေႃႈ ၸင်ႇဝႃႈ မၼ်းပဵၼ်တီႈဢၼ်ထုၵ်ႇလီ ဝၢၼ်ႇၸိူဝ်ႉဝၢၼ်ႇၽၼ်းၼႆႉ ၼၼ်ႉလႄႈ မၼ်းတေမၢၵ်ႈ တေပဵၼ်ၽွၼ်းၼႆႉ မိူၼ်ၼင်ႇၸိူဝ်ႉၽၼ်း တီႈဢၼ်ႁဝ်းဝၢၼ်ႇလူင်းၵႂႃႇ မၼ်းၵိုၼ်းၼမ်သေတႃႉၼႆၵေႃႈ ႁဝ်းလႆႈလူႇလႆႈဝၢၼ်ႇၵႂႃႇ တၢၼ်ႇၸိူဝ်ႉၵေႃႈ မၼ်းတေလႆႈတၢၼ်ႇတူၼ်ႈၼၼ်ႉၼႃႇ။ ပေႃးႁဝ်းမီးၸေႇတၼႃႇဝႆႉ ႁူမ်ႁူမ်ၸူမ်းၸူမ်းၸွမ်း တႄႉဝႃႈ ႁဝ်းမီးငိုၼ်းဢူၵ်းၸႃႇၶူဝ်းၶွင်ငိုၼ်းၶမ်းၼႆ လူႇမၼ်းၵေႃႈပဵၼ်ၵုသူဝ်ႇ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၸုမ်းပိူၼ်ႈမႃးႁဵတ်းဝေႇယႃႇဝိတ်ႉၸ ပိူၼ်ႈမီးငိုၼ်းမီးၶမ်း ၵူၺ်းၵႃႈပိူၼ်ႈမီးၸေႇတၼႃႇ မႃးႁဵတ်းၵႃႇယၵုသူဝ်ႇၵေႃႈ ပဵၼ်ၵုသူဝ်ႇၶဝ်ၼင်ႇၵဝ်ႇၼႃႇ။ မၢင်ၵေႃႉ ႁဝ်းယူႇတီႈႁေႃတီႈႁိူၼ်း ဢမ်ႇၸၢင်ႈႁဵတ်းသင် ၵူၺ်းၵႃႈ ၸွၼ်ၸူမ်းယူႇ။ ဢေႃႈ ပိူၼ်ႈႁဵတ်းၵၢၼ်တြႃး ပႄႉၶွႆပိူၼ်ႈ သင်ဝႃႈၵဝ်ယူႇလီၼႆ ၵဝ်ၶႂ်ႈၵႂႃႇႁဵတ်းဢဝ်ၼႆ ၵွပ်ႈပိူဝ်ႈၵဝ်ၵေႃႈဢမ်ႇယူႇလီ ဢမ်ႇမီးၽႂ်ပႂ်ႉႁေႃပႂ်ႉႁိူၼ်း ၶဝ်ၵေႃႈႁူမ်ၸူမ်း မီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်လႄႈ ၸူမ်းၸွမ်းၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ၵုသူဝ်ႇဢၼ်ဝႃႈၼႆႉ ပေႃးမေႃဢဝ်ၼႆ ဢမ်ႇၸႂ်ႈဝႃႈ လူဝ်ႇမီးငိုၼ်းမီးၶမ်း လူဝ်ႇမႃးႁဵတ်းမႃးသင်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းမေႃဝႆႉဝၢင်းၸႂ် မေႃႁူမ်ၸူမ်းၸွမ်း ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၵေႃႈ ၸင်ႇဝႃႈ ဢၼ်မၼ်းမေႃႁူမ်ၸူမ်းၸွမ်း ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ၼမ်ႉတွၼ်းမၼ်းၼမ်လိူဝ်သေ ဢၼ်မိူဝ်ႈၼွၵ်ႈသႃႇသၼႃႇပုတ်ႉထၸဝ်ႈ။ ၵွပ်ႈပိူဝ်ႈၼၼ် ၵႃႈပၢၼ်ၽွင်းႁဝ်း ယၢမ်းမိူဝ်ႈလဵဝ်ၼႆႉ ႁဝ်းလႆႈမႃးထူပ်းၺႃး ယၢမ်းမၢၼ်ႇ မႃးထူပ်းၺႃး မိူဝ်ႈၵၢၼ် မိူဝ်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉႁိူဝ်ႈႁိူင်းပိူင်းသႂ်ယူႇၼႆႉၵေႃႈ ႁဝ်းၵေႃႈလူဝ်ႇၶတ်းၸႂ် ႁင်းၽႂ်ႁင်းမၼ်း ၸွင်ႇဝႃႈႁဝ်းဢမ်ႇသုမ်းဢႃႈ။ ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၵေႃႈ ၵွပ်ႈပိူဝ်ႈသင်ၼႆ ယေႃးၵီႇမႂ်ႇႁဝ်းမႃးထတ်းတူၺ်းၵေႃႈ မၼ်းမီးယူႇ 48 ၼႃႇ။ ယေႃးၵီႇၵဝ်ႇတႄႉၵေႃႈ ၶႂ်ႈမီး 50 ၼႃႇ။ လႆႈဝႃႈမၼ်းတူဝ်းတွၼ်း ယေႃးၵီႇၵဝ်ႇ ႁဝ်းၵေႃႈ ၽႃႈဢမ်ႇလိုမ်း ယေႃးၵီႇမႂ်ႇႁဝ်းၵေႃႈ သမ်ႉၶိုၼ်းတူဝ်းတွၼ်းမႃးထႅင်ႈၼႆႉ ၸိူင်ႉၼႆၵေႃႈ ပွင်ႇဝႃႈမၼ်းပဵၼ်ၼမ်ႉတွၼ်း ယုမ်ႇယမ်ဝႃႈ ႁဝ်းႁႃးၵူႈၵေႃႉၼႆႉၵေႃႈ ၶႂ်ႈလႆႈတြႃး ၶႂ်ႈလႆႈၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ မိူၼ်ၵၼ်ၼႃႇ။ မၼ်းၵၢပ်ႈမၼ်းပဵၼ်ၸိူင်ႉၼႆယဝ်ႉၼႃႇၼေႃႈ။ မိူဝ်ႈပီၵၢႆႁမ်ႉ ပိူၼ်ႈယပ်ႉလူတ်ႉယပ်ႉၵႃး ပေႃးၵႃးဢမ်ႇမီးၶွၼ်ႇ ပိူၼ်ႈသမ်ႉယပ်ႉ ထိုင်မႃးလိူၼ် ထိုင်မႃးၵၢပ်ႈမိူဝ်ႈလဵဝ်ၼႆႉ သမ်ႉၼမ်ႉမၼ်းၵႃး ပဵၼ်တိုၵ်းပဵၼ်တေႃးၵၼ် တူၺ်းလူး ပဵၼ်တၢၼ်ႇၼႆႉၵေႃႈ ႁဝ်းၵေႃႈယင်းဝႆႉဝၢင်းၼႆလႄႈ ပဵၼ်ႁိုဝ်ၵေႃႈ ႁဝ်းၵေႃႈယင်းလႆႈမႃးၵျၢင်ႉတိုဝ်းၵမ် လုၵ်ႉတီႈၵူႈတီႈၵူႈတၢင်းမႃးၼႆႉၵေႃႈ ယင်းပဵၼ်လႆႈၶႃႈၼႆၵေႃႈ ယုမ်ႇဝႃႈ ႁဝ်းၵေႃႈပဵၼ်ၸေႇတၼႃႇဢၼ်လီ ဢၼ်ၸိုၼ်ႈဢၼ်ပွတ်ႇၶၢဝ်သႂ် မီးတႃႇၼဢၼ်ၸိုၼ်ႈပွတ်ႇၶၢဝ်သႂ်တႄႉတႄႉ တႃႇမၼ်းတေလႆႈမႃး ဝႆႉၸႂ်ႁတ်းႁၢၼ်လႄႈ တႃႇတေၽႃႈဝၢင်းၵၢၼ်ငၢၼ်းလႆႈၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ပေႃးမႃးၼမ်လိူဝ်ၼႆႉၵေႃႈ ဢမ်ႇမီးတီႈယူႇဝႃႈၼေႃႈ။ ပေႃးၶႂ်ႈၼႆၵေႃႈ တိုၵ်ႉၸပ်းဢႃႈ။ ပေႃးၼမ်လိူဝ်ၼႆႉၵေႃႈ မၼ်းၵေႃႈ လွင်ႈယူႇလွင်ႈသဝ်း လွင်ႈဢၼ်ႁဝ်းတေၼၼ်ႉၵေႃႈ မၼ်းတေပဵၼ်ဢၼ်ယၢပ်ႇၵႂႃႇဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းမႃးတူၺ်းၼႆႉ မၼ်းပဵဝ်ႇၸွမ်း တြႃးလီ တြႃးထွတ်ႈ တြႃးမျၢတ်ႈ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈသင်ၼႆ ႁဝ်းလႆႈႁူႉၶိုၼ်း ၼႂ်းတူဝ်ၼႂ်းၸႂ် ၸွင်ႇဝႃႈ ႁႂ်ႈႁဝ်းပေႃးထၢင်ႇယႂ်ႇ ၼႂ်းတူဝ်ႁဝ်း ယႃႇပေထၢင်ႇလဵၵ်ႉၼႃႇ။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ဢၼ်ပိူၼ်ႈၶွႆႁဝ်းၼႆႉ ဢမ်ႇမီးဢႃႈ။ ႁဝ်းယႃႇပေၵႂႃႇထၢင်ႇယႂ်ႇပိူၼ်ႈ ယႃႇပေၶႂ်ႈၵႂႃႇပဵၼ်ၽီပဵၼ်သၢင်ဢႃႈ။ လူဝ်ႇၶတ်းၸႂ်ၼႃႇ ႁႂ်ႈမၼ်းလႆႈတြႃးဝႆးဝႆးဢႃႈ ၼႂ်းၽဝၸၢတ်ႈၼႆႉ ဢမ်ႇလႆႈၵေႃႈ ဢမ်ႇပဵၼ်သင်။ ႁဝ်းလူဝ်ႇၶတ်းၸႂ် ႁႂ်ႈမၼ်းလႆႈ။ ႁဝ်းႁူႉတူဝ်ႁူႉၸႂ်ႁဝ်းၼႃႇ။ ၵေႃႈတေၼင်ႈႁႂ်ႈမၼ်းလႆႈၵၼ် 2 ၸူဝ်ႈမူင်းၼႆႉ ပေႃးၵႂႃႇႁေႃၵႂႃႇႁိူၼ်းၵေႃႈ မိူၼ်ၵၼ်ဢႃႈ။ ပဵၼ်ၼႆၵေႃႈ ယႃႇႁူႉလၢႆးမၼ်းယဝ်ႉၼႃႇ။ ၵမ်းၼႆႉ ၽြႃးမိတ်ႈၼႆႉ မၼ်းၽၢႆဝႆႉဝႃႈ ႁဝ်းလူဝ်ႇမေႃၽၼ်းၼႆႉ ပေႃးပွၵ်ႈၵႂႃႇႁေႃႁိူၼ်းႁဝ်းၵေႃႈ လူဝ်ႇၽၼ်းတူၺ်းၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်တွၼ်ႈသွၼ် ဢၼ်ႁဝ်းထုၵ်ႇလီလႆႈဢဝ်ၵျၢင်ႉတိုဝ်းၵမ်ၵႂႃႇ တေႃႇၸူဝ်ႈသုတ်းပၢၼ်ၼႃႇ။ ဢမ်ႇၸႂ်ႈဝႃႈ ၵျၢင်ႉမိူဝ်ႈၼႆႉ ယဝ်ႉၵႂႃႇမိူဝ်ႈၼႆႉ၊ ၵျၢင်ႉပၢင်တြႃးၵမ်းၼႆႉ ယဝ်ႉၵႂႃႇၵမ်းၼႆႉ ဢမ်ႇၸႂ်ႈ။ ပေႃးႁဝ်းဢမ်ႇၵႆႉႁဵတ်းၼႆၵေႃႈ ႁဵတ်းၵႂႃႇႁဵတ်းမႃး ၶၢၼ်ႉၼင်ႇၵဝ်ႇ။ ယူႇႁေႃယူႇႁိူၼ်းၼႆႉ မၼ်းမိူၼ်မႃးၶဝ်ႈႁူမ်ႈၵျၢင်ႉတိုဝ်းၵမ်တြႃးၵၼ်ၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးတေမႃးဝူၼ်ႉထတ်းသၢင်တူၺ်း လီလီငၢမ်းငၢမ်းတႄႉ မိူၼ်ၼင်ႇၸဝ်ႈႁဝ်းယၢမ်ႈဢုပ်ႇ မိူၼ်ၼင်ႇၸဝ်ႈၶူးၶဝ် ယူႇၼႂ်းမိူင်းဢိင်းၵလဵတ်ႈ ၼႂ်းမိူင်းၼွၵ်ႈလႄႈသင် ၼႂ်းမိူင်းထႆးၼၼ်ႉလႄႈသင် ဢၼ်ပိူၼ်ႈမၢၵ်ႈမီးလီပဵၼ် ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ၵမ်ႈၼမ်ၼႆႉ ပိူၼ်ႈမႃးၼင်ႈတြႃးၼႆႉ ပိူၼ်ႈၶႂ်ႈႁႂ်ႈၸႂ်ၵတ်းယဵၼ်ၵူၺ်း။ ႁႂ်ႈၵၢၼ်ငၢၼ်းလီ ႁႂ်ႈသီးပွႆးယေးလီ ႁႂ်ႈလွင်ႈပၢႆးမၢၵ်ႈမီးလီ ႁႂ်ႈၸႂ်ၵတ်းယဵၼ်။ ဢၼ်မၢၵ်ႈတြႃး ၽူဝ်ႇတြႃးၼႆႉ ဢမ်ႇပေႃးမီးၽႂ်ၶႂ်ႈလႆႈဝႃႈ။ ပေႃးသွၼ်လွင်ႈမၢၵ်ႈတြႃး ၽူဝ်ႇတြႃးၼႆႉ ၵူၼ်းဢမ်ႇပေႃးမီးဝႃႈ။ ပေႃးသွၼ်သမထ သွၼ်ႁႂ်ႈၸႂ်ၵတ်းယဵၼ်ၼႆႉ ၵူၼ်းသမ်ႉၵိုၼ်းၼႃႇဝႃႈ။ ၼႆႉ ၸဝ်ႈႁဝ်းၵေႃႈ ယၢမ်ႈႁူႉ ၸဝ်ႈၶူးသႅင်ၼႆႉ မၼ်းၸဝ်ႈၵႆႉလၢတ်ႈ ပေႃးမၼ်းၸဝ်ႈၵေႃႈ လႆႈမႃးၶဝ်ႈတြႃး ယၢမ်ႈယူႇၸွမ်းပေႃႈဝုၼ်မႃး 2 ဝၢၼ်ႇၼိုင်ႈၵေႃႈ မိူဝ်ႈလဵဝ်တႄႉ မၼ်းၸဝ်ႈယူႇဝႆႉတီႈမိူင်းဢမေႇရိၵႃႇ။ ၵူၺ်းၵႃႈ ဢၼ်ၶိုတ်းၼႆႉ ဢၼ်ပေႃးလွင်ႈဢၼ်ႁဵတ်းၵၢၼ်တြႃးတႄႉတႄႉၼၼ်ႉၼႃႇၼႆႉ မၼ်းၶိုတ်းတႆးႁဝ်းဢႃႈ။ ဢၼ်ၼႆႉ ယႃႇပေဝႃႈပိူၼ်ႈယွင်ႈႁဝ်းဢႃႈ။ ပိူၼ်ႈၵေႃႈယင်းထၢင်ႇယႂ်ႇတႆးႁဝ်းၼင်ႇၵဝ်ႇဢႃႈ။ ၵေႃႈ ဢၼ်ၶႂ်ႈလႆႈတြႃးၼႆႉ တႆးႁဝ်းၼႆႉ ၼမ်လိူဝ်ပိူၼ်ႈဢႃႈ။ တၢင်ႇမိူင်းတၢင်ႇဝၢၼ်ႈတၢင်ႇမိူင်းၼၼ်ႉ ပိူၼ်ႈပေႃးမီးၸႂ်ၶႂ်ႈလႆႈတြႃးၵေႃႈ ႁိုဝ်ဝႃႈ ၶႂ်ႈၵတ်းယဵၼ်ၵူၺ်းဝႃႈ။ ၼႆႉပွင်ႇဝႃႈ တႆးႁဝ်းၼႆႉၵေႃႈ ၵတ်ႉၶႅၼ်ႇၼၼ်ႉၼႃႇ။ ႁဝ်းၵေႃႈလူဝ်ႇၶတ်းၸႂ် ႁဝ်းလူဝ်ႇမေႃယွင်ႈယေႃးၵၼ်ၼႃႇ။ တႆးတေႃႇတႆး ႁဝ်းလူဝ်ႇမေႃယုၵ်ႉယွင်ႈၵၼ် လႄႈ ၽႃႇသႃႇ လိၵ်ႈလၢႆးႁဝ်းၼႆႉ ပေႃးတေႁိူင်းပိူင်းသႂ်ၵႂႃႇ ဢၼ်လႂ်ၵေႃႈ ႁႂ်ႈႁဝ်းပေႃးၶိုတ်းတွၼ်းပိူၼ်ႈၼႃႇ။ ႁဝ်းဝႃႈ မိူၼ်ၽၢႆႇပရိယတ်ႉၼၼ်ႉ မိူၼ်ၸဝ်ႈၶူး တွၵ်ႇတႃႇထမ်ႇမသႃႇမိၶဝ်ၵေႃႈ ပဵၼ်လၢၼ်ၸဝ်ႈပူႇထီးႁဝ်းၼင်ႇၵဝ်ႇ။ မၼ်းၸဝ်ႈၵေႃႈ မႃးဢွၼ်ႁူဝ် ၵူႈပွၵ်ႈၼႆႉ ပေႃႈဝုၼ်ႁဝ်းၵႆႉဝႃႈသေႇသေႇၼႃႇ ၵျႃႉမိူင်းပိူၼ်ႈၼႆႉ ၵျႃႉၸိူင်ႉၼၼ်ၵျႃႉၼႆႉ ပေႃးဢမ်ႇမႃးမိူင်းႁဝ်း ပေႃးဢမ်ႇမႃးၸွႆႈဝၢၼ်ႈမိူင်းႁဝ်းၼႆႉၵေႃႈ ပွင်ႇဝႃႈပဵၼ်ၵူၼ်းမီးၼမ်ႉၵတ်ႉ ၵတ်ႉယူႇမိူင်းပိူၼ်ႈၼႆႉ ဢမ်ႇထုလႃႇ ဢမ်ႇပွင်ႇလွင်ႈသင်။ ပေႃႈဝုၼ်ႁဝ်းၵႆႉဝႃႈ ၵႆႉသေႇသေႇ ယူႇလၢႆ မၼ်းၸဝ်ႈၶဝ်ၵေႃႈ လႆႈမႃးတႄႇတင်ႈ ၵေႃႈပဵၼ်တီႈဢၼ်ပိူၼ်ႈႁူႉၸၵ်းမႃးၼမ်ၼႆႉ မိူၼ်ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် လႆႈၵႂႃႇႁဵၼ်းတၢင်းမိူင်းၼွၵ်ႈမိူင်းၼႃး မိူၼ်ၸဝ်ႈၶူး ဢၼ်ဝႃႈႁဝ်းလၢတ်ႈၼၼ်ႉၼႃႇ မိူဝ်ႈလဵဝ် လုၵ်ႈႁဵၼ်း တီႈၵႂႃႇႁဵၼ်းတၢင်းမိူင်းသီႇႁူဝ်ႇလႄႈသင် ၵႂႃႇႁဵၼ်းၼႂ်းမိူင်းၵွၵ်ႇလႄႈသင်ၼႆႉၵေႃႈ မီးဢၢၼ်ႇႁူဝ်ႁဵင်မၼ်းၼႃႇ။ ၵေႃႈလႆႈဝႃႈ ဝၼ်းၼႃႈထႃႈပၢႆမႃးတႄႉၵေႃႈ ၶိူဝ်းႁဝ်းၼႆႉၵေႃႈ မၼ်းလီၶိုၼ်ႈယႂ်ႇမႂ်ႇသုင်မႃးတႄႉတႄႉ။ ႁဝ်းဝႃႈ လွင်ႈၽၢႆႇပရိယတ်ႉၼၼ်ႉၼႆႉၵေႃႈ မိူၼ်ၼင်ႇၸဝ်ႈၶူးထမ်ႇမသႃႇမိႁဝ်းၶဝ် လႆႈမႃးဢွၼ်ႁူဝ်ထူဝ်းၼႃႈ ႁဵတ်းလၵ်းသုတ်ႇမႂ်ႇ ၼႂ်းမိူင်းတႆးပတ်းပိုၼ်ႉၼႆႉ မိူင်းမၢၼ်ႈပတ်းပိုၼ်ႉၼႆႉ မၼ်းၵေႃႈဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်းၼင်ႇၵဝ်ႇ။ မၢၼ်ႈမႃးၵေႃႈသွၼ်ဢႃႈ တႆးမႃးၵေႃႈသွၼ်ဢႃႈ ပလွင်မႃး ပဢူဝ်းမႃးၵေႃႈသွၼ်ဢႃႈ ၶဝ်ၸဝ်ႈၵေႃႈဢမ်ႇလိူၵ်ႈ။ ႁဝ်းပဵၼ်မိူၼ်ၼၼ်ၼင်ႇၵဝ်ႇ။ ႁဝ်းသွၼ်တြႃးၼႆႉၵေႃႈ ႁဝ်းဢမ်ႇၸႂ်ႈဝႃႈ လူဝ်ႇဢဝ်ႁပ်ႉတႆး ႁဝ်းၵေႃႈဢမ်ႇၸႂ်ႈ။ ပီႈၼွင်ႉပဢူဝ်းၶဝ်မႃး ႁဝ်းၵေႃႈသွၼ်ဢႃႈ၊ ပီႈၼွင်ႉမၢၼ်ႈမႃးၼႆႉ ႁဝ်းၵေႃႈသွၼ်ဢႃႈ။ ဢမ်ႇၸႂ်ႈဝႃႈ ႁဝ်းၽိတ်းၸႅၵ်ႇၽႄၸိူဝ်ႉၶိူဝ်း ဢမ်ႇၸႂ်ႈ၊ ၸႅၵ်ႇၽႄၽႃႇသႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈႁဝ်းပဵၼ်တႃႇသၼႃႇၼေႃႈ၊ ႁဝ်းပဵၼ်ၽၢႆႇယုတႃႇသၼႃႇ။ မၼ်းဢမ်ႇၸႂ်ႈပဵၼ်လူႇမူးယေး၊ ဢမ်ႇၸႂ်ႈပဵၼ်သီးပွႆးယေး၊ ဢမ်ႇၸႂ်ႈပဵၼ်ၼႆႇငၢၼ်းယေး၊ ႁဝ်းပဵၼ်တႃႇသၼႃႇယေးၼႃႇ ပိူၼ်ႈႁွင်ႉဝႃႈ။ တႃႇသၼႃႇယေးၼႆႉ မၼ်းဢမ်ႇလိူၵ်ႈၽႃႇသႃႇ၊ မၼ်းဢမ်ႇလိူၵ်ႈၸိူဝ်ႉ။ ပေႃးဝႃႈ ၽၢႆႇပရိယတ်ႉၼၼ်ႉၼႆႉ ၶဝ်ၸဝ်ႈၵေႃႈ မႃးတႄႇတင်ႈၸၼ်ႉၸွမ်ၼႂ်းပုတ်ႉထတၵ်ႉၵတူဝ်ႇ ၼႂ်းမိူင်းလူင်တွၼ်ႈတီးၼၼ်ႉ။ မိူၼ်ၼင်ႇႁဝ်းပဵၼ်ၽၢႆႇဝိပသ်သၼႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးမႃးပွင်ႇၸႅင်ႈလႅင်းၸႂ်တႄႉတႄႉ တႆးႁဝ်းဢၼ်မီးလွင်ႈတၢင်းၼမ်ႉၵတ်ႉလႄႈ ႁတ်းလၢတ်ႈ ႁတ်းဢုပ်ႇ ႁတ်းၸႃၼႆႉ ဢမ်ႇမီး လိူဝ်သေပေႃႈပူႇႁဝ်း ဢမ်ႇမီးၽႂ်ထႅင်ႈဢႃႈ။ ပေႃးလၢႆးဝိပသ်သၼႃႇၼႆႉ ပေႃးဢၼ်ထီးၼႆႉၵေႃႈ ပိူဝ်ႈတူဝ်ထူပ်းမၼ်းၸဝ်ႈၵေႃႈ ထူပ်းမႃးတႄႉ လႆႈမႃးတႄႉ ပဵၼ်မႃးတႄႉၼႆလႄႈ ၸွင်ႇတေဢဝ်လွင်ႈတၢင်းတြႃးတႆးၼႆႉ မႃးႁေႃးၼႄ။ မိူၼ်ၼင်ႇယူႇၼႂ်းမိူင်းထႆးၼႆႉၵေႃႈ မၼ်းၸဝ်ႈၵေႃႈႁေႃးတြႃးတႆး၊ ပေႃးယဝ်ႉၵေႃႈ ၸဝ်ႈၶူးယႃႇၸိင်ႇၶဝ်ပိၼ်ႇပၼ် ပဵၼ်ၽႃႇသႃႇထႆးလႄႈသင်၊ ဢႃႇၸၢၼ်ႇဝိလႃႉၶဝ်ပိၼ်ႇပၼ်ၽႃႇသႃႇဢမေႇရိၵႃႇ ၽႃႇသႃႇဢင်းၵိတ်ႉ ၸိူဝ်းၼႆႉလႄႈ မၼ်းၸဝ်ႈၵေႃႈႁေႃးတႆးၼႆတီႈၵၼ်။ ဢၼ်ၼႆႉၵေႃႈ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈမၼ်းၸဝ်ႈႁၵ်ႉၸိူဝ်ႉၶိူဝ်းတႆးၼၼ်ႉၼႃႇ။ ၵွပ်ႈပိူဝ်ႈမၼ်းၸဝ်ႈဝႃႈ ယူႇမိူင်းထႆးၼႆႉ တႆးၼႆႉ ပေႃးဢမ်ႇႁၼ်မႃးၶဝ်ႈတြႃးၼႆႉ ၵုမ်ႇၵႃႈမီးထႆး မီးၵူၼ်းမိူင်းၼွၵ်ႈမိူင်းၼႃး မီးၵႃႈၶႄႇ မီးၵႃႈဢမေႇရိၵႃႇလႄႈၼႆႉ ပေႃႈပူႇၵႆႉဝႃႈသေႇသေႇ။ ၵူၺ်းၵႃႈ ဝၢႆးၼၼ်ႉမႃးၼႆႉ ပေႃႈပူႇမႃးပိုတ်ႇ ဝၢႆးသေ ၸဝ်ႈႁဝ်းပၢင်း ပေႃႈပူႇမႃးပိုတ်ႇတီႈမႄႈသၢႆၼႆႉၵေႃႈ ပီႈၼွင်ႉတႆးၼႆႉ ၼမ်ၼႃႇ။ ႁဝ်းမႃးပိုတ်ႇတီႈၽႃတႅၵ်ႇၼႆႉၵေႃႈ မီးပဵၼ်ပၢၵ်ႇၼင်ႇၵဝ်ႇ။ ဝိႁၢၼ်ၼႆႉ ပေႃးတဵမ်မူတ်းဢႃႈ မီးပဵၼ်ပၢၵ်ႇပၢၵ်ႇပၢႆ။ ဢၼ်ၼႆႉၵေႃႈ ပေႃးဝူၼ်ႉမႃးႁၼ်ယဝ်ႉၵေႃႈ ၸူမ်းဢႃႈ ပေႃးပီႈၼွင်ႉတႆးႁဝ်းလႆႈမႃး။ ဢေႃႈ တီႈတႄႉ တြႃးတႆး တြႃးတီႈဢၼ်ႁႃမႃးၼႆႉ ပဵၼ်ပီႈၼွင်ႉတႆး ပဵၼ်ၵဝ်ၼႆႉပဵၼ်တႆး ႁႃတြႃးတႆးမႃးၼႆႉ ၵဝ်သမ်ႉပဵၼ်ၵူၼ်းႁႃၼႆႉ ၵူၼ်းၸၢင်ႇၼႆႉ မၼ်းတေပဵၼ်ပိူၼ်ႈပႅတ်ႈယဝ်ႉ။ တႆးၼႆႉ လီဢဵတ်းလူၼႃႇ။ ၵႂႃႇတၢင်းလႂ်ၵေႃႈ ယွၼ်းဢဝ်မၢၵ်ႇတြႃး ၽူဝ်ႇတြႃး ဢဝ်တိၵ်းတိၵ်းၼႆႉ ၼမ်ႉဝၢၼ်ၼမ်ႉၸဵၼ်းတြႃးၼႆႉ ၶဝ်ပေႃးဢမ်ႇလႆႈၸိမ်းတူၺ်းပွၵ်ႈ။ ပေႃးဝူၼ်ႉႁဝ်းဝႆႉ မိူဝ်ႈမၼ်းၸဝ်ႈထူပ်းတြႃး တၢင်းမႂ်ႇၼႆႉ မၼ်းၵေႃႈဢၢၼ်းတေမႃးပျူႇသၼႃႇ ၼႂ်းမိူင်းတႆး ၵူၺ်းၵႃႈ ဢမ်ႇပဵၼ်မႃးၼႆလႄႈ ယူႇလၢႆလႄႈ မၼ်းၸဝ်ႈၵေႃႈ ၼင်ႇႁိုဝ်လႄႈ ပေႃးတေပဵၼ်တီႈဢၼ်ႁူႉၸၵ်းၵႂႃႇ ၼင်ႇႁိုဝ်လႄႈ ပေႃးတေမီးၼမ်ႉၵတ်ႉၼႆႉ ၼင်ႇႁိုဝ်လႄႈ ၶေႃႈသင်ႇၵႂၢမ်းသွၼ် ၽႃႇသႃႇတႆးႁဝ်းၼၼ်ႉ ပေႃးတေႁိူဝ်ႈပိူင်ႇသႂ် ႁႂ်ႈပိူၼ်ႈပေႃးလႆႈႁူႉၸၵ်း ႁႂ်ႈပိူၼ်ႈပေႃးလႆႈမႃးပိၼ်ႇဢဝ်ၵႂၢမ်းတႆးႁဝ်း။ ၼႆႉၸင်ႇတေႁွင်ႉဝႃႈ ၼမ်ႉၵတ်ႉၶွင်တႆးၼႆႉ မီးၼမ်ႉၵတ်ႉ။ ယူႇလၢႆလႄႈ ႁဝ်းပဵၼ်တၵႃႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ႁဝ်းၵေႃႈလူဝ်ႇမေႃယုၵ်ႉယွင်ႈ ႁဝ်းလူဝ်ႇမေႃယုၵ်ႉယွင်ႈ ၵမ်ႈၼမ်ၼႆႉ ႁဝ်းဢဝ်ၵႂၢမ်းပိူၼ်ႈမႃးပိၼ်ႇပဵၼ်ၵႂၢမ်းႁဝ်း ၼၼ်ႉၵေႃႈ ႁဝ်းဢဝ်တြႃးပိူၼ်ႈမႃးပိၼ်ႇပဵၼ်တြႃးႁဝ်းၼႆႉ ၵမ်ႈၼမ် ႁဝ်းဝႃႈ တြႃးသွၼ်ဝိပသ်သၼႃႇၼႆႉ ၵမ်ႈၼမ်ၵေႃႈ ဢဝ်တၢင်းမိူင်းမၢၼ်ႈမႃးပႂ်ႉၼမ် မိူင်းထႆးၼႆႉၵေႃႈ ဢဝ်တၢင်းမိူင်းထႆးမႃးပႂ်ႉၼမ် ဢၼ်တႆးႁဝ်းတႄႉတႄႉ ႁဵတ်းဢွၵ်ႇမႃးလႄႈ ၶိုင် တူဝ်ထူပ်းဝႆႉလႄႈ ၸၢင်ႉတိုဝ်းၵမ်လႄႈ ဢဝ်မႃးသွၼ် မႃးသွၼ်ႁတ်းႁတ်းႁၢၼ်ႁၢၼ်ၼႆႉ မၼ်း ပေႃးႁဝ်းမႃးထတ်းတူၺ်း မၼ်းဢမ်ႇမီးၽႂ်ႁတ်းႁဵတ်းတႄႉတႄႉ ၵွပ်ႈပိူဝ်ႈမၼ်းဢမ်ႇထူပ်းတႄႉတႄႉ မၼ်းဢမ်ႇႁွတ်ႈတႄႉတႄႉ ဢမ်ႇထိုင်တႄႉတႄႉၼၼ်ႉ မီးပေႃႈပူႇထီးႁဝ်းၼႆႉ ဢၼ်ဢဝ်ဢွၼ်ႁဝ်းမႃး ၵွပ်ႈပိူဝ်ႈၼၼ်လႄႈ မၼ်းၸဝ်ႈႁၼ်ထိုင်ဝႃႈ ဢၼႃႇၵၢတ်ႈတၢင်းၼႃႈမႃးၼႆႉ လွင်ႈတၢင်းဝိပသ်သၼႃႇ တီႈဢၼ်လုၵ်ႈၸဝ်ႈႁဝ်းလႆႈႁေႃးမႃးၼၼ်ႉၼႃႇ မၼ်းတေလႆႈႁိူဝ်ႈႁိူင်းဢႃႈ ၼႆ မၼ်းၸဝ်ႈႁူႉလႆႈၸိူင်ႉၼၼ်ၼႃႇ။ လၢႆ ပေႃးၸဝ်ႈႁဝ်းမိူဝ်းတၢင်းပုၼ်ႉ မၼ်းၸဝ်ႈဢမ်ႇၶႂ်ႈပၼ်ယူႇ ၼႂ်းမိူင်းထႆးၼႆႉ ဝီႈယူႇ မၼ်းလႆႈ မိူင်းထႆးၼႆႉ မၼ်းၸဝ်ႈဝႃႈ ပေႃးမီးၸိုဝ်ႈမီးသဵင်မႃး ၶဝ်ၵဝ်းၵၼ်တိၵ်းတိၵ်းဢႃႈ ပေႃးႁႃႁဵတ်းၶႅမ်ႉမႃး ပိူၼ်ႈဢဝ်တိၵ်းတိၵ်းဢႃႈ ပေႃးဢမ်ႇယႃႇပေသေလၢႆ ထိုင်ဝႃႈမၼ်းၸဝ်ႈဢမ်ႇယူႇလီသေတႃႉၼႆၵေႃႈ မၼ်းၸဝ်ႈလိုပ်ႈမႃးတိၵ်းတိၵ်း ဢမ်ႇၶႂ်ႈယူႇ ပွၵ်ႈမိူဝ်းလႄႈ ပေႃးထိုင် ဢမ်ႇပဵၼ်သင်ၶႃႈ မိူဝ်ႈပေႃႈပူႇႁဝ်း ဢမ်ႇပေႃးယူႇလီၼၼ်ႉ ၵႂႃႇယွၼ်းလုမ်းလႃး မၼ်းၸဝ်ႈဝႃႈ ပွၵ်ႈမိူဝ်းလႄႈ ဢွၵ်ႇဝႃႇၵွၼ်ႇၶႃႈ ၸဝ်ႈ ဢွၵ်ႇဝႃႇၵွႆႈမိူဝ်းၶႃႈ ဢွၵ်ႇၶႃႈ ပဵၵ်ႉၶႂ်ႈမႃးယူႇ ၶႂ်ႈမႃးဢထိတ်ႉထၢၼ်ႇဢိတ်းၼိုင်ႈၼႃႇ ဝႃႈၸိူင်ႉၼႆၵွၼ်ႇၼႃႇ မၼ်းၸဝ်ႈထိုင်တေပၼ်ယူႇ ပေႃးတေမႃးလုမ်းလႃးလႃးလႃးၼႆ မၼ်းၸဝ်ႈလိုပ်ႈပွၵ်ႈတိၵ်းတိၵ်းဢႃႈ။ မၼ်းပဵၼ်ၼၼ် ၵွပ်ႈပိူဝ်ႈမၼ်းၸဝ်ႈႁူႉႁၼ်ထိုင်တၢင်းၼႃႈ ဢၼႃႇၵၢတ်ႈတၢင်းၼႃႈၼႆႉ မၼ်းတေပဵၼ်ႁိုဝ်ၼႆႉ မၼ်းတေပဵၼ်ႁိုဝ် မီးႁိုဝ်မႃးၼႆႉ မၢင်မဵဝ်းၶဝ်ၸဝ်ႈႁူႉ ၶဝ်ၸဝ်ႈဢမ်ႇလၢတ်ႈ။ ၵွပ်ႈပိူဝ်ႈၼၼ်ၵေႃႈ ယူႇလၢႆလႄႈ ပေႃးႁဝ်းမႃးတူၺ်းသၢႆငၢႆ ၼႂ်းၵၢၼ်တြႃးၼႆႉၵေႃႈ ဢၼ်ၼႆႉၵေႃႈ မၼ်းမီးတီႈတၵႃႇႁဝ်းၶဝ် လူဝ်ႇလႆႈပၼ်ဝႃႇပၼ်ႁႅင်း ၼင်ႇၵဝ်ႇ မၼ်းၸင်ႇတေႁိူဝ်ႈပိူင်ႇသႂ်မႃး။ ၵူၼ်းၶႂ်ႈႁဵတ်းၵၢၼ်တြႃးသေတႃႉၼႆႉၵေႃႈ ပေႃးဢမ်ႇမီးဝေႇယႃႇဝိတ်ႉၸၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ႁဝ်းၶႂ်ႈပိုတ်ႇပၢင်တြႃးသေတႃႉၼႆႉၵေႃႈ ပေႃးဢမ်ႇမီးၵူၼ်းၶဝ်ႈၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ သင်ဝႃႈမီးၵူၼ်းၶဝ်ႈယူႇ သမ်ႉဢမ်ႇမီးၵူၼ်းပျႃးၼႆ သမ်ႉလႅင်းပၼ်ၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်းတေလႆႈၽွမ်ႉၵၼ်သဵင်ႈသဵင်ႈ။ ၵူၼ်းၶဝ်ႈတြႃးၵေႃႈ လူဝ်ႇလႆႈမီး၊ ၵူၼ်းလူႇၵူၼ်းတၢၼ်းၵေႃႈ လူဝ်ႇလႆႈမီး၊ မိူၼ်ၼင်ႇ ၵူၼ်းႁဵတ်းဝေႇယႃႇဝိတ်ႉၸၼႆႉၵေႃႈ လူဝ်ႇမီးၼႃႇ။ မိူၼ်ၸဝ်ႈဝႃႈ ပီၼႆႉ ပီၼႆႉတႄႉ ပေႃးဢမ်ႇမီးၽႂ်လူႇ ၵႃႈၶဝ်ႈသွမ်းၽၵ်းသွမ်းၼႆႉၵေႃႈ ဢမ်ႇပဵၼ်ၼႆယဝ်ႉၼႆ ၸဝ်ႈသြႃႇႁဝ်းဝႃႈ။ ဝႃႈ ပေႃးမၼ်းဢမ်ႇမီးၵေႃႈ ဢီႈသင်ၵေႃႈသမ်ႉ တေႁဵတ်းယူႇတိၵ်းတိၵ်းၵေႃႈ မၼ်းတေပဵၼ်တၢင်းမႆႈၼႆၼႆႉ။ သင်ဝႃႈမၼ်းမီးၵေႃႈ တေသိုပ်ႇႁဵတ်းယူႇ၊ ပေႃးဢမ်ႇမီးၵေႃႈ ဢမ်ႇႁဵတ်းဢႃႈ။ ပီၼႆႉၵေႃႈ ဢၢၼ်းဝႆႉၸိူင်ႉၼၼ်။ ၵူၺ်းၵႃႈ သမ်ႉမီးမႃးၼင်ႇၵဝ်ႇ၊ ပေႃးမီးမႃးၵေႃႈ မၼ်းၵေႃႈပဵၼ်မႃးၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ ႁႂ်ႈႁဝ်းဝႃႈ ပွင်ႇသႅင်လႅင်းၸႂ်ၵၼ် ၵူႈၵေႃႉၵေႃႉ။ ပေႃးၵႂႃႇသၢႆႁိူၼ်းၵႂႃႇၼႆၵေႃႈ တြႃးတီႈဢၼ်ႁဝ်းလႆႈထူပ်းလႆႈၺႃးၼၼ်ႉ ဢၼ်ႁဝ်းပဵၼ်လုၵ်ႈဢွၼ်ႇၼႆၵေႃႈ ႁဝ်းၵေႃႈလူဝ်ႇမေႃၵႂႃႇလၢတ်ႈၼႄၵူၼ်းထဝ်ႈပေႃႈမႄႈႁဝ်း။ ဢဝ်ငိုၼ်းဢဝ်ၶမ်းပၼ်ၶဝ်ၵေႃႈ ၶဝ်ဢမ်ႇၸူမ်းၼင်ႇၵဝ်ႇ။ ပေႃးၶဝ်ႁူႉပွင်ႇၸႅင်ႈလႅင်းၸႂ်တြႃးၼႆ ၶဝ်ၸူမ်း။ ပေႃးႁဝ်းမေႃဝႆႉဝၢင်းၸႂ် မေႃသင်ႇမေႃသွၼ်ၶဝ် ဢၼ်ႁဝ်းပဵၼ်လုၵ်ႈဢွၼ်ႇၵေႃႈ ဢမ်ႇၸၢင်ႈသင်ႇၸၢင်ႈသွၼ် ၸၢင်ႈဢဝ်သင်ပဵၼ်ၶေႃႈဝၢင်းပၼ်ၶဝ်လူး။ ပေႃးႁဝ်းမေႃဝၢင်းမိူၼ်ၸဝ်ႈႁဝ်း မိူဝ်ႈတိုၵ်ႉလုမ်းလႃးပေႃႈႁဝ်းယူႇၼႆႉ မၼ်းၸဝ်ႈပဵၼ်လႄႇၽႅတ်ႈၼႃႇ လႆႈၶၢမ်ႇဢဝ် 3 ပီဢႃႈ။ ဢမ်ႇၸၢင်ႈဢဝ်သင်တွပ်ႇတႅၼ်းလူး။ ပၼ်မၼ်းၶႂ်ႈၵိၼ်သင်ၵေႃႈ ဢမ်ႇၸၢင်ႈၵိၼ်ၼႃႇ။ ၵဵဝ်ႇပေႃးဢမ်ႇလႆႈယဝ်ႉၼႃႇ တေၸၢင်ႈႁဵတ်းၼႆ လႆႈၵိၼ်ၶဝ်ႈတူမ်ႈလႅဝ်ၼႆႉ ဝၼ်းလႂ်သွင်ပွၵ်ႈ သွင်ပွၵ်ႈၼႆႉ ၸႂ်ႉၶၢဝ်းယၢမ်းပဵၼ်ပီ 2 ပီ 3 ပီၼႆႉ ၵေႃႈယင်းလႆႈၵိၼ်ယူႇၸိူင်ႉၼၼ်ၼႃႇ။ ၵိၼ်တၢင်ႇမဵဝ်း ဢမ်ႇၵိၼ်လႆႈၼႃႇ လိူဝ်သေၶဝ်ႈတူမ်ႈလႅဝ်ဝႆႉၼႃႇ။ ပေႃးဢမ်ႇဢဝ်တြႃးယႃၼႆၵေႃႈ ယူႇယၢပ်ႇ။ ပေႃးဝႃႈၵၢင်ၼႂ်ၸဝ်ႉမႃးၶၢင်းဢႃႈ လႃႈဝၼ်းမႃးၶၢင်းဢႃႈ ႁွင်ႉပေႃးဢူၼ်တူဝ်ဝၢၼ်ႈ ၵေႃႈပိူဝ်ႈသင် ႁဵတ်းသင်လႃႇပေႃႈၼႆ တွင်ႉၸဵပ်းဝႃႈ။ မၼ်းၵေႃႈသမ်ႉပဵၼ်ၵူၼ်းယၢမ်ႈႁဵတ်းတြႃးမႃးၼင်ႇၵဝ်ႇ ပဵၼ်ၵူၼ်းပိၺ်ႇၺႃႇသီႇၵေႃႉၼိုင်ႈ။ တွင်ႉၸဵပ်းတွင်ႉၼႆႉ မီးယူႇႁႃႉ ဝူၼ်ႉၵႂႃႇ ဢမ်ႇမီး။ ၸဵပ်းၼၼ်ႉ မၼ်းပဵၼ်တုၵ်ႉၶ ပဵၼ်သုၶၼၼ်ႉၼႆႉ ပဵၼ်တုၵ်ႉၶ။ ၸွင်ႇမၼ်းဝႃႈလႆႈ ၸွင်ႇမၼ်းပဵၼ်ၶွင်ႁဝ်း ဢမ်ႇၸႂ်ႈ။ ပေႃးမၼ်းဢမ်ႇၸႂ်ႈၶွင်ႁဝ်း ပဵၼ်သင်ၼၼ်ႉ ပဵၼ်ဢၼတ်ႉတ။ ပေႃးဝႃႈၸိူင်ႉၼႆၵေႃႈ ဢၼ်ၸဵပ်းမၼ်းႁၢႆပႅတ်ႈဢႃႈ လီဢၢမ်းၼႃႇ။ ပေႃးလႃႈမႃး ၶမ်ႈမႃး မၼ်းပဵၼ်ၼႃႇ ႁွင်ႉၼႃႇ။ တၢင်ႇၵေႃႉၵႂႃႇပၼ် ၵႂႃႇပၼ်ၵိၼ်ၵေႃႈ တၢင်ႇၵေႃႉႁဵတ်းပၼ်ၵိၼ် ၵေႃႈႁဝ်းလႆႈလုမ်းလႃး လႆႈတူမ်ပၼ် ၸဝ်ႉၸဝ်ႉမႃး လႆႈဢဝ်ၵႂႃႇပၼ်ၵိၼ် ၶဝ်ႈလႅဝ် ၶဝ်ႈတူမ်ႈလႅဝ် ပေႃးၶမ်ႈမႃး ပၼ်ၵိၼ်ၶဝ်ႈတူမ်ႈလႅဝ် ႁဵတ်းၸိူင်ႉၼႆ ၵူႈဝၼ်းၵူႈဝၼ်းၼႃႇ။ ပေႃးတေၶဝ်ႈႁွင်ႈၼမ်ႉႁွင်ႈသင်မႃးၼႆၵေႃႈ တၢင်ႇၵေႃႉၵေႃႈ ဢမ်ႇၸိူၵ်ႈ ႁဝ်းလႆႈလုမ်းလႃး။ လုမ်းလႃးၵူၼ်းထဝ်ႈၼႆႉ ဢမ်ႇငၢႆႈငၢႆႈ၊ ၵူၼ်းပဵၼ်လဵပ်ႈၽႅတ်ႈၼႆႉ ပေႃးၸႂ်ဢမ်ႇယၢဝ်း ဢမ်ႇႁဵတ်းလႆႈ။ ၶဝ်တေႁူႉဝႃႈ ၶႂ်ႈတၢႆၼႆ တီႈၵႄႈ။ ပေႃးပီႈၼွင်ႉၵေႃႉလႂ်မႃးၼႆၵေႃႈ ၵႂႃႇဝႆႈ ႁဵတ်းသင် ပီႈၽွင်ႈ ပီႈၽွင်ႈၼၼ်ႉၼႃႇ ႁိုဝ်ၵႂႃႇသိုဝ်ႉယႃႈဝိူဝ်ႇဝႃႈ တေႁဵတ်းသင်လႃႇ ၵိၼ်ႁႂ်ႈမၼ်းတၢႆပႅတ်ႈ ဢၼ်တုၵ်ႉၶၼႃႇၼႆဝႃႈ။ ယူႇတီႈလႂ်ၵေႃႈ ဢမ်ႇထူဝ်းလၢင်ႉၼႆ တေၵိၼ်ၵေႃႈဢမ်ႇလႆႈ တေၵႂႃႇၶဝ်ႈႁွင်ႈၼမ်ႉႁင်းၵူၺ်းၵေႃႈဢမ်ႇလႆႈ လုၵ်ႉၵေႃႈယၢပ်ႇ ၼွၼ်းၵေႃႈယၢပ်ႇ တေဢဝ်ပိူၼ်ႈၸွႆႈ တီႈတီႈၼႆႉ တၢႆၵေႃႈယင်းလီဢႃႈ။ တေယူႇၵႂႃႇႁဵတ်းသင်ၵေႃႈ ဢမ်ႇထူဝ်းလၢင်ႉၼႆဝႃႈ တႃႇတၢႆၵေႃႈယဝ်ႉဢႃႈ။ ၶဝ်ႈမၼ်းပေႃးၵေႃႈဢမ်ႇႁႂ်ႈၵိၼ်ဢႃႈ ႁႂ်ႈၵႂႃႇပၼ်ၵေႃႈဢမ်ႇၵိၼ်။ ၵေႃႈႁဝ်းဢမ်ႇမိူဝ်းပၼ် ႁဝ်းဢမ်ႇၵိၼ်။ ႁဵတ်းသင်ဢမ်ႇၶႂ်ႈၵိၼ်ဝႃႈ ပဵၼ်ၵူၼ်းၼေႃႈ လူဝ်ႇၵိၼ်ၶဝ်ႈၼႆ ၵိၼ်ပိူဝ်ႈလူဝ်ႇယူႇၵၼ်ၼႃႇ ဢမ်ႇၸႂ်ႈဝႃႈယူႇတေလႆႈၵိၼ် ဢမ်ႇၸႂ်ႈလူး ပဵၼ်ၵူၼ်းၵေႃႈလူဝ်ႇၵိၼ်ဢိူဝ်ႈ မိူဝ်ႈဢမ်ႇပႆႇတၢႆတိူဝ်ႉၵေႃႈ ၵႃႈတေလႆႈတူၺ်းဢိူဝ်ႈ ၶၼ်ႇထႃႇၼႆႉ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵေႃႈ မၼ်းၵေႃႈလီမႃး ၵေႃႈၶႅၼ်းမႃး သမ်ႉတေလႆႈဢဝ်မၼ်းပႆၵႂႃႇ ဝၼ်းလႂ်သွင်ပွၵ်ႈသွင်ပွၵ်ႈၼၼ်ႉ လၢႆးပႆ ၵူၼ်းပဵၼ်လဵပ်ႈၽႅတ်ႈၸိူင်ႉၼႆ တေလႆႈယုၵ်ႉပၼ် တေလႆႈပေႃးရိႁၢၼ်ပၼ်ၼၼ်ႉၼႃႇ ပိူၼ်ႈႁွင်ႉတေလႆႈ ဢွၵ်ႇၸႃႉမႃးယေးပႆ မွၵ်ႈၶႂၢႆးၼၼ်ႉလီ ၸိူင်ႉၼႆ။ ပေႃးဢမ်ႇၸႂ်ယၢဝ်းတႄႉ ဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းပဵၼ်လုၵ်ႈပဵၼ်လၢၼ်ၼၼ်ႉၼႆၵေႃႈ ႁဝ်းၵေႃႈဢဝ်ၵႂႃႇၶိုၼ်း လၢတ်ႈၼႄၶဝ်လႆႈ။ ဢၼ်ႁဝ်းလႆႈမႃး ၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၵႂႃႇလဝ်ႈလၢတ်ႈၼႄ ထမ်ႇမမိတ်ႉသူၺ်ႇႁဝ်းၸိူဝ်းၼႆႉ ႁဝ်းပေႃးႁူႉတီႈပွင်ႇ တီႈပဵဝ်မၼ်းၼၼ်ႉ ၵေႃႈလႆႈဝႃႈမၼ်းပဵၼ်ၼမ်ႉတွၼ်းၽွၼ်းလီယူႇၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃး ပေႃးႁဝ်းဢဝ်မေႃၸႂ်ႉ ပေႃးဢမ်ႇမေႃၸႂ်ႉတႄႉ ဢမ်ႇၸၢင်ႈဝႃႈ ၵမ်းမႃးပွၵ်ႈၼႆႉ ပွၵ်ႈတီႈမႃးလႃႇဝႃႈ ၵေႃႈဢမ်ႇၸၢင်ႈဝႃႈၼၼ်ႉၼေႃႈ။ ပေႃးယိၼ်းဝႃႈ ဢၼတ်ႉတၼႆႉ ပေႃးဢမ်ႇၶႂ်ႈယိၼ်းၼႆၵေႃႈ ၸၢင်ႈမီးဢႃႈ မၢင်ၵေႃႉၼႃႇ။ ပေႃးဝႃႈ ဢၼတ်ႉတၼႆႉ ဢႃးလူဝ်း မၼ်းလိူဝ်ၸႂ်ၼႃႇ ၼင်ႈ 2 ၸူဝ်ႈမူင်း ၸဵပ်းဝႃႈၸဵပ်း မီးၵႃႈၸဵပ်းၵူၺ်းၼႆႉ ဢမ်ႇၶႂ်ႈယိၼ်းၵေႃႈလီ ဢမ်ႇၶႂ်ႈယိၼ်းၵေႃႈလီ မီးဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ႁဝ်းလႆႈလၢတ်ႈယၢဝ်းဢိတ်းၼိုင်ႈၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈဢမ်ႇၸႂ်ႈၼႆ တြႃးမၼ်းတေယၢဝ်းဢႃႈ တီႈတီႈၵေႃႈတေလၢတ်ႈဝႃႈ မၼ်းသုတ်းတီႈပွၵ်ႈဢႃႈ။ ၵွပ်ႈၼၼ်ၼႆလႄႈ ႁဝ်းၵေႃႈသမ်ႉၶိုၼ်းတေႁေႃးတွၼ်ႈ တီႈဢၼ်ၽြႃးပဵၼ်ၸဝ်ႈႁဝ်းႁေႃးပၼ် ဢၼတ်ႉတလၵ်ႉၶၼသုတ်ႈ ပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ယဝ်ႉၵႂႃႇယဝ်ႉ သီႇၸဝ်ႈ ပဵၼ်ရႁၼ်းတႃႇၵႂႃႇ။ ၵေႃႈၼႆ ထိုင်ၸဝ်ႈထုၼ်ႇထႃႇမႃး ပဵၼ်ႁွင်ႉဝႃႈ ၸဝ်ႈဢသၸ္ၸိ ဢၼ်ၵေႃႉလဵၵ်ႉသုတ်း ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ။ ဢၼ်တီႈၸဝ်ႈဢသၸ္ၸိၼႆႉ မၼ်းၸဝ်ႈလႆႈ ၵႂႃႇႁေႃးတြႃးပၼ် ၸဝ်ႈသႃႇရိပုတ်ႉတရႃႇ။ ၸဝ်ႈသႃႇရိပုတ်ႉတရႃႇ ပေႃးလႆႈထွမ်ႇလႆႈယိၼ်း လူၺ်ႈလွင်ႈဢၵျွင်းဢၵျူဝ်းယဝ်ႉၼႆၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇၵမ်းလဵဝ်။ ၼႆႉပဵၼ်ၸဝ်ႈဢသၸ္ၸိ ဢၼ်ၵေႃႉလိုၼ်းသုတ်း ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ။ မိူၼ်မၼ်းၸဝ်ႈႁေႃးတြႃး မိူဝ်ႈလိူၼ် 8 မူၼ်း ထမ်ႇမၸၵ်ႉၵျႃႇ ၵေႃႈၼႂ်းလိူၼ် 8 လွင်ႈ 1 ၶမ်ႈ တေႃႇထိုင် 4 ၶမ်ႈၼၼ်ႉ ႁေႃးဢၼတ်ႉတလၵ်ႉၶၼသုတ်ႈ။ ထိုင်မႃးမိူဝ်ႈလိူၼ် 8 လွင်ႈ 5 ၶမ်ႈၼၼ်ႉ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈထႅင်ႈၼႆႉ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ဢၼ်ၼႆႉပဵၼ်ႁိုဝ်လႄႈဝႃႈၸိူင်ႉၼၼ်ၼႆႉ ၼႂ်းရုပ်ႈၼႆႉ ၵွပ်ႈပိူဝ်ႈသင် ပေႃးလႆႈၵျၢင်ႉတိုဝ်းၵမ်တႄႉတႄႉၼႆႉ မၼ်းတေတဵင်ႇဢဝ်ရုပ်ႈဢွၼ်တၢင်း ရူႇပၶၼ်ႇထႃႇတူဝ်ၼႆႉဢွၼ်တၢင်း ယဝ်ႉၸင်ႇတေမႃး ဝိၺႃႇၼၶၼ်ႇထႃႇ။ ပေႃးဢဝ်ၼႂ်းပိူင်လိၵ်ႈဝႃႈတႄႉ မၼ်းဝႃႈ ရူႇပၶၼ်ႇထႃႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇၼႆႉ။ ၵူၺ်းၵႃႈ ပေႃးဢဝ်လၢႆးၵျၢင်ႉတိုဝ်းၵမ်မၼ်းတႄႉ ၵူၺ်းၵႃႈ ၼၢမ်ႇတႄႉ မၼ်းၶႂ်ႈဢဝ်ဢၼ်လႂ်ၵေႃႈလႆႈ မၼ်းၵေႃႈ ပေႃးႁဝ်းဢဝ်ႁဵတ်းတူဝ်ထူပ်းတႄႉၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဝႃႈမႃးၵျၢင်ႉတိုဝ်းၵမ်တႄႉလႄႈ မၼ်းတေပဵၼ်ယုၵ်ႉဢွၼ်တၢင်း မိူၼ်ႁဝ်းၽိုၵ်းၵၼ်ယူႇမိူဝ်ႈလဵဝ်ဢႃႈ။ ပေႃးတူၺ်းၼႆႉ မၼ်းတေၸဵပ်းၸွမ်းတူဝ်ဢွၼ်တၢင်းၼႃႇ ၼႂ်းႁွင်ႈရူႇပၶၼ်ႇထႃႇတူဝ်ၼၼ်ႉ မၼ်းတေမႃးတီႈတူဝ်ဢွၼ်တၢင်း မၼ်းပႆႇလၼ်ႇၵႂႃႇတီႈၸႂ်တိူဝ်ႉ။ ပေႃးမၼ်းပူၼ်ႉတူဝ် မၼ်းထိုင်တေမႃးတီႈၸႂ် ႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇတူဝ်ၼၼ်ႉ။ ၵေႃႈၼႆ ပေႃးမၼ်းမေႃပူၼ်ႉၸႂ် မၼ်းသမ်ႉမႃးတီႈၸဵပ်းဢႃႈ တူဝ်ၵေႃႈဢမ်ႇႁၼ်ဢႃႈ ၸႂ်ၵေႃႈဢမ်ႇႁၼ်ဢႃႈ မၼ်းႁၼ်ၵႃႈၸဵပ်းၵူၺ်း ဝိၼ်ႇတၢင်းဢွၵ်ႇတၢင်းတူၵ်း ဝိၼ်ႇတၢင်းႁွင်ႇတၢင်းၸၢၼ်းၵေႃႈ ပဵၼ်ၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်း ၸွင်ႇတေဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈလႆႈ ပေႃးမၼ်းၸဵပ်း ၸဵပ်း ၸဵပ်းယဝ်ႉၼႆ ၸဵပ်းမၼ်းႁၢႆၵႂႃႇလွႆးလွႆး ႁၢႆၵႂႃႇလွႆးလွႆး ဢၼ်မၼ်းၼမ်မၼ်းယႂ်ႇ ၵွႆးၵွႆး လဵၵ်ႉ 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 လဵၵ်ႉလူင်းၼႆ မၼ်းပဵၼ်သၺ်ႇၺႃႇပႅတ်ႈယဝ်ႉ ၸင်ႇဝႃႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ မႃးတီႈသင်ႇၶႃႇရ ပေႃးဝႃႈႁဝ်းတူၺ်းတူၺ်းၵႂႃႇတိၵ်းတိၵ်းၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သင်ၼႆ လူႉပႅတ်ႈ ႁၢႆပႅတ်ႈ။ ပေႃးမၼ်းပေႃႇမႃး ပေႃးႁဝ်းယၵ်ႉၵႂႃႇ လူႉပႅတ်ႈ ႁၢႆပႅတ်ႈ ၼႆႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ။ မၼ်းမႃးယဝ်ႉ ၵမ်းလိုၼ်းသုတ်းၼႆႉ သင်ႇၶႃႇရ မၼ်းမႃးယဝ်ႉတီႈသင်ႇၶႃႇရတူဝ်ၼႆႉ။ ၵူၺ်းၵႃႈ ပေႃးဢဝ်လၢႆးႁဵတ်းတႄႉၵေႃႈ ႁဵတ်းသိုဝ်ႈၵေႃႈလႆႈၼၼ်ႉၵေႃႈ ၵူၺ်းၵႃႈ မၼ်းမႃးတၢင်းလႂ်ၵေႃႈလီ ႁဝ်းၵေႃႈဢဝ်ပဵၼ်တြႃး ၵူၺ်းၵႃႈ မၼ်းယၢပ်ႇ ရုပ်ႈၵေႃႈပဵၼ်ရုပ်ႈ ဝိၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်ၼၢမ်ႇဝႆႉၼင်ႇၵဝ်ႇ။ ပေႃးၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇ ဝႃႈၼၼ်ၼႆၵေႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်ၸုမ်းလဵဝ်ၵၼ်။ မိူၼ်ၼင်ႇ ရုပ်ႈ ၸႂ် ၸေႇတသိၵ်ႈ ၸိူဝ်းၼႆႉၵေႃႈ ရုပ်ႈၵေႃႈပဵၼ်ရုပ်ႈ ၸႂ်ၵေႃႈပဵၼ်မၼေႃးဝိၺၢၼ်ႇတူဝ်ၼၼ်ႉ ၸေႇတသိၵ်ႈလႄႈ ၸေႇတသိၵ်ႈတူဝ်ၼႆႉၵေႃႈ မၼ်းပဵၼ်တူဝ်ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ပေႃးဢဝ်ၼႂ်းပိူင် ၶွင်ၼႂ်းၶၼ်ႇထႃႇႁႃႈပိူင်ဝႃႈတႄႉ ပေႃးဢဝ်ၼႂ်းလၢႆးၸၢင်ႈတိုဝ်းၵမ်မၼ်းဝႃႈတႄႉ မိူၼ်ၼင်ႇဢၼ်ႁဝ်းႁေႃးယူႇၼႆႉ မၼ်းတေလႆႈၽၢၼ်ႇတူဝ် ပေႃးၽၢၼ်ႇတူဝ်ၵေႃႈၽၢၼ်ႇၸႂ် ပေႃးၽၢၼ်ႇၸႂ်ၵေႃႈၽၢၼ်ႇၸဵပ်း ပေႃးၽၢၼ်ႇၸဵပ်းၵေႃႈၽၢၼ်ႇသၺ်ႇၺႃႇၸဵပ်းတူဝ်ၼႆႉ ပေႃးၽၢၼ်ႇသၺ်ႇၺႃႇၸဵပ်းတူဝ်ၼႆႉယဝ်ႉၼႆၵေႃႈ ပေႃးၽၢၼ်ႇတူဝ်ၼႆႉလႄႈ မၼ်းတေလူႉၼႃႇ ဝေႇတၼႃႇလူႉ ပေႃးဝေႇတၼႃႇလူႉယဝ်ႉၼႆၵေႃႈ မၼ်းၶဝ်ႈမႃးၼႂ်းသင်ႇၶႃႇရတူဝ်ၼႆႉ။ ၸင်ႇဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေႁေႃးၵပ်းၵၢႆႇလူၺ်ႈလွင်ႈ သင်ႇၶႃႇရ ၼ ၶၼ်ႇထႃႇ ဢၼတ်ႉတႃႇ။ သင်ႇၶႃႇရၼႆႉ မၼ်းၸႅၵ်ႇၽေဝႆႉသွင်ဢၼ် သင်ႇၶႃႇရတၢင်းၼွၵ်ႈလႄႈ သင်ႇၶႃႇရတၢင်းၼႂ်း။ သင်ႇၶႃႇရတၢင်းၼွၵ်ႈၼၼ်ႉ မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မၢင်ပွၵ်ႈၵေႃႈၸဵပ်းယူႇ မၢင်ပွၵ်ႈၵေႃႈဝူၼ်ႉၵႂႃႇ တိုၼ်းၸဵပ်းတိုၼ်းဝူၼ်ႉ မၢင်ပွၵ်ႈယိင်ႈဝူၼ်ႉယိင်ႈပျေႃႇ ယိင်ႈဝူၼ်ႉယိင်ႈၵႂႃႇ ဢဝ်ပူၼ်ႉပႅတ်ႈလၢႆလၢႆ ထိုင်ၵႂႃႇလၢႆလၢႆ ထိုင်ၵႂႃႇ 2 ၸူဝ်ႈမူင်းၵေႃႈ ယိူၼ်ႉလႆႈၵႂႃႇ ၸိူင်ႉၼႆၵေႃႈမီး။ ဢဝ်လွင်ႈတၢင်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉသင်တႄႉ ဢမ်ႇႁူႉၼႃႇ ဝူၼ်ႉၵႂႃႇတိၵ်းတိၵ်းၼႃႇ ႁွင်ႉဝႃႈသင်ႇၶႃႇရတူဝ်ၼႆႉ။ ၵူၺ်းၵႃႈ ဢၼ်ၼၼ်ႉၼႆႉ မၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈ မၼ်းပဵၼ်သင်ႇၶႃႇရတၢင်းၼွၵ်ႈဝႆႉၼင်ႇၵဝ်ႇ မၼ်းဢမ်ႇၸၢင်ႈၵႂႃႇတူၺ်းၼမ်ႉတူၺ်းတူဝ်မၼ်းလႆႈ။ တေၵႂႃႇဝၢင်းၸိူင်ႉၼၼ်ၵေႃႈ မၼ်းပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ မိူဝ်ႈဢၼ်သင်ႇၶႃႇရၼၼ်ႉႁဵတ်းၵၢၼ်ၼၼ်ႉ မၼ်းတေၵိူတ်ႇၶိုၼ်ႈမႃးၸိူင်ႉႁိုဝ်လႃႇ တူဝ်သင်ႇၶႃႇရၼၶၼ်ႇထႃႇႁဵတ်းၵၢၼ်ၼၼ်ႉ မၼ်းတေမီးတေႃးမၼသ်သဝေႇတၼႃႇလႄႈ သေႃးမၼသ်သဝေႇတၼႃႇ။ တူဝ်ဢုပဵၵ်ႉၶႃႇၼႆႉ မၼ်းမီး ပေႃးမၼ်းပဵၼ်သင်ႇၶႃႇရၼထၢတ်ႈတူဝ်ၼၼ်ႉ မၼ်းမီးတေႃးမၼသ်သလႄႈ သေႃးမၼသ်သသွင်ဢၼ်။ ၼႂ်းသင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇတူဝ်ၼၼ်ႉၼၼ်ႉၼႆႉ ပေႃးဢဝ်ၼႂ်းပရမတ်ႉထ တီႈဢၼ်တူဝ်ၸၢင်ႈတိုဝ်းၵမ်ဝႃႈတႄႉ မၼ်းၵေႃႈ မိူၼ်ၼင်ႇႁဝ်းတူၺ်းၸဵပ်း မိူၼ်ၼင်ႇ ႁဝ်းႁဵတ်းၸၢင်ႈတိုဝ်းၵမ်မႃး ဝၼ်းၼိုင်ႈယဝ်ႉဝၼ်းၼိုင်ႈ တူဝ်းတွၼ်းၶိုၼ်ႈ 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 ၸၢင်ႈတိုဝ်းၵႂႃႇ ဢမ်ႇၽိုၼ်ႉၼိုင်ႈတူင်ႉၶၢႆး ပေႃးႁဝ်းဢမ်ႇၽိုၼ်ႉၼိုင်ႈတူင်ႉၶၢႆးၼႆ ႁၼ်ၼႃႇ တူဝ်သင်ႇၶႃႇရတူဝ်ၼၼ်ႉ။ ပေႃးဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ပေႃးႁဝ်းတူၺ်းတူၺ်း လူႉပႅတ်ႈလႄႈသင် ၼၼ်ႉၵေႃႈ မိူၼ်ၼင်ႇပိူၼ်ႈဢဝ်ၼမ်ႉထွင်ႈလူင်း တင်ႈတႄႇႁူဝ်ထိုင်တိၼ်ၼႆႉ ႁၢႆပႅတ်ႈလႄႈသင် ၼၼ်ႉၵေႃႈ ယူႇယူႇ မၼ်းၸဵပ်းဝႆႉတီႈတိၼ်ၼႆႉ မၼ်းဢွၵ်ႇၵႂႃႇလႄႈသင် မၼ်းထုတ်ႉဢွၵ်ႇၵႂႃႇလႄႈသင် ၸိူင်ႉၼႆ မၼ်းႁၢႆၵႂႃႇ ယဵၼ်ၵႂႃႇၼၼ်ႉလႄႈသင် ၸိူင်ႉၼႆ မၼ်းသၢၼ်ၵႂႃႇလႄႈ ႁၢႆၵႂႃႇ ၸိူင်ႉၼၼ်လႄႈသင် ၸိူင်ႉၼႆ။ ဢၼ်ၼႆႉ မၼ်းပဵၼ်တူဝ်ဝေႇတၼႃႇ ပိူၼ်ႈႁွင်ႉဝေႇတၼႃႇ မၼ်းလူႉ။ ၼႂ်းတူဝ်ဝေႇတၼႃႇလူႉၼႆႉ ပိူၼ်ႈႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ မိူဝ်ႈဢၼ်မၼ်းလူႉၼႆႉ မၼ်းပဵၼ်သင်ၼႃႇ၊ မၼ်းပဵၼ်ဢၼိၸ်ႉၸ။ မိူဝ်ႈဢၼ်မၼ်းပဵၼ် ပေႃးဝႃႈမၼ်းပဵၼ်ၼိၸ်ႉၸယဝ်ႉၼႆႉ တီႈမိူဝ်ႈမၼ်းယင်းၶၢမ်ႇၸဵပ်း ၶၢမ်ႇသႅပ်ႇ ၶၢမ်ႇမႆႈယူႇ ထိုင်တုၵ်ႉၶလႄႈသုၶၼၼ်ႉ ၶၢမ်ႇၸွမ်းၵၼ်ယူႇၼႆႉ ပိူၼ်ႈႁွင်ႉဝႃႈမၼ်းပဵၼ် တုၵ်ႉၶဝေႇတၼႃႇ ႁွင်ႉဝႃႈ သင်ႇၶႃႇရၼၶၼ်ႇထႃႇဢၼိၸ်ႉၸ သင်ႇၶႃႇရၼၶၼ်ႇထႃႇတုၵ်ႉၶ ၸင်ႇဝႃႈ ဢၼိၸ်ႉၸလႄႈတုၵ်ႉၶ မၼ်းၵေႃႈႁဵတ်းၵၢၼ်မၼ်းၸိူင်ႉၼၼ်။ ၵူၺ်းၵႃႈ ပေႃးမိူဝ်ႈလႂ်ပႆႇႁူႉဝႃႈ မၼ်းပဵၼ်ဢၼတ်ႉတၼႆၵေႃႈ မၼ်းၵေႃႈ မၼ်းတိုၼ်းတေဢဝ်လွင်ႈတၢင်းဢၼိၸ်ႉၸတုၵ်ႉၶ ပဵၼ်ယူႇႁင်းမၼ်းၸိူင်ႉၼၼ်။ ၸင်ႇဝႃႈ ယႃႇပေၵႂႃႇဝူၼ်ႉ ယႃႇပေၵႂႃႇမၢတ်ႈမၢႆၸွမ်းတွင်းမၼ်းၼႆႉ မၼ်းတိုၼ်းပဵၼ်ႁင်းမၼ်းယူႇၸိူင်ႉၼၼ် လွင်ႈတၢင်းဢၼိၸ်ႉၸလႄႈတုၵ်ႉၶ။ ၵူၺ်းၵႃႈ မၢင်ၽွင်ႈမၢင်ပွၵ်ႈ ႁဝ်းသမ်ႉထၢင်ႇဝႃႈပဵၼ်တြႃးၼၼ်ႉ ဢမ်ႇၸႂ်ႈတြႃးၼၼ်ႉ။ ပေႃးမၼ်းယင်းတိုၵ်ႉမီးပဵၼ်လူႉပဵၼ်လူႉ ဢမ်ႇပႆႇပဵၼ်တြႃး၊ မၼ်းတိုၵ်ႉပဵၼ်ဢၼိၸ်ႉၸၼႃႇ မၼ်းပႆႇပဵၼ်ၼိၸ်ႉၸတူဝ်လူး။ ပေႃးမိူဝ်ႈလႂ်ပဵၼ်လူႉမၼ်းသုတ်း ပေႃးဝႃႈဝေႇတၼႃႇလူႉပဵၼ်လူႉသုတ်း ဝေႇတၼႃႇလူႉပဵၼ်လူႉၽုတ်း ပဵၼ်လူႉသုတ်း ဢၼုလေႃးမၺၢၼ်ႇၵိူတ်ႇ တတ်းပုတ်းၵိလေႇႁၢၵ်ႈ။ လွင်ႈဝေႇတၼႃႇၼႆႉ ပေႃးမၼ်းလူႉၼႆႉ မၼ်းပႆႇယဝ်ႉတိူဝ်ႉ မၼ်းတေၽုတ်းဢွၵ်ႇမႃးတိၵ်းတိၵ်းဢႃႈ။ ပေႃးမၼ်းလူႉ ၽုတ်းဢွၵ်ႇမႃးဢၼ်ၼိုင်ႈ ဢွၵ်ႇမႃးဢၼ်ၼိုင်ႈ လူႉၵႂႃႇဢၼ်ၼိုင်ႈ ပေႃႇမႃးဢၼ်ၼိုင်ႈ လူႉၵႂႃႇ မၼ်းဢမ်ႇၸႂ်ႈသုတ်းတႄႉ။ ဢဝ်ဝေႇတၼႃႇ ပေႃးမၼ်းလူႉၵႂႃႇယဝ်ႉၼႆၵေႃႈ မၼ်းတေၽုတ်းဢွၵ်ႇ ၽုတ်းဢွၵ်ႇ။ ပေႃးမၼ်းၽုတ်းယဝ်ႉ မၼ်းတေသုတ်း ဢၼ်ၸဵပ်းဢၼ်ၵႅၼ်ႇၼၼ်ႉ။ ပေႃးမၼ်းသုတ်းယဝ်ႉၼႆ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇ ၵိူတ်ႇမႃးပဵၼ်ၸႂ်ဢၼ်ၼိုင်ႈဢၼ်လဵဝ်လႄႈ မၼ်းတေၽႃႇသပ်းတတ်းပႅတ်ႈတီႈၼၼ်ႈ။ တူဝ်ၼႂ်းသင်ႇၶႃႇရၼၶၼ်ႇထႃႇၼႆႉ မၼ်းပဵၼ်ႁိုဝ်ၼႆ မၢင်ပွၵ်ႈၼႆႉ ပေႃးမၼ်းယၢမ်ႈလူႉမႃးယဝ်ႉၼႆၸိုင် ပေႃးဝႃႈမၼ်းၸဵပ်းၵႅၼ်ႇတူင်ႉတွတ်ႇမႃးၼႆ ပေႃးႁဝ်းၵႂႃႇတူၺ်းၼႆႉ ပေႃးႁဝ်းၵႂႃႇယၵ်ႉတူၺ်းဝူၼ်ႉ ဢၼတ်ႉတ ဢၼတ်ႉတ လူႉပႅတ်ႈ လူႉပႅတ်ႈ မၢင်ပွၵ်ႈဝူၼ်ႉဝႃႈပဵၼ်ထၢတ်ႈလူမ်းၵေႃႈလူႉပႅတ်ႈ ပဵၼ်ထၢတ်ႈၾႆးၵေႃႈလူႉပႅတ်ႈ ၸိူင်ႉၼႆ။ ဢၼ်ၼၼ်ႉ မၼ်းယင်းတိုၵ်ႉၶမ်ဝႆႉယူႇတီႈသင်ႇၶႃႇရၼႃႇ။ မၼ်းတေလႆႈႁႅင်းၶိုၼ်ႈ ႁႅင်းၶိုၼ်ႈ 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 တေႃႇထိုင် မၼ်းထီႇၶိုၼ်ႈ ထီႇထိုင် မိူၼ်ၼင်ႇမၼ်းႁၼ်ဢၼ်ပဵၼ်လူႉၼႆႉ မၼ်းႁၼ်ၸဵပ်း ႁၼ်တုၵ်ႉၶ ဢၼ်ၼိုင်ႈဢၼ်လဵဝ်ၵူၺ်း။ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ဢၼ်ထၢတ်ႈႁူႉတူဝ်ၼႆႉ မၼ်းတေၵိူတ်ႇၶိုၼ်ႈမႃး။ ပေႃးထၢတ်ႈႁူႉတူဝ်ၼႆႉ ၵိူတ်ႇၶိုၼ်ႈမႃးယဝ်ႉ မၼ်းတေ ပေႃးမၼ်းလိုမ်းဢၼတ်ႉတၼႆႉ မၼ်းတေသပ်းပႅတ်ႈၼႂ်းထၢတ်ႈႁူႉတူဝ်ၼႆႉ။ ပေႃးသပ်းပႅတ်ႈၼႂ်း ၽႃႇသပ်းတတ်းပႅတ်ႈထၢတ်ႈႁူႉတူဝ်ၼႆႉၼႆၵေႃႈ ဝေႇတၼႃႇ ဢၼ်တီႈမၼ်းပဵၼ်လူႉ မၼ်းၵိုတ်းပႅတ်ႈ။ တီႈမၢၵ်ႇႁူဝ်ၸႂ် တီႈယုၵ်ႉတီႈမၼ်းတူင်ႉဝႆႉယူႇၼၼ်ႉၵေႃႈ ၵိုတ်းပႅတ်ႈ။ ပေႃးၵိုတ်းပႅတ်ႈယဝ်ႉၼႆ မၼ်းၸင်ႇတေၶဝ်ႈၵႂႃႇတီႈပဵၼ် ဢသင်ႇၶတ။ ပေႃးဢသင်ႇၶတယဝ်ႉ မၼ်းမီးဢၼိၸ်ႉၸဝႃႈၼႆ မၼ်းပဵၼ်ၼိၸ်ႉၸပႅတ်ႈ။ မၼ်းမီးတုၵ်ႉၶၼႆ မၼ်းပဵၼ်သုၶပႅတ်ႈ။ ပေႃးတုၵ်ႉၶတီႈသုတ်းၵေႃႈ သုၶတီႈသုတ်းၼႆႉ မၼ်းၵိူတ်ႇၶိုၼ်ႈၼႆႉ တၢင်းပျေႃႇ တၢင်းမူၼ်ႈ တၢင်းသိူဝ်းၼႆႉ မၼ်းၸၢင်ႈလၢတ်ႈဢႃႈ။ ပေႃးမၼ်းၵႂႃႇႁွတ်ႈၸွတ်ႇထိုင်တီႈၼိၸ်ႉၸယဝ်ႉၼႆ ႁွတ်ႈၸွတ်ႇထိုင်တီႈသၼ်ႇတိသုၶယဝ်ႉၼႆ ႁွတ်ႈၸွတ်ႇထိုင်တီႈဢမတယဝ်ႉၼႆၸိုင်ၼႆႉ ၼႂ်းလေႃးၵလူင်ၼႆႉ မၼ်းမီးဢၼ်တႅၵ်ႈဢဝ်ဢႃႈ တၢင်းပျေႃႇ တၢင်းမူၼ်ႈ တၢင်းသိူဝ်းၼႆႉ။ တွင်ႉဝေႇတၼႃႇလူင်လူႉၵေႃႈ မၼ်းပေႃးပျေႃႇဢႃႈ ပေႃးၶႂ်ႈလုၵ်ႉဝႆႉၵႃႈဢႃႈ ၵူၺ်းၵႃႈ ၸႂ်မၼ်းပိူင်ႈဝႆႉ။ ၵူၺ်းၵႃႈ ပေႃးဝႃႈ တတိ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇယဝ်ႉၼႆ တိူင်ပိူင်တႅၵ်ႈမၼ်းမိူၼ်ႁိုဝ်ဝႃႈ ပေႃးဢမ်ႇမီးၵေႃႈ ပေႃးဢမ်ႇတႅၵ်ႈၼႆၵေႃႈ သမ်ႉဢမ်ႇလႆႈ။ တီႈတႄႉ မၼ်းတၢၼ်ႇတႅၵ်ႈၼင်ႇၵဝ်ႇ။ ၵူၼ်းၸၢႆးၼႆႉ မိူဝ်ႈတေပဵၼ်သၢင်ႇလွင်းပွၵ်ႈၼိုင်ႈဝႃႈ ၵူၼ်းၸၢႆးၼႆႉ တၢင်းပျေႃႇမိူၼ်ၼင်ႇ တေပဵၼ်သၢင်ႇလွင်းဝႃႈ။ သွင်မႃးၼႆႉ မိူဝ်ႈတေတႄႇၼႃႈႁိူၼ်းဝႃႈ။ ၵေႃႈၼႆ သၢမ်မႃးၼႆႉ မိူဝ်ႈသင်ဝႃႈတူၵ်းထွင်ႇလႄႈ လႆႈဢွၵ်ႇထွင်ႇမႃးဝႃႈ။ တၢင်းပျေႃႇဢၼ်ၼၼ်ႉ ပဵၼ်ၸိူင်ႉၼၼ်ဝႃႈ။ လႄႈသင်ၼႆ ပေႃးတေတႅၵ်ႈၼိုင်ႈ ပေႃးပဵၼ်ၽူႈယိင်းၼၼ်ႉလူးၼႆ တၢင်းပျေႃႇသမ်ႉပဵၼ်ၸိူင်ႉႁိုဝ်လႃႇ။ တၢင်းပျေႃႇၽူႈယိင်း မၼ်းၸၢင်ႈပဵၼ်သၢင်ႇလွင်းၼၼ်ႉၼေႃႈ။ လႄႈဝႃႈ မိူဝ်ႈတႄႇၼႃႈႁိူၼ်းပွၵ်ႈၼိုင်ႈဝႃႈ။ လႄႈသင်ၼႆ မိူဝ်ႈဢၼ်တိုၵ်ႉဢုမ်ႈလုၵ်ႈဝႆႉ တိုၵ်ႉတေၵိူတ်ႇလုၵ်ႈဝႆႉ လုၵ်ႈဢွၵ်ႇမႃးၼၼ်ႉ လႄႈသင်ပွၵ်ႈၼိုင်ႈဝႃႈ။ မိူဝ်ႈမၼ်းဝႅၵ်ႇဝႆႉ မိူဝ်ႈဝဵင်ႇတုၵ်ႉၶၼၼ်ႉၼႃႇ ပေႃးမၼ်းဢွၵ်ႇမႃးၵေႃႈပျေႃႇ။ ဢၼ်ၼႆႉၵေႃႈ တေဝႃႈတႅၵ်ႈၼိုင်ႈလႄႈ မၼ်းတိုၼ်းၼႆ ၵူၺ်းၵႃႈ ပေႃးဢမ်ႇတႅၵ်ႈၼႆၵေႃႈ သမ်ႉတေဢမ်ႇႁူႉ။ တီႈတႄႉ မၼ်းတိုၼ်းတႅၵ်ႈလႆႈ တၢင်းပျေႃႇတၢင်းမူၼ်ႈ လွင်ႈတၢင်းသုၶ ဝႃႈၼၼ် လွင်ႈတၢင်းတုၵ်ႉၶ မၼ်းသုတ်းၵႂႃႇ သုၶ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ သၼ်ႇတိသုၶ ဝႃႈၼၼ်။ သၼ်ႇတိၼႆႉ မၼ်းၵႂႃႇႁႃၽေးႁႃၽႆးတီႈၽႂ် ၵွပ်ႈပိူဝ်ႈမၼ်းၶၢမ်ႇတူဝ်ၸဝ်ႈၵဝ်ႇလႄႈ ၶၢမ်ႇတုၵ်ႉ ၶၢမ်ႇယၢပ်ႇ ၶၢမ်ႇၶၢၼ်ၸႂ်လႄႈ မၼ်းသမ်ႉၶိုၼ်းလႆႈၸၢမ်ႇတူၺ်း ဢၼ်တီႈမၼ်းၶၢမ်ႇမၼ်းၼႆႉ မၼ်းဢမ်ႇမီးဢၼ်တႅၵ်ႈ။ မၢင်မဵဝ်းၼႆႉ မၼ်းၶၢမ်ႇယွၼ်ႉပိူဝ်ႈပိူၼ်ႈ မၼ်းဢမ်ႇၸႂ်ႈၶၢမ်ႇယွၼ်ႉပိူဝ်ႈတူဝ်မၼ်း။ သင်ဝႃႈမၼ်းၶၢမ်ႇယွၼ်ႉတူဝ်မၼ်းလႄႈ မၼ်းလႆႈပဵၼ်တူဝ်ႁဵတ်းတႄႉ ၸၢင်ႈႁဵတ်းတႄႉ တူဝ်ၸဝ်ႈၵဝ်ႇၼႆႉ ၶၢမ်ႇယၢပ်ႇၶၢမ်ႇၽိုတ်ႇတႄႉ တေႃႇထိုင်ဢၼ်ယၢပ်ႇဢၼ်ၽိုတ်ႇၼၼ်ႉ ပေႃးသုတ်းၵႂႃႇ တူဝ်ၸဝ်ႈၵဝ်ႇၵေႃႈ သမ်ႉလႆႈၸၢမ်ႇတႄႉၼႆ မၼ်းၸင်ႇလႆႈႁူႉဢရသႃႇ တီႈတူဝ်ဢၼ်ၸဝ်ႈၵဝ်ႇလႆႈႁဵတ်းမႃးၼၼ်ႉ ဢရသႃႇမၼ်းပဵၼ်ၸိူင်ႉႁိုဝ်ၼၼ်ႉ။ ၵွပ်ႈပိူဝ်ႈၼၼ် တၢင်းမူၼ်ႈတၢင်းပျေႃႇၼၼ်ႉ သင်ဝႃႈၼႂ်းလူၵ်ႈလေႃးၵၼၼ်ႉ ပိူၼ်ႈဢဝ်ငိုၼ်းဢဝ်ၶမ်းမႃးၵွင်ဝႆႉ ပေႃးတဵမ်ၵႂႃႇသဵင်ႈသဵင်ႈၵေႃႈ မၼ်းဢမ်ႇလႅၵ်ႈလႆႈ တၢင်းပျေႃႇဢၼ်ၼၼ်ႉ။ လႄႈ သင်ဝႃႈ ႁႂ်ႈႁဝ်းဢုပ်ႉၼႂ်းၵုၼ်တင်းမူတ်းတင်းသဵင်ႈ ပဵၼ်ၸဝ်ႈဝၢၼ်ႈၸဝ်ႈလူၵ်ႈ ၵေႃႉလဵဝ်ၵူၺ်းၼႆၵေႃႈ မၼ်းဢမ်ႇလႅၵ်ႈလႆႈ တၢင်းပျေႃႇၼၼ်ႉ။ မၼ်းဢမ်ႇၸၢင်ႈမီးဢၼ်လႂ်မႃးတႅၵ်ႈၼိူင်း တၢင်းပျေႃႇၼၼ်ႉ။ တၢင်းပျေႃႇမၼ်းပျေႃႇမွၵ်ႈၶၼၼ်ႉၵႃႈ။ ပေႃးႁဝ်းႁဵတ်းတိၵ်းတိၵ်းၵေႃႈ မၼ်းတေလႆႈထူပ်းလႆႈၺႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးမၼ်းယင်းတိုၵ်ႉပဵၼ်တိုၵ်ႉလူႉယူႇၼႆ မၼ်းဢမ်ႇလႆႈပဵၼ်တြႃးတိူဝ်ႉၼႆ။ မၢင်ၵေႃႉႁပ်ႉထၢင်ႇဝႃႈ မၼ်းပဵၼ်တြႃး လႆႈတြႃးယဝ်ႉဢႃႈ။ မၼ်းလူႉဢဝ်လူး ယၢပ်ႇၵၼ်ၼႆၵေႃႈ လူႉဢဝ်လူး ပဵၼ်တြႃး မၼ်းပႆႇၸႂ်ႈတိူဝ်ႉ။ မၼ်းယင်းတိုၵ်ႉပဵၼ်သင်ႇၶႃႇရၼၵ်ႉၶၼ်ႇထႃႇ မၼ်းတိုၵ်ႉမီးလွင်ႈတၢင်းလႅၵ်ႈလၢႆႈ တိုၵ်ႉႁဵတ်းၵၢၼ်ယူႇ။ မၼ်းယင်းပႆႇၵိုတ်း လွင်ႈတၢင်းသၽႃႇဝ တီႈဢၼ်မၼ်းပဵၼ်လူႉၼႃႇ။ လွင်ႈတၢင်းဢၼိၸ်ႉၸၼႆႉ မၼ်းယင်းပႆႇလူႉ မၼ်းပႆႇသုတ်း မၼ်းပႆႇတိူၵ်ႈ မၼ်းယင်းတိုၵ်ႉႁဵတ်းၵၢၼ်ယူႇၼႆႉ ပွင်ႇဝႃႈ ႁဝ်းလူဝ်ႇလႆႈႁဵတ်းၵၢၼ်ၵႂႃႇထႅင်ႈ။ သင်ႇၶႃႇရတူဝ်ၼႆႉ မၼ်းယင်းတိုၵ်ႉပၼ်ႇယူႇ မၼ်းပႆႇၵိုတ်းလႆႈ။ ပေႃးမိူဝ်ႈလႂ်မၼ်းၵိုတ်းလႆႈယဝ်ႉၼႆ မၼ်းပဵၼ်ၼိၸ်ႉၸပႅတ်ႈၵမ်းလဵဝ် မၼ်းမီးဢၼ်ပဵၼ်ပဵၼ်လူႉလူႉ ဢၼ်ႁဝ်းမႃးၼင်ႈလႄႈ မၼ်းပဵၼ်ဢၼ်ၼိုင်ႈသိုပ်ႇမႃး ဢၼ်ၼိုင်ႈလူႉၵႂႃႇ မၼ်းမီးဢႃႈ။ မၼ်းတေႁၼ်လႆႈဢႃႈ မၼ်းၸႂ်ႈလႆႈႁၼ်လႆႈသေႇသေႇၼင်ႇၵဝ်ႇ။ ပိူၼ်ႈၸင်ႇတေႁွင်ႉပဵၼ်ၽလသမႃႇပတ်ႉၼၼ်ႉၼႃႇ။ ပေႃးၽလသမႃႇပတ်ႉၼႆႉ မၼ်းတေဢမ်ႇပဵၼ်လူႉ မၼ်းၵိုတ်းလွင်ႈတၢင်းဢၼ်ပဵၼ်လူႉၵႂႃႇ။ တုၵ်ႉၶၼၼ်ႉၵေႃႈသုတ်းၵႂႃႇ လိူဝ်သေသုၶပိူင်ၼိုင်ႈပိူင်လဵဝ်ၵူၺ်း ဢမ်ႇမီးဢၼ်လႂ်မႃးၸိမ်မႃးတႅင်း။ တႄႇဝႃႈ ယွၼ်ႉပိူဝ်ႈပိူၼ်ႈလႆႈပဵၼ်မႃး ဢမ်ႇၸႂ်ႈ။ ယွၼ်ႉပိူဝ်ႈၼမ်ႉၵတ်ႉတၢင်းပိူၼ်ႈလႆႈပဵၼ်မႃး ဢမ်ႇၸႂ်ႈ။ ယွၼ်ႉပိူဝ်ႈၼမ်ႉၵတ်ႉၸဝ်ႈၵဝ်ႇလႆႈလႆႈမႃးပဵၼ်မႃး။ ၸင်ႇဝႃႈ ႁဝ်းႁဵတ်းသင်ၵေႃႈယဝ်ႉ ပေႃးႁဝ်းႁဵတ်းလူၺ်ႈတူဝ်လူၺ်ႈၸႂ်ႁဝ်း ႁဝ်းႁဵတ်းလူၺ်ႈဝႃႇလူၺ်ႈႁႅင်းႁဝ်းၼႆ ပေႃးႁဝ်းလႆႈမႃးၼႆၵေႃႈ မၼ်းၸင်ႇတေၵိုင်ႇတၢၼ်ႇဢၼ်ႁဝ်းႁဵတ်းတႄႉ။ မၼ်းမီးဢရသႃႇ မၼ်းမီးၵႃႈမီးၶၼ်တႄႉၼၼ်ႉ ဢၼ်ၼႆႉႁဝ်းဢဝ်ၼႆႉပဵၼ်ဢၼ်တႅၵ်ႈမၼ်း။ ၵမ်းၼႆႉ ဢၼတ်ႉတၼႆႉ ပေႃးမၼ်းသုတ်းယဝ်ႉၼႆ ဢမတမႃးၼႆႉၵိူတ်ႇၶိုၼ်ႈ ၸႂ်ဢမတမႃးၼႆႉၵိူတ်ႇၶိုၼ်ႈၵမ်းလဵဝ်။ တိုၼ်းႁူႉဝႃႈၸဝ်ႈၵဝ်ႇၼႆႉ ၼႂ်းၽဝသင်ႇသႃႇရၼႆႉ မၼ်းတေပွတ်းပႅတ်ႈယဝ်ႉ မၼ်းတေဢမ်ႇလႆႈၵႂႃႇၵႆၵႂႃႇယၢဝ်းထႅင်ႈယဝ်ႉဢႃႈ။ သင်ႇသႃႇရဢၼ်ဝႃႈၼၼ်ႉ မၼ်းတေပွတ်းလူင်းယဝ်ႉ မၼ်းတေႁူႉလူၺ်ႈၵမ်းလဵဝ်။ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ မၼ်းၶဝ်ႈၵႂႃႇတီႈပဵၼ်ၽလသမႃႇပတ်ႉ ပဝ်ႇဝဝ်ယဵၼ်မူၼ်ႈၸူမ်းသိူဝ်း ၼွၼ်းလပ်း ပဝ်ႇဝဝ်ဝဝ်ဝႆႉ တူဝ်ပဝ်ႇၸႂ်ပဝ်ႇ ဢမ်ႇမီးလွင်ႈတၢင်းဢၼ်မႃးၸပ်းမႃးပႅၼ်ႇ ဢမ်ႇမီး ၼႂ်းလေႃးၵလူင်ၼႆႉ ဢၢပ်ႈမိူၼ်ၼင်ႇမီးၽႂ်ဢႃႈ။ ဢမ်ႇမီးသမ်ႉမိူၼ်မီးယူႇ ၵူၺ်းၵႃႈတေမီးသမ်ႉဝႃႈဢမ်ႇမီးၼင်ႇၵဝ်ႇ။ မၼ်းဢမ်ႇမီးလွင်ႈတၢင်းဢၼ်မႃးသုၵ်ႉယုင်ႈ မႃးၸၢတ်ႈ မႃးၼိၸ်ႉၸင်ႇ မႃးယႃႉမႃးၵဝ်းဢႃႈ မၼ်းပျေႃႇယူႇႁင်းမၼ်းသေ မၼ်းဢမ်ႇမီးသင်မႃးတိတ်းမႃးၸပ်းမႃးၵပ်း ဢမ်ႇမီးလွင်ႈတၢင်းၸဵပ်းၵႅၼ်ႇ တွင်ႉတွတ်ႇၼဵတ်းသၢၼ်ႇၼႆႉ မႃးသေႇမႃးထိမ်ႈမႃးထိုပ်ႇ ဢမ်ႇမီးဢႃႈ ၵိုတ်းပႅတ်ႈ။ ပေႃးႁဵတ်းၵႂႃႇၼႆ ႁဝ်းတေလႆႈထူပ်းဢႃႈ တူဝ်ၼၼ်ႉ။ ပေႃးႁဵတ်းၵႂႃႇၼႆ ၵွပ်ႈပိူဝ်ႈမၼ်းပဵၼ်ၽူၼ်ဢၵျူဝ်းၼေႃႈ ဢၼ်ၼၼ်ႉၵေႃႈ ႁဝ်းၵေႃႈ ၵွပ်ႈပိူဝ်ႈမၼ်းမီးတႄႉ ၵွပ်ႈပိူဝ်ႈလွင်ႈတၢင်းသဵတ်ႈၸႃႇတြႃး ဝႃႈၼၼ် ၵွပ်ႈပိူဝ်ႈၼိုင်ႈ တုၵ်ႉၶသဵတ်ႈၸႃႇၼၼ်ႉ ၵွပ်ႈပိူဝ်ႈႁဝ်းလႆႈၶၢမ်ႇႁဵတ်းလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ဢဝ်တူဝ်ဢဝ်ၸႂ် လူႇၸုၼ်ႉ ႁတ်းႁတ်းႁၢၼ်ႁၢၼ်ၼႆလႄႈ တူၺ်းတေႃႇထိုင်တုၵ်ႉၶၼၼ်ႉပေႃးသုတ်း တုၵ်ႉၶၼၼ်ႉပေႃးၸဵပ်းၵႂႃႇ ပေႃးၸဵပ်းၼၼ်ႉပေႃးသုတ်းၵႂႃႇ တူၺ်းၵႂႃႇတူၺ်းမႃး ဢၵျွင်းမၼ်းတေလီၵိူတ်ႇမႃးၼႆႉ ၵွပ်ႈပိူဝ်ႈတူဝ်တုၵ်ႉၶၼႆႉ မၼ်းပဵၼ်ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ တူဝ်သမုတယသဵတ်ႈၸႃႇၼႆႉ ပဵၼ်ဢၵျွင်းတုၵ်ႉၶ မၼ်းၵေႃႈႁူႉမႃးၵမ်းလဵဝ်။ ဢေႃႈ တီႈတႄႉငဝ်ႈမၼ်းတႄႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ယုမ်ႇဝႃႈမီးႁူဝ်မီးၶႃမီးမိုဝ်း ပေႃးဢမ်ႇမီးႁူဝ်မီးၶႃမီးမိုဝ်းဢႃႈ ၵူၺ်းၵႃႈမၼ်းမႃးတၢင်းလႂ် ပဵၼ်ၵမ်းလႂ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းမေႃဢဝ်ထွတ်ႇဢွင်ႇၵမ်းၼၼ်ႉ မႃးတီႈတူဝ်ၵေႃႈၸုၼ်ႉတူဝ် မႃးတီႈၸႂ်ၵေႃႈၸုၼ်ႉၸႂ် မႃးတီႈၸဵပ်းၵေႃႈၸုၼ်ႉၸဵပ်း ယုမ်ႇဝႃႈမၼ်းမီးႁူဝ်မီးၶႃမီးမိုဝ်း မီးတူဝ်မီးၸႂ်မီးၸဵပ်းၼႆ မၼ်းပဵၼ် ဢၼ်မၼ်းယုမ်ႇ ဢၼ်မၼ်းယုမ်ႇၼႆႉ မၼ်းပဵၼ်ဢတ်ႉတ မၼ်းပဵၼ်တူဝ်သမုတယသဵတ်ႈၸႃႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁၼ်ဝႃႈမီးႁူဝ်မီးၶႃမီးမိုဝ်း မီးတူဝ်မီးၸႂ်မီးၸဵပ်း ဝူၼ်ႉၽိတ်း ႁၼ်ၽိတ်း ဝူၼ်ႉၽိတ်း ႁၼ်ၽိတ်း တီႈၼႆႈ ၵမ်းၼႆႉ ပေႃးဢၼ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁဵတ်းၵၢၼ်ၸွမ်းမၼ်းၼႆႉ လွင်ႈတၢင်းႁၼ်ၽိတ်းဝူၼ်ႉၽိတ်း တူဝ်သမုတယသဵတ်ႈၸႃႇၼၼ်ႉ ၶၢတ်ႇတူၵ်းယဝ်ႉၼႆၵေႃႈ တူဝ်တုၵ်ႉၶသဵတ်ႈၸႃႇၼၼ်ႉၵေႃႈ ၶၢတ်ႇတူၵ်းယဝ်ႉ။ ပေႃးတူဝ်တုၵ်ႉၶသဵတ်ႈၸႃႇ ၶၢတ်ႇတူၵ်းယဝ်ႉၼႆၵေႃႈ မၼ်းၵႂႃႇၵမ်းလဵဝ်ၵၼ်ၼၼ်ႉၼႃႇ။ ပေႃးမၵ်ႉၵိူတ်ႇၶိုၼ်ႈမႃးၵေႃႈ တတ်းပႅတ်ႈၵေႃႈ ပဵၼ်ၽူဝ်ႇၵမ်းလဵဝ်။ ပေႃးၽူဝ်ႇၵေႃႈ ၶဝ်ႈမႃးတီႈၽူၼ်ဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ ၼိရေႃးထသဵတ်ႈၸႃႇၼၼ်ႉ ၵိူတ်ႇၶိုၼ်ႈမႃး။ ၼိရေႃးထသဵတ်ႈၸႃႇ ႁဝ်းဝႃႈမႃးမိူဝ်ႈၸဝ်ႉ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ မၼ်းၽုတ်းပေႃႇမႃးၵမ်းလဵဝ်။ ၽြႃးပဵၼ်ၸဝ်ႈႁေႃး ၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ပဵၼ်တီႈဢၼ်သူၼ်ၸႂ်တႄႉတႄႉ ၵွပ်ႈပိူဝ်ႈမၼ်းပဵၼ်ၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းတိုၵ်ႉပဵၼ်ၵူၼ်းယူႇ ၽွင်းယၢမ်းမိူဝ်ႈလဵဝ် ယင်းတိုၵ်ႉမီးၶၼ်ႇထႃႇႁႃႈပိူင်ယူႇ တဵမ်တဵမ် ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးႁဝ်းဢဝ်မေႃမႃးၸႂ်ႉၼႆၵေႃႈ မၼ်းပဵၼ်တြႃး တီႈဢၼ်ၶဝ်ႈၸႂ်ငၢႆႈ။ ၵူၺ်းၵႃႈ ႁဝ်းလူဝ်ႇႁတ်းၸုၼ်ႉ ႁတ်းထႃႈ ႁတ်းဝၢင်း လူဝ်ႇလႆႈၸႂ်ႉၶၢဝ်းယၢမ်းႁိုင် လူဝ်ႇလႆႈၼင်ႈႁႂ်ႈၸဵပ်းမၼ်းၵိူတ်ႇ တုၵ်ႉၶမၼ်းၵိူတ်ႇ ဢမ်ႇၸႂ်ႈဝႃႈ လူဝ်ႇလႆႈယွမ်း ၼမ်ၼမ်ၵႃႈႁိုဝ်ၵေႃႈ လီၶႃႈၼၼ်ႉ တူဝ်ၵေႃႈလီ ၼမ်ၵႃႈႁိုဝ်ၵေႃႈ လီၶႃႈၼၼ်ႉ မၼ်းၵေႃႈ လၢႆးဢၼ်တႃႇတေႁတ်းထႃႈဝၢင်းလႆႈ တႃႇႁႂ်ႈပေႃးပဵၼ်ဢၼတ်ႉတလႆႈတႄႉတႄႉၼၼ်ႉလႄႈ ၵွပ်ႈၼၼ်ၼႃႇ ၶဝ်ႈမႃးႁွတ်ႈၸွတ်ႇထိုင်တီႈ သင်ႇၶႃႇရၼၵ်ႉၶၼ်ႇထႃႇ ဢၼတ်ႉတႃႇ။ သင်ႇၶႃႇရ တီႈမၼ်းပဵၼ်လူႉလူႉလႅၵ်ႈလၢႆႈၶၢႆႉယူႇၼႆႉၼႆၵေႃႈ မၼ်းပဵၼ်ဢၼတ်ႉတ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ပေႃးမႃးႁွတ်ႈၸွတ်ႇထိုင်တီႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ မႃးႁူပ်ႉႁူတင်းမူတ်းတင်းသဵင်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ တီႈတႄႉ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်းမီးဢၼ် ယွၼ်ႉဝႃႈဢမ်ႇမၼ်ႈၵိုမ်းၼႆ ပဵၼ်တုၵ်ႉၶ၊ ယွၼ်ႉဝႃႈပဵၼ်တုၵ်ႉၶ ဢမ်ႇဝႃႈလႆႈလႄႈ သင်ႇၶႃႇရၼႆႉ ပဵၼ်ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတၵူၺ်း၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇဝႃႈ ပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်း သၺ်ႇၺႃႇႁဝ်း သင်ႇၶႃႇရႁဝ်း ဢမ်ႇၸႂ်ႈ။ လွင်ႈတၢင်းသိမ်းႁူဝ် တင်းမူတ်းတင်းသဵင်ႈၼၼ်ႉ ပဵၼ်ၼၼ်ၼေႃႈ။ ၸဝ်ႈဢသၸ္ၸိၼၼ်ႉၵေႃႈ ၶိုၼ်ႈၵမ်းလဵဝ်ၵၼ်ၼေႃႈ ပဵၼ်ရႁၢၼ်းတႃႇၵႂႃႇ ၵႂႃႇၸွတ်ႇထိုင်တီႈ သၵႃႇမိမၵ်ႉ သၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ လႆႈဝႆႉဢွၼ်တၢင်း ၼိုင်ႈမၵ်ႉၼိုင်ႈၽူဝ်ႇလူး။ ၵိုတ်းတင်းသၢမ်မၵ်ႉသၢမ်ၽူဝ်ႇၵေႃႈ လႆႈမိူဝ်ႈလိူၼ် 8 လွင်ႈ 5 ၶမ်ႈၼၼ်ႉ ၵေႃႈတူၵ်းပဵၼ်ရႁၢၼ်းတႃႇၵႂႃႇ။ ၶိုၼ်ႈမႃးပဵၼ်ရႁၢၼ်းတႃႇ ႁႃၸဝ်ႈ ၽြႃးပဵၼ်ၸဝ်ႈႁဝ်း ၼိုင်ႈၵေႃႈပဵၼ်ႁူၵ်းဢႃႈ။ ဢၼ်ၼႆႉၵေႃႈ ၵေႃႈလႆႈထူပ်းတြႃးၵႂႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈသမ်ႉၶိုၼ်းလူဝ်ႇလႆႈဝူၼ်ႉပွင်ႇ ၵွပ်ႈပိူဝ်ႈဢၼတ်ႉတ ပိူင်ဢၼတ်ႉတႁဝ်းၼၼ်ႉၼႆႉ မၼ်းမီးလွင်ႈတၢင်း ၵပ်းၵၢႆႇလူၺ်ႈလွင်ႈ ၼႂ်းၶၼ်ႇထႃႇႁႃႈပိူင် ၵဵဝ်ႇလူၺ်ႈလွင်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်။ ဢၼ်ႁဝ်းၼႆႉၵေႃႈ ႁဝ်းၵေႃႈမိူၼ်ၼင်ႇ ယၢင်ႈၸွမ်းသဵၼ်ႈတၢင်း ဢရိယပုၵ်ႉၵူဝ်ႇ မိူဝ်ႈၵွၼ်ႇ တီႈပုတ်ႉထၽြႃးပဵၼ်ၸဝ်ႈႁဝ်း လႆႈႁေႃးလႆႈသပ်းလႅင်းဝႆႉၼႆလႄႈ ႁဝ်းၵေႃႈလႆႈဢဝ်မႃးၵျၢင်ႉတိုဝ်းၵမ် တီႈၵႂႃႇတီႈမႃးၶွင်ဢၼတ်ႉတၼၼ်ႉ ၼၼ်ႉၵေႃႈ လုၵ်ႉတီႈၼႆႈမႃး။ ဢၼ်ၼႆႉၵေႃႈ ဢၼ်ႁဝ်းယၢမ်ႈပႆႇလႆႈထွမ်ႇလႆႈငိၼ်းၼၼ်ႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ၶဝ်ႈဢူၵ်းၶဝ်ႈၸႂ်ၵႂႃႇၼႆႉ ပေႃးႁဝ်းၽႃႈဝၢင်းၼႂ်းၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈမၼ်းပဵၼ်ယူႇမီးယူႇ လိူဝ်သေႁႃႈပိူင်ၼႆႉ မၼ်းဢမ်ႇမီးဢၼ်လႂ် ၼႂ်းၶၼ်ႇထႃႇႁဝ်းၼႆႉ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပေႃးယေႃႈၵေႃႈ မီးရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ယေႃႈလိူဝ်ႁိုင် ၶဝ်ႈၸႂ်ပွင်ႇၸႂ်ဢေႃႈ မီးတူဝ် မီးၸႂ် မီးၸဵပ်းၼၼ်ႉၼႃႇ သၢမ်ဢၼ်ၼၼ်ႉၼႃႇ မၼ်းငၢႆႈၼႃႇလိူဝ်ပိူၼ်ႈ။ ဢတ်ႉတဝႃႈ မီးတူဝ် မီးၸႂ် မီးၸဵပ်း ပေႃးမီးတူဝ် မီးၸႂ် မီးၸဵပ်းၵေႃႈ တုၵ်ႉၶဢဝ်တိၵ်းတိၵ်းၵၼ်။ ၵွပ်ႈပိူဝ်ႈႁဝ်းယုမ်ႇဝႃႈ မၼ်းမီးလူး ပဵၼ်ၶွင်ႁဝ်းလူး ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၵေႃႈ တုၵ်ႉၶဢဝ်တိၵ်းတိၵ်းၵၼ်။ ပေႃးယင်းတိုၵ်ႉယုမ်ႇဝႃႈ မၼ်းပဵၼ်ၶွင်ၵဝ်ၵေႃႈ တုၵ်ႉၶဢဝ်တိၵ်းတိၵ်းၵၼ်။ ပေႃးမိူဝ်ႈလႂ်ပိၼ်ႇလွင်ႈတၢင်းႁၼ်ႁဝ်းၵွၼ်ႇၼႃႇ ဢၼ်ႁဝ်းႁၼ်ၽိတ်းၵေႃႈ ပိၼ်ႇႁႂ်ႈမၼ်းႁၼ်မၢၼ်ႇမႅၼ်ႈ၊ ဢၼ်ႁဝ်းဝူၼ်ႉၽိတ်းၼႆႉၵေႃႈ ဝူၼ်ႉႁႂ်ႈမၢၼ်ႇမႅၼ်ႈ။ ႁၼ်မၢၼ်ႇမႅၼ်ႈ ႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်သၽႃႇဝရုပ်ႈ သိုပ်ႇပဵၼ်သိုပ်ႇလူႉ သၽႃႇဝဝိၺ်ႇၺၢၼ်ႇ။ မၼ်းပဵၼ်ၼၢမ်ႇ ထၢတ်ႈလိၼ်ၼမ်ႉလူမ်းၾႆး သၽႃႇဝၶွင်ဝေႇတၼႃႇ သၽႃႇဝၶွင်သၺ်ႇၺႃႇ ၸႂ်ႁၼ်ပဵၼ်ရုပ်ႈ ၸႂ်ႁူႉပဵၼ်ဝိၺ်ႇၺၢၼ်ႇ ၸႂ်ႁပ်ႉပဵၼ်ဝေႇတၼႃႇ ၸႂ်ဢၼ်တွင်းယူႇၼၼ်ႉပဵၼ်သၺ်ႇၺႃႇ ၸႂ်လႅၼ်ႈလႅၵ်ႈလၢႆႈၶၢႆႉၵႂႃႇၼၼ်ႉပဵၼ်သင်ႇၶႃႇရ။ မၼ်းမီးယူႇၼႂ်းတူဝ်ႁဝ်းၼႆႉ မၼ်းမႃးတၢင်းလႂ် ပွတ်းတၢင်းလႂ် ၼႂ်းၶၼ်ႇထႃႇႁႃႈပိူင်ၼႆႉ ဢၼ်လႂ်ဢွၼ်ႁူဝ်ထူဝ်းၼႃႈၼႆၵေႃႈ ဢဝ်ၼၼ်ႉပဵၼ်တြႃး။ တီႈတႄႉၵေႃႈ မၼ်းၵေႃႈ ၸၢင်ႈၽၢတ်ႇၽႃႈၵၼ်လႆႈၼင်ႇၵဝ်ႇ မိူၼ်ႁဝ်းယၢမ်ႈႁေႃးမၼ်း။ ပေႃးမၼ်းၸဵပ်းတီႈတူဝ်ၵေႃႈ ပွင်ႇဝႃႈတြႃးၼႆႉ မၼ်း တူဝ်ၼႆႉ မၼ်းတိုၵ်ႉဢွၼ်ႁူဝ်ယူႇ။ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမႃးၸွမ်းၵၼ်။ ပေႃးမၼ်းမႃးတီႈၸႂ်ၼႆၵေႃႈ ၸႂ်တိုၵ်ႉဢွၼ်ႁူဝ်ယူႇ။ ၵူၺ်းၵႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ လႄႈ ရုပ်ႈၼၼ်ႉ ဢမ်ႇလႆႈၽၢတ်ႇ မၼ်းၵေႃႈတိုၼ်းမႃးႁဵတ်းၵၢၼ်ၸွမ်းၵၼ်။ ၵွပ်ႈပိူဝ်ႈၼၼ် တႃႇတေႁဵတ်းၵၢၼ်ၸွမ်းၵၼ်ၼႆႉ ႁႂ်ႈမၼ်းႁၼ်လႆႈၼၼ်ႉ ၵေႃႈတေလႆႈၸႂ်ႉပိင်ႇၺႃႇ တေလႆႈယူႇသဵၼ်ႈတၢင်းသၢႆၵၢင် ယႃႇပေယူႇၸမ်ပူၼ်ႉ ယႃႇပေယူႇၵႆပူၼ်ႉ ယႃႇပေဢဝ်သုၶပဵၼ်ပိူင်ယႂ်ႇ ယႃႇပေဢဝ်ဢုပဵၵ်ႉၶႃႇပဵၼ်ပိူင်ယႂ်ႇ တေလႆႈဢဝ်တုၵ်ႉၶၼၼ်ႉၼႃႇ ယူႇၸိူဝ်ႉလႂ် တေယူႇၸွမ်းမၼ်းလႆႈၼႆၵေႃႈ လူဝ်ႇလႆႈဝႆႉၸႂ်ၵၢင်ၵၢင် ယႃႇပေတိတ်းၸပ်းပူၼ်ႉတီႈ ယႃႇပေပွႆႇၽႃႈဝၢင်းပူၼ်ႉတီႈ ယူႇလႆႈၸိူင်ႉၼႆယဝ်ႉၵွၼ်ႇ မၼ်းၸင်ႇတေဝႃႈ ဢၼ်ႁဝ်းမေႃၽႃႈဝၢင်း ၽႃႇသပ်းတတ်းပႅတ်ႈတီႈၶၼ်ႇထႃႇႁႃႈပိူင်ၼႆႉ ၸင်ႇတေထုၵ်ႇမႅၼ်ႈ။ ႁဝ်းဝႃႈ ရုပ်ႈဢွၼ်ႁူဝ်ၵေႃႈ သီႇတူဝ်ၼၼ်ႉၸွမ်း၊ ဝိၺ်ႇၺၢၼ်ႇဢွၼ်ႁူဝ်ၼၼ်ႉၵေႃႈ သီႇတူဝ်ၼၼ်ႉၸွမ်း၊ ဝေႇတၼႃႇဢွၼ်ႁူဝ်ၼၼ်ႉ သၺ်ႇၺႃႇ သင်ႇၶႃႇရ ရုပ်ႈဝိၺ်ႇၺၢၼ်ႇၸွမ်း ၼင်ႇ သၺ်ႇၺႃႇၼၼ်ႉဢွၼ်ႁူဝ်ၼႆၵေႃႈ သင်ႇၶႃႇရ ရုပ်ႈဝိၺ်ႇၺၢၼ်ႇ ဝေႇတၼႃႇၸွမ်း၊ သင်ႇၶႃႇရဢွၼ်ႁူဝ်ၼၼ်ႉၼႆၵေႃႈ ရုပ်ႈဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇၼၼ်ႉၸွမ်းၼႆႉ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵေႃႈ ပေႃးမၼ်းၵႆႉတိုတ်ႉႁဝ်းမိူဝ်းၸမ်ၸမ် ႁဝ်းၵေႃႈပွၵ်ႈၶိုၼ်းမႃးယူႇၵၢင်ၵၢင် ၸွင်ႇဝႃႈသဵၼ်ႈတၢင်းသၢႆၵၢင်မၼ်း ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်လႄႈၵႂႃႇၸွမ်းၵၼ်တိၵ်းတိၵ်းၼႆၵေႃႈ ၺၢၼ်ႇ သမ်ႇမႃႇတိတ်ႉထိ ထမ်းမီးႁၼ် ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်တီႈမၼ်းၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယၢပ်ႇၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈမၼ်းပဵၼ်ဢၼတ်ႉတ ၼႆၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ထိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။